ဝၼ်းမိူဝ်ႈၼႆႉ ပီႈၼွင်ႉတႆးႁဝ်းၶႃႈ ၵူႈမိူင်းမိူင်း ၵေႃႉဢၼ်ႁၵ်ႉၽြႃးပဵၼ်ၸဝ်ႈ ႁဝ်းၶႃႈႁၵ်ႉပီႈၼွင်ႉတႆးႁဝ်းၶႃႈ ႁဝ်းၶႃႈႁၵ်ႉၽြႃးပဵၼ်ၸဝ်ႈလႄႈ ဝၼ်းမိူဝ်ႈၼႆႉ လိူၵ်ႈၵဵပ်းဢဝ်ဢၶိင်ႇယၢမ်းလဵဝ်ၼႆႉလႄႈ ဢွၼ်ၵၼ်မႃးၸူးၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ၸိူင်ႉၼင်ႇၼႆ ၼၼ်ႉမီးတၢင်းဢၼ် မီးမင်ႇၵလႃႇတႄႉတႄႉၶႃႈ။ ပဵၼ်ဢၶိင်ႇဢၼ် ၽြႃးပဵၼ်ၸဝ်ႈထုၵ်ႇၸႂ် ၸိုၵ်းၸႂ်တႄႉတႄႉၶႃႈ။ ပေႃးႁဝ်းၶႃႈတူၺ်းၼႂ်းၵျၢမ်းမတ်ႉထႄး ၶေႃႈလူင် 24 ၶေႃႈ 1 14 တေႃႇထိုင် 14၊ မႃႇၵု ၶေႃႈလူင် 13 ၶေႃႈ 3 တေႃႇထိုင် 13၊ ၶရိတ်ႉယၢၼ်ႇၸဝ်ႈလုၵႃႇ ၶေႃႈလူင် 21 ၶေႃႈ 3 တေႃႇထိုင် 14 ၼၼ်ႉ ႁဝ်းၶႃႈတေလႆႈႁူႉ ဢၼ်တေပဵၼ်မႃးၼႆႉၶႃႈၼေႃႈ။ မၼ်းတေပဵၼ် ပေႃးဢမ်ႇပဵၼ် မၼ်းယဝ်ႉၶႃႈၼေႃႈ။ ပဵၵ်ႉသမ်ႉဝႃႈပဵၼ်မႃးသေတႃႉၵေႃႈ ၼင်ႇႁိုဝ်ပေႃးတေယဝ်ႉၼၼ်ႉၸိုင် ၼႂ်းသမ်ႇမႃႇၵျၢမ်းလိၵ်ႈသွၼ်ၼႆႉ ႁဝ်းၶႃႈလူဝ်ႇသူးတွင်းၼႆၶႃႈၼေႃႈ။ လွင်ႈဢၼ်သူးတွင်းၼၼ်ႉ ၽြႃးပဵၼ်ၸဝ်ႈပၼ်တၢင်းလီႁဝ်းၶႃႈယူႇ ဢၼ်ဝႃႈၼၼ်ႉ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီတီႈသြႃႇၶဝ်ၵူႈၵေႃႉၶႃႈ။ တၢင်းဢၼ်ႁဝ်းၶႃႈလႆႈထူပ်းၽေးၼႆႉ ဢမ်ႇမိူၼ်ၵၼ်ၶႃႈၼေႃႈ၊ တီႈလႂ်တီႈၼၼ်ႉၶႃႈ ဢမ်ႇမိူၼ်ၵၼ်ၶႃႈ။ ႁဝ်းၶႃႈဢမ်ႇၸၢင်ႈၸွႆႈသင်ၶႃႈ။ ၵူၺ်းၵႃႈၼႃႇ ဢၼ်ႁဝ်းၶႃႈၸၢင်ႈႁဵတ်းဢၼ်ၼိုင်ႈၼႆႉပဵၼ်သင်၊ ႁဝ်းၶႃႈသူးတွင်းၽိူဝ်ႇၵၼ်ၶႃႈၼေႃႈ။ တၢင်းဢၼ်သူးတွင်းႁဝ်းၶႃႈၼႆႉၸိုင် ၽြႃးပဵၼ်ၸဝ်ႈယင်းတေထွမ်ႇငိၼ်းသေလႄႈၼေႃႈ ပၼ်ဢဵၼ်ပၼ်ႁႅင်း ႁဝ်းၶႃႈသေၵူၺ်းၵႃႈ ပၼ်ဢဵၼ်ပၼ်ႁႅင်း ၵေႃႉဢၼ်လႆႈ လႆႈပႆၽေး ပႆရၢၼ်ႇၼၼ်ႉယူႇၼႆၼႆႉ ႁဝ်းၶႃႈယုမ်ႇမၢတ်ႈယူႇၶႃႈ။ ပေႃးႁဝ်းၶႃႈမီးတီႈၼႂ်းၸွမ်းသမ်ႇမႃႇတြႃး ပေႃးႁဝ်းၶႃႈမီးမူၼ်ႈပျေႃႇလူၺ်ႈၵၼ်တင်း ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈၼႆႉ တၢင်းဢၼ်ႁဝ်းၶႃႈမုင်ႈမွင်း မၼ်းတေလႆႈၽွတ်ႈ မၼ်းတေမႃးၽႅဝ်တီႈႁဝ်းၶႃႈၼေႃႈ။ ပီႈပီႈၼွင်ႉၼွင်ႉ WSCN ႁဝ်းၶႃႈ မီးၵူၼ်းၸိူဝ်းၼင်ႇႁိုဝ် မီးၵူၼ်းဢေႇသေတႃႉၵေႃႈယဝ်ႉၶႃႈ ပေႃးဝႃႈဝိၺိၺ်ႇၵူၼ်းၸွင်ႇၸဝ်ႈႁဝ်းၶႃႈ ဢွၼ်ႁူဝ်ထူဝ်းၼႃႈႁဝ်းၶႃႈၼၼ်ႉ ႁဝ်းၶႃႈၵူႈပၢတ်ႈၵူႈသိၼ် ႁဝ်းၶႃႈတေမီးတၢင်းဢၼ်ၸူမ်းသိူဝ်း တေမီးတၢင်းဢၼ်လႅၵ်ႈလၢႆႈယူႇၶႃႈဢေႃႈ။ ႁဝ်းၶႃႈၸမ်ပွင်ဢမ်ႇလႆႈသေတႃႉၵေႃႈယဝ်ႉ ၽြႃးပဵၼ်ၸဝ်ႈၼႆႉ မၼ်းမႄးဝႆႉပၼ်ႁဝ်းၶႃႈ တင်းၼႃႈၵူႈၸိူဝ်ႉၵူႈဢၼ်ႁဝ်းၼေႃႈ။ ႁဝ်းၶႃႈ မိူဝ်ႈႁူဝ်မိူဝ်ႈပေႃး ႁဝ်းၶႃႈၶႂ်ႈၸူးသႃႇ ၸိူဝ်းသေတႃႉၵေႃႈယဝ်ႉ ႁဝ်းၶႃႈ ၶႂၢင်ၵွႆၼႆႉ မၼ်းပဵၼ်လႆႈၶႃႈၼေႃႈ။ ပုၼ်ႈတႃႇၵူၼ်းႁဝ်းၶႃႈ တေလႆႈႁပ်ႉတၢင်းၵႄႇၸွၼ်ႇ၊ ပုၼ်ႈတႃႇၵူၼ်းႁဝ်းၶႃႈ တေပူၼ်ႉသေတႂ်ႈဢႃႇၼႃႇၵုၼ်သုင်ၽီႁၢႆႉလႄႈ ပုၼ်ႈတႃႇၵူၼ်းႁဝ်းၶႃႈ တေလႆႈႁပ်ႉဢသၢၵ်ႈထႃႇဝရႃႉ ယွၼ်းဝိၼ်ႇမူတ်းၸၢင်ႇၽြႃးပဵၼ်ၸဝ်ႈ ပၼ်ဢဵၼ်ႁႅင်း ပၼ်တၢင်းၼိမ်ၸႂ် ပၼ်တၢင်းႁတ်းႁၢၼ် ပၼ်ၺၢၼ်ႇသတိပိၺ်ႇၺႃႇ သေၵမ်းလီၶႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီမင်ႇၵလႃႇ တီႈၼိူဝ်ၵူၼ်းၶိူဝ်းတႆးႁဝ်းၶႃႈတင်းသဵင်ႈ ဢၼ်ယူႇၵူႈတီႈၵူႈလႅၼ် ၵမ်ႇၽႃႇပတ်းပိုၼ်ႉ ဢၼ်ယူႇတီႈလႂ်သေဢမ်ႇဝႃႈ တေလႆႈမီးၼမ်ႉၼိုင်ႈၸႂ်လဵဝ်ၵၼ် တေလႆႈႁၵ်ႉၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ တေလႆႈႁၵ်ႉၵႂၢမ်းလၢတ်ႈတူဝ်ၸဝ်ႈၵဝ်ႇ။ ႁႂ်ႈၶႃႈၸဝ်ႈၶဝ်လႆႈမီးသၸ်ႉၸႃႇၼိူဝ်ၸဝ်ႈၶႃႈလႄႈ တၢင်းဢၼ်ႁဵတ်းဝတ်ႉၼႆႉၵေႃႈ ဢဝ်တင်းၼမ်ဝိၺိၺ်ႇတူဝ်ၸဝ်ႈၵဝ်ႇသေ သုတ်ႉၸပ်းသုတ်ႉၸူးတီႈၸဝ်ႈၶႃႈလႆႈ တႃႇသေဢမ်ႇထၢတ်ႇ ၼႂ်းၸုမ်းႁဝ်းၶႃႈ ၼႆႉၵေႃႈ ႁႂ်ႈလႆႈထူပ်းႁၼ်ၵၼ် ၵူႈပၢတ်ႈၵူႈပၢတ်ႈသေလဝ်ႈလႄႈ ဢမ်ႇလႆႈ ႁႂ်ႈလႆႈသုတ်ႉယွမ်းၵႂႃႇ ႁႂ်ႈလႆႈတိူဝ်းလႄႈ ပဵၼ်သၢၵ်ႈသေႇ ပုၼ်ႈဝၢၼ်ႈမိူင်းၸဝ်ႈၶႃႈလႆႈၼၼ်ႉၵေႃႈ မူႇၸုမ်းၶႃႈၸဝ်ႈၶႃႈၵေႃႈ ဢၢပ်ႈပွင်ၼႂ်းမိုဝ်းၸဝ်ႈၶႃႈယူႇတီႈၶႃႈ။ ဢၼ်ႁဝ်းၶႃႈယွင်ႈယေႃးတီႈၸဝ်ႈၶႃႈၼၼ်ႉၵေႃႈ ႁႂ်ႈပဵၼ်တီႈၵၼ်ႁွမ်မၼ်ႈႁူၺ်း ႁႂ်ႈပဵၼ်တီႈဢၼ်မူတ်းၸၢင်ႇ တီႈၽၢႆႇၼႃႈၸဝ်ႈၶႃႈသေၵမ်း။ ၽြႃးပဵၼ်ၸဝ်ႈ ဢမ်ႇပွႆႇပႅတ်ႈႁဝ်းၶႃႈဝႆႉၼေႃႈ။ ၽြႃးပဵၼ်ၸဝ်ႈယင်းပႂ်ႉလူပႂ်ႉတူၺ်းႁဝ်းၶႃႈယူႇ ပၼ်ႁဝ်းၶႃႈလႆႈဢသၢၵ်ႈလိပ်းထိုင်ဝၼ်းမိူဝ်ႈၼႆႉ ပေႃးႁဝ်းၶႃႈလူဝ်ႇလႆႈပဵၼ်ၵေႃႉဢၼ်ႁႃတၢင်းယွင်ႈယေႃးၵျေးၸူးၽြႃးပဵၼ်ၸဝ်ႈၵူၺ်းၶႃႈၼေႃႈ။ မႂ်ႇသုင် ပေႃႈမႄႈပီႈၼွင်ႉႁဝ်းၶႃႈ ဢၼ်မီးယူႇၵူႈတီႈတီႈ ၵူႈမိူင်းမိူင်း ဝၼ်းမိူဝ်ႈၼႆႉ ၽြႃးပဵၼ်ၸဝ်ႈႁၢင်ႈႁႅၼ်းပၼ် ၶၢဝ်းယၢမ်းႁဝ်းၶႃႈၶႃႈၼေႃႈ တႃႇတေမႃးထူပ်းၵၼ်ၼႂ်းဢွၼ်ႇလၢႆးသေလႄႈ တႃႇတေယွၼ်းသူးပုၼ်ႈတႃႇဝၢၼ်ႈမိူင်းႁဝ်းၶႃႈၶႃႈၼေႃႈ။ ပီႈၼွင်ႉႁဝ်းၶႃႈ ႁဝ်းၶႃႈယူႇၵူႈတီႈၵူႈတၢင်းသေတႃႉၼႆႉၵေႃႈ ဝၼ်းမိူဝ်ႈၼႆႉ ၽြႃးပဵၼ်ပၼ်တၢင်းလီမင်ႇၵလႃႇ ႁႂ်ႈႁဝ်းၶႃႈလႆႈမႃးထူပ်းၵၼ်ၶႃႈၼေႃႈ။ ႁဝ်းၶႃႈ ၸႂ်ႉသုင်ႇတိုဝ်း ထႅၵ်ႉၼူဝ်ႇလူဝ်ႇၵျီႇ ဢၼ်ဝႃႈ ၸူမ်းၼႆႉ ဢၼ်သေလႄႈ လႆႈမႃးႁဵတ်းပၢင်ၵုမ်ၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ ၽြႃးပဵၼ်ၸဝ်ႈဢမ်ႇႁၢင်ႈႁႅၼ်းပၼ် ပိူဝ်ႈဝႃႈ ၽြႃးပဵၼ်ၸဝ်ႈဢမ်ႇၽုၺ်ႇပၼ်သဵၼ်ႈတၢင်းၵၼ်ၼႆၵေႃႈ တႃႇတေႁဝ်းၶႃႈမႃးထူပ်းၵၼ်ၸိူင်ႉၼႆၵေႃႈ မၼ်းၵေႃႈဢမ်ႇငၢႆႈငၢႆႈၶႃႈၼေႃႈ။ ယွၼ်ႉသင်ၶႃႈၼႆ ဢၶိင်ႇႁဝ်းၶႃႈၵေႃႈ ဢမ်ႇမိူၼ်ၵၼ်ၶႃႈ ဝၼ်းမိူဝ်ႈၼႆႉ။ တႄႇဝႃႈ ၽြႃးပဵၼ်ၸဝ်ႈၼႆႉ မိူၼ်ၸိူင်ႉႁဝ်းၶႃႈထွမ်ႇတူၺ်း ဢၼ်မိူဝ်ႈၵႆႈ ဝီႇတီႇဢူဝ်ႇ ဢၼ်ပွတ်းၶႃႈၼေႃႈ။ ၽြႃးပဵၼ်ၸဝ်ႈၼႆႉ မီးဝႆႉၸွမ်းႁဝ်းၶႃႈၶႃႈၼေႃႈ။ ပေႃးဝႃႈႁဝ်းၶႃႈႁႃၶၢဝ်းတၢင်း ႁႃၶၢဝ်းယၢမ်းသေလႄႈ ႁႃသဵၼ်ႈတၢင်း တႃႇတေယွင်ႈယေႃး ၵုင်ႇမုၼ်ၽြႃးပဵၼ်ၸဝ်ႈၼႆၸိုင် မၼ်းၸဝ်ႈတေထူပ်းႁၼ်ႁဝ်းသေ ႁဝ်းတေထူပ်းၺႃးၽြႃးပဵၼ်ၸဝ်ႈယူႇၼႆ ဝၼ်းမိူဝ်ႈၼႆႉ ၶဝ်ၵေႃႈ လႆႈႁႅင်းၸိူင်ႉၼႆၶႃႈၼေႃႈ။ မိူဝ်ႈႁဝ်းၶႃႈပႆႇတႄႇၵႂႃႇၼၼ်ႉၸိုင် ႁဝ်းၶႃႈယွၼ်းသူး သၵၢပ်ႈဢၼ်ၼႆႉ ပၢင်ၵုမ်ၼႆႉၵမ်းၶႃႈၼေႃႈ။ ပေႃႈၽြႃးပဵၼ်ၸဝ်ႈတႄႉၶႃႈ ၵျေးၸူးၸဝ်ႈႁဝ်း ယႂ်ႇမျၢတ်ႈၼႃႇတီႈၶႃႈ။ ႁဝ်းၶႃႈလႆႈယူႇလီၵိၼ်လီ ႁဝ်းၶႃႈလႆႈႁဵတ်းသင် ၵၢၼ်ငၢၼ်းသင်သေၵေႃႈယႃႇလႆႈဢွင်ႇမႅင်ႇသေၵႃႈ ပေႃႈၽြႃးပဵၼ်ၸဝ်ႈတႄႉၶႃႈ ၸဝ်ႈႁဝ်းႁၢင်ႈႁႅၼ်းပၼ်ႁဝ်းၶႃႈ ဝၼ်းမိူဝ်ႈၼႆႉ ၼင်ႇႁဝ်းၶႃႈ ပေႃးတေမႃးထူပ်းၵၼ်ၸိူင်ႉၼႆၵေႃႈ ၵျေးၸူးၸဝ်ႈႁဝ်း ယႂ်ႇမျၢတ်ႈၼႃႇတီႈၶႃႈ ပေႃႈၽြႃးပဵၼ်ၸဝ်ႈတီႈၶႃႈ။ လွင်ႈတၢင်းႁဝ်းၶႃႈ ႁဵတ်းၵႂႃႇတင်းသဵင်ႈတင်းမူတ်းၼႆႉၸိုင် ယႃႇႁႂ်ႈမၼ်းပဵၼ်ဢလူဝ်ႇႁဝ်းၶႃႈသေလႄႈ ႁႂ်ႈမၼ်းပဵၼ် ၼင်ႇႁိုဝ် ပုၵ်ႉလိၵူဝ်ႇၸဝ်ႈႁဝ်း တေထၢင်ႇသၢင်ႈမႃးသေလႄႈ ဢလူဝ်ႇတေႃႇၸဝ်ႈႁဝ်း တေတဵမ်ထူၼ်ႈမႃးၼႂ်း ပီႈၼွင်ႉႁဝ်းၶႃႈ လႆႈထွမ်ႇလႆႈတူၺ်းယူႇသေဢမ်ႇၵႃး ၼမ်ႉၵႂၢမ်းတြႃး ၽြႃးပဵၼ်ၸဝ်ႈ ဢၼ်ပေႃႈၸဝ်ႈႁဝ်းၶႃႈ ဢၼ်တေလၢတ်ႈတေႃႇႁဝ်းၶႃႈၼၼ်ႉၸိုင် ပေႃႈၽြႃးပဵၼ်ၸဝ်ႈတီႈၶႃႈ ၶႅၼ်းတေႃႈ လၢတ်ႈတေႃႇႁဝ်းၶႃႈသေလႄႈ သင်ႇသွၼ်သုမႃးပၼ်ႁဝ်းၶႃႈ ၼင်ႇႁဝ်းၶႃႈ ပေႃးလႆႈပႆသဵၼ်ႈတၢင်း ဢၼ်မၢၼ်ႇဢၼ်မႅၼ်ႈသေလႄႈ ၼင်ႇႁိုဝ်ႁႂ်ႈပဵၼ် ပေႃးလႆႈပဵၼ်ဢလူဝ်ႇတေႃႇၸဝ်ႈႁဝ်း ၼႆၸိုင် ၶႅၼ်းတေႃႈ ၸဝ်ႈႁဝ်း မႃးၸႃႉၸွႆႈထႅမ်ႁဝ်းၶႃႈသေၵမ်းတီႈၶႃႈ။ လွင်ႈတၢင်းႁဝ်းၶႃႈ ပၢင်ၵုမ် တီႈၸႃႉတေႃႇႁွတ်ႈတီႈသုတ်း ၶႅၼ်းတေႃႈ ပၼ်တၢင်းလီမင်ႇၵလႃႇသေၵမ်းတီႈၶႃႈ။ ဢိင်သွၼ်ပိူင်ၼမ်ၽြႃးၸဝ်ႈယေႇသုၶရိတ်ႉသေလႄႈ လဝ်ႈယွၼ်းသူးတွင်းတီႈၶႃႈ ပေႃႈၽြႃးၸဝ်ႈတီႈၶႃႈ။ ဢႃႇမဵၼ်ႇ။ ဢေႃႈၶႃႈ ၶႃႈတေ ဢၼ်တၢင်းသုတ်းၶႃႈၼေႃႈ ၶႃႈတေၽုၺ်ႇၼႄ ၵႂၢမ်းဢၼ်ယွင်ႈယေႃးၵုင်ႇမုၼ်ၽြႃးပဵၼ်ၸဝ်ႈၶႃႈၼေႃႈ။ ဝၼ်းမိူဝ်ႈၼႆႉ ဢၼ်ၶႃႈႁၢင်ႈႁႅၼ်း ၵႂၢမ်းၼႆႉၸိုင် ၵႂၢမ်းဢၼ်ပီႈၼွင်ႉၶႃႈ တေပႆႇလႆႈထွမ်ႇလႆႈငိၼ်းၶႃႈၼေႃႈ ပဵၼ်ၵႂၢမ်းဢၼ်မႂ်ႇမႂ်ႇၶႃႈဢေႃႈ။ ပဵၼ်ၵႂၢမ်းၸၢႆးၸူႉတႅမ်ႈဝႆႉၶႃႈၼေႃႈ။ ႁူဝ်ၶေႃႈမၼ်းဝႃႈတႄႉ ၶႃႈတေပႆၼႂ်းတၢင်းၶွင်ၽြႃးယေႇသုၼႆၶႃႈၼေႃႈ။ ၸဝ်ႈယေႇသုၶရိတ်ႉ ဢၼ်ၵႄႇၶျွတ်ႈႁဝ်းၶႃႈၼႆႉၸိုင် ဝၼ်းမိူဝ်ႈၼႆႉ ပေႃးႁဝ်းၶႃႈပႆၼႂ်းသဵၼ်ႈတၢင်းၶွင်မၼ်းၸဝ်ႈၼႆၸိုင် ႁဝ်းၶႃႈတေဢမ်ႇၽိတ်းၽၢႆႇသၢႆႉၽၢႆႇၶႂႃၶႃႈၼေႃႈ။ မၼ်းၸဝ်ႈတေဢွၼ်သူင်ႇႁဝ်းၶႃႈ တေႃႇထိုင် ဢၼ်ႁဝ်းၶႃႈယိူင်းမၢႆဝႆႉယူႇၼႆၶႃႈၼေႃႈ။ ႁဝ်းၶႃႈ ဢဝ်ထွမ်ႇဢဝ်ၵႂၢမ်းၼႆႉသေ ဢဝ်ဢဵၼ်ဢဝ်ႁႅင်းၵႂႃႇၸွမ်းၵၼ်ၶႃႈ။ ၶႃႈတေပႆၼႂ်းတၢင်းၶွင်ၽြႃးယေႇသု မီးမၼ်းၸဝ်ႈမႆႈၸႂ်သေပႃးလုမ်းလႃး။ ဢေႃႈၶႃႈ ၵႂၢမ်းဢၼ်ၼႆႉ ပေႃးႁဝ်းၶႃႈၶိုၼ်းမႃးဝူၼ်ႉတူၺ်း ဢထိပ်ႉပႄႇၼႆႉၶႃႈၼေႃႈ မၼ်း ဢၼ်ႁဝ်းၶႃႈပႆၼႂ်းတၢင်းၸဝ်ႈယေႇသုၶရိၸ်ႈၼႆႉၸိုင် မၼ်းပဵၼ်ဢဵၼ်ႁႅင်းပုၼ်ႈႁႃႁဝ်းၼႆႉၶႃႈၼေႃႈ။ မၼ်းပဵၼ်ႁႅင်းၸိူင်ႉႁိုဝ်ၶႃႈလႃႇၼႆ ဝၼ်းမိူဝ်ႈၼႆႉ ႁဝ်းၶႃႈတေမီးဢဵၼ်မီးႁႅင်းသေလႄႈ တေႃႇသူႈလႆႈ ၵူႈၸိူဝ်ႉၵူႈမဵဝ်းၼႆႉၶႃႈၼေႃႈ။ ၼႂ်းၵႂၢမ်းၼၼ်ႉ လႆႈတႅမ်ႈဝႆႉၶေႃႈၼိုင်ႈဝႃႈ ၼူၵ်ႉၶၢင်ႇလေႃႉၼႆႉၶႃႈၼေႃႈ။ ၼူၵ်ႉၶၢင်ႇလေႃႉဝႃႈၼႆႉ မိူင်းႁဝ်းၼႆႉမီးၶႃႈၼေႃႈ။ မိူင်းမၢၼ်ႈ မိူင်းတႆးႁဝ်းၶႃႈၼႆႉ မိူဝ်ႈၶဝ်ၵေႃႈ ဢမ်ႇလႆႈထူပ်းလႆႈႁၼ်သေပွၵ်ႈၶႃႈၼေႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈ တႅမ်ႈဝႆႉဝႃႈ ၼူၵ်ႉၶၢင်ႇလေႃႉၼႆႉၶႃႈၼေႃႈ။ တႄႇဝႃႈ ၽၢႆႇဢင်းၵိတ်ႉ ႁွင်ႉဝႃႈ ဢီးၵႄးၼႆႉၶႃႈၼေႃႈ။ ဢၼ်ပဵၼ်ဢီးၵႄးၼႆႉၸိုင် မၼ်းပဵၼ်ၼူၵ်ႉဢီႈသင်ၶႃႈၼႆ မၼ်း ပေႃးဝႃႈ ၽူၼ်လူင်လူမ်းလူင် ၶႂ်ႈမႃးၵျၢမ်းၵႃႈႁိုဝ်ၵေႃႈယဝ်ႉ မိၼ်ၵႃႈၼိူဝ်မၼ်းၶႃႈၼေႃႈ။ မိၼ်ၵႃႈၼိူဝ် ၽၢႆႇၼိူဝ် မိၼ်လႆႈၽၢႆႇၼိူဝ် ဢၼ်ၽူၼ်လူင်လူမ်းလူင် ဢၼ်ၵျၢမ်းၼႃႇၼၼ်ႉၶႃႈၼေႃႈ။ ပွင်ႇ ၶႂ်ႈဝႃႈပွင်ႇသင်ၶႃႈလႃႇၼႆ တုၵ်ႉၶတၢင်းယၢပ်ႇၽိုတ်ႇ ၶႂ်ႈမႃးၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ။ ပေႃးဝႃႈ ႁဝ်းၶႃႈပႆၼႂ်းၶၢဝ်းတၢင်း သဵၼ်ႈတၢင်းၸဝ်ႈယေႇသုၶရိၸ်ႈၼႆႉၸိုင် ႁဝ်းၶႃႈလႆႈမီးဢဵၼ်မီးႁႅင်းသေလႄႈ တေႃႇသူႈလႆႈၵူႈၸိူဝ်ႉၵူႈမဵဝ်းၶႃႈ။ တၢင်းယၢပ်ႇၽိုတ်ႇ ၶႂ်ႈမီးၸိူင်ႉႁိုဝ်ၵေႃႈ သေၵေႃႈယဝ်ႉ ႁဝ်းၶႃႈတေႃႇသူႈလႆႈယူႇၵူႈၶၢဝ်းယၢမ်းၼႆႉ ယွၼ်ႉသင်လႄႈ ဢဵၼ်ႁႅင်းႁဝ်းၶႃႈၼႆႉ ဢမ်ႇၸႂ်ႈႁႅင်းၵူၼ်းၶႃႈၼေႃႈ။ မၼ်းပဵၼ်ဢဵၼ်ႁႅင်းၽြႃးပဵၼ်ၸဝ်ႈပၼ်ဝႆႉတီႈႁဝ်းၶႃႈလႄႈ ႁဝ်းၶႃႈႁဵတ်းလႆႈၵူႈၸိူဝ်ႉၵူႈမဵဝ်းၼႆႉ ႁဝ်းၵေႃႈလႆႈဢဵၼ်ႁႅင်းၸိူင်ႉၼႆၶႃႈၼေႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီၵူႈၵေႃႉၵူႈၵူၼ်းသေၵမ်းၶႃႈ။ တေႃႈလဵဝ်ၼႆႉၸိုင် ၶႃႈၶႂ်ႈၽိတ်ႈမွၵ်ႇ ပႃႇသၢင်ႇပုတ်ႉၶႃႈၼေႃႈ တႃႇလႆႈမႃးယွၼ်းသူးပၼ် ပုၼ်ႈတႃႇဝၼ်းမိူဝ်ႈႁဝ်းၶႃႈ ဝၼ်းမိူဝ်ႈၼႆႉ ပေႃးဝႃႈႁဝ်းၶႃႈတူၺ်းၶၢဝ်ႇၶႃႈၼေႃႈ ၼႆၵေႃႈ မၼ်းၵေႃႈ ပဵၼ်ၶၢဝ်ႇလီဢမ်ႇငၢမ်း ၵူႈၸိူဝ်ႉၵူႈမဵဝ်းၶႃႈ။ ႁဝ်းၶႃႈလႆႈႁၼ် ဝၼ်းမိူဝ်ႈၼႆႉ ၼႂ်းမိူင်းတႆးႁဝ်းၶႃႈ မၢင်တီႈၵေႃႈ ဢၼ်ၵတ်းယဵၼ်ၵေႃႈ တေမီးယူႇ။ တႄႇဝႃႈ ဢၼ်ပွတ်းႁွင်ႇၼႆႉတႄႉ တေပဵၼ်မႃးၸိူင်ႉႁိုဝ် ႁဝ်းၶႃႈၵေႃႈ ဢမ်ႇႁူႉၶႃႈၼေႃႈ။ ဢၼ်လႆႈၼိၵ်ႈၸၢၵ်ႈငႅၼ်းသေၵၼ်သေလႄႈ ဢၼ်ၺွပ်းၵႂႃႇၸိူဝ်းၼၼ်ႉၵေႃႈ မီးၶႃႈၼေႃႈ။ လိူဝ်သေၼၼ်ႉၵေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈႁၼ်ၸိူင်ႉႁိုဝ်လႃႇၼႆ ဝၢႆးလင်မႃးၼႆႉ တေပဵၼ်ပၢင်တိုၵ်းမႃးႁိုဝ်ၼႆၵေႃႈ ႁဝ်းၶႃႈဢမ်ႇႁူႉၶႃႈၼေႃႈ။ ယွၼ်ႉသင်လႃႇၼႆ ဢၼ်ပဵၼ်ၸုမ်းယိပ်းၵွင်ႈၵၢင်ႇၶဝ် ၸုမ်းၼိုင်ႈလႄႈၸုမ်းၼိုင်ႈ ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ်ၶႃႈၼေႃႈ။ လိူဝ်သေၼၼ်ႉၵေႃႈၶႃႈ ဢၼ်ပဵၼ်မႃး ၵူႈၸိူဝ်ႉၵူႈမဵဝ်းၼႆႉ ပေႃးႁဝ်းၶႃႈၶိုၼ်းမႃးဝူၼ်ႉတူၺ်းၼႆ မၼ်းပဵၼ်ဢီႈသင်ၶႃႈၼႆ မၼ်းၸင်ႇသမ်ႇမႃႇၵျၢမ်းလိၵ်ႈတႅမ်ႈဝႆႉဝႃႈ ၵူၼ်းၵေႃႉၼိုင်ႈလႄႈ ၵူၼ်းမဵဝ်းၼိုင်ႈလႄႈမဵဝ်းၼိုင်ႈ မိူင်းၼိုင်ႈလႄႈမိူင်းၼိုင်ႈ တေဢမ်ႇထုၵ်ႇၵၼ် တေဢမ်ႇမႅၼ်ႈၵၼ် တေၽိတ်းမေႃးၵၼ်ၼႆ လွင်ႈၸိူဝ်းၼႆႉ မၼ်းပဵၼ်မႃးၼႂ်းသမ်ႇမႃႇၵျၢမ်းလိၵ်ႈၼၼ်ႉၶႃႈလႄႈ ႁဝ်းၶႃႈ မီးယူႇၸိူင်ႉၼႆၶႃႈၼေႃႈ။ မၼ်းတႅမ်ႈမႃးၸိူင်ႉၼႆၶႃႈ။ ပဵၼ်သင်သေၵေႃႈယဝ်ႉ ဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇလႆႈယွၼ်းသူးပၼ်ၶႃႈ။ ၼႂ်းလွင်ႈတၢင်းဢၼ်တုၵ်ႉၶယၢပ်ႇၽိုတ်ႇ ပဵၼ်မႃးၸိူင်ႉႁိုဝ်သေၵေႃႈယဝ်ႉ ၼင်ႇႁိုဝ်ႁဝ်းၶႃႈတေလႆႈ ပီႈၼွင်ႉႁဝ်းၶႃႈၶႃႈၼေႃႈ ဢၼ်ပီႈၼွင်ႉတႆးႁဝ်းၶႃႈ ဢၼ်ပႆႇလႆႈႁူႉၸၵ်း ဢၼ်ပႆႇလႆႈထူပ်းႁၼ် ၸဝ်ႈယေႇသုၶရိၸ်ႈၵေႃႈ တိုၵ်ႉမီးတင်းၼမ်ၶႃႈ။ ႁဝ်းၶႃႈလႆႈယွၼ်းသူးပၼ်ၶဝ်ၶႃႈၼေႃႈ။ ဝၼ်းမိူဝ်ႈၼႆႉ သႃႇသၼႃႇတႆးႁဝ်းၶႃႈ ပဵၼ်ဝႃႈၸိူင်ႉႁိုဝ် တူၵ်းလိုၼ်းၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉ ၵူၼ်းဢၼ်ယုမ်ႇမၢတ်ႈႁဝ်းၶႃႈၵေႃႈ ဢေႇၼႃႇၶႃႈၼေႃႈ။ လိူဝ်သေၼၼ်ႉၵေႃႈ ပီႈၼွင်ႉႁဝ်းၶႃႈ ဢၼ်ပဵၼ်ၶရိတ်ႉယၢၼ်ႇ ဢၼ်ပဵၼ်ၵူၼ်းယုမ်ႇမၢတ်ႈၼႆႉၵေႃႈ တႃႇတေတူင်ႉတိုၼ်ႇႁင်းၽႂ်မၼ်းသေလႄႈ ႁဵတ်းၵၢၼ်ငၢၼ်းၽြႃးပဵၼ်ၸဝ်ႈၼႆႉၵေႃႈ ႁဝ်းၶႃႈလူဝ်ႇလႆႈပုၵ်းတိုၼ်ႇၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈလူဝ်ႇလႆႈယွၼ်းသူးပၼ်ၼႆၶႃႈ။ လိူဝ်သေၼၼ်ႉၶႃႈၼေႃႈ လွင်ႈတၢင်းၸိူဝ်းၼႆႉၵေႃႈ ႁဝ်းၶႃႈလူဝ်ႇလႆႈယွၼ်းသူးပၼ် ၼမ်ၼမ်ၶႃႈၼေႃႈ။ ဢမ်ႇၸႂ်ႈဝႃႈ ၼိုင်ႈပတ်ႉၼိုင်ႈဝၼ်း ၼႆႉၵေႃႈ တဵမ်ထူၼ်ႈယဝ်ႉၼႃႇၶႃႈ။ မၼ်းၵေႃႈ ဢမ်ႇတဵမ်ထူၼ်ႈၶႃႈ။ ႁဝ်းၶႃႈလူဝ်ႇလႆႈယွၼ်းသူးပၼ်ယူႇၼႆ။ လွင်ႈတၢင်းတင်းသဵင်ႈတင်းမူတ်းၼႆႉၸိုင် ၶႃႈၶႂ်ႈၽိတ်ႈမွၵ်ႇ ပႃႇသႅင်ပုတ်ႉၶႃႈၼေႃႈ။ ၶႅၼ်းတေႃႈ မႃးယွၼ်းသူးပၼ်သေၵမ်းၶႃႈ။ သူးတွင်းၶႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႄႈ ၵပ်းသိုပ်ႇတီႈၽြႃးပဵၼ်ၸဝ်ႈ တီႈလဵဝ်ၵၼ်ၶႃႈ။ ဢူဝ်း ပေႃႈထဝ်ႈလႃႈၽႃး ပေႃႈၽြႃးပဵၼ်ၸဝ်ႈ ၸဝ်ႈပူႇပႃႇၵၢင်ႁၢဝ် ဢၼ်ဢုပ်ႉပိူင်ႇၵၼ်ၼိူဝ်ၼၢင်းလိၼ်မိူင်း ၵူႈတီႈၵူႈလႅၼ် ၵူႈဝၢၼ်ႈၵူႈမိူင်း ႁူႉႁၼ်ဢသၢၵ်ႈတၢၼ်းၶႃႈၶဝ် ၵူႈၵေႃႉၵူႈၵူၼ်းလႄႈ ၵွပ်ႈပိူဝ်ႈဝႃႈ ၸဝ်ႈၶႃႈပဵၼ်ၸဝ်ႈဢၼ်ႁၵ်ႉဢီးလူၵူၼ်းႁဝ်းၶႃႈ ပဵၼ်ၸဝ်ႈၽြႃးဢၼ်ယႂ်ႇမျၢတ်ႈ ပဵၼ်ၸဝ်ႈၽြႃး ၽြႃးၼိူဝ်ၽြႃး ပဵၼ်ၽြႃးဢၼ်ဢုပ်ႉပိူင်ႇဢသၢၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းလႄႈ ယွင်ႈယေႃး ယွင်ႈယေႃး တၢင်ႇၵျေးၸူးၸဝ်ႈ ဢမ်ႇသုတ်းဢမ်ႇသဵင်ႈယဝ်ႉတီႈၶႃႈ။ ၶိင်ႇသႃႇတွၼ်ႈလဵဝ်ၼႆႉၸိုင် ၶႃႈၶဝ် သူၺ်ႇပီႈမဵဝ်းၼွင်ႉ ယူႇတီႈၸမ် ယူႇတီႈၵႆ ယွၼ်းဢဝ်တၢင်းလီမင်ႇၵလႃႇ သူးတွင်းသူင်ႇမဵတ်ႉတႃႇၵၼ်ၼေႃႈ။ ၶႃႈၶဝ် ၵူႈၵေႃႉၵူႈၵူၼ်း ဢမ်ႇဝႃႈယူႇၸမ် ဢမ်ႇဝႃႈၵႆ ဢမ်ႇဝႃႈယူႇၼိူဝ်ႁွႆၼိူဝ်လွႆ ဢမ်ႇဝႃႈယူႇတီႈပၢင်ႇတီႈပဵင်း ယူႇဝၢၼ်ႈလူင်ဝဵင်းယႂ်ႇ ယူႇၵၼ်တီႈဝၢၼ်ႈၼွၵ်ႈၼႃးပၢင်ႇ တီႈလႂ်တၢင်းလႂ်ၵေႃႈ ၸဝ်ႈၶႃႈ မုင်ႈတူၺ်းႁၼ်ၶႃႈၶဝ်ယူႇ။ ၼႂ်းတၢင်းဢၼ်ၶႃႈၶဝ် ဢမ်ႇပႃႇလဝ်ႈ ဢမ်ႇပႃႇယွၼ်း ၸဝ်ႈၶႃႈ ႁူႉတႃပွတ်ႇႁူဝ်ၸႂ်ၶႃႈၶဝ် ၵူႈၵေႃႉၵူႈၵူၼ်းလႄႈ ၼင်ႇႁိုဝ်တေပႄႉၸုမ်ႇၼင်ႇဢလူဝ်ႇ ၼႂ်းတၢင်းဢၼ်ၶႃႈၶဝ် တေလဝ်ႈတေယွၼ်းၼၼ်ႉ ႁႂ်ႈမၼ်ႈၶိူင်ႈၼႂ်းသူးၵျေးၸူးၸဝ်ႈၶႃႈသေၵမ်း။ ဢူး ပေႃႈထဝ်ႈလဝ်ႈၽြႃး ပေႃႈၽြႃးပဵၼ်ၸဝ်ႈတီႈၶႃႈ ၶႃႈၶဝ် ယူႇၵေႃႉတီႈၵေႃႉတၢင်း ႁဵတ်းဝတ်ႉၵူဝ်းၵွႆႇ လူသေၵူဝ်ယမ်ၸဝ်ႈၶႃႈ။ ၼႂ်းတၢင်းဢၼ်ၶႃႈၶဝ် ၽတ်းဢၢၼ်ႇၶေႃႈၵႂၢမ်းၸမ်လိၵ်ႈသေဢမ်ႇဝႃႈ ၼႂ်းတၢင်းဢၼ်ယွင်ႈယေႃးၸဝ်ႈၶႃႈသေဢမ်ႇဝႃႈ ၼႂ်းတၢင်းဢၼ်တေလႆႈထွမ်ႇဢဝ် ၶေႃႈၵႂၢမ်းဢေႃးဝႃႇတ ၼုၵ်ႈၵပၢတ်ႈၸဝ်ႈၶႃႈသေဢမ်ႇဝႃႈ ၼင်ႇႁိုဝ်တေပဵၼ်ဢဵၼ်ႁႅင်းဝိၺိၺ်ႇၶႃႈၶဝ် တေႁဵတ်းသၢင်ႈၸမ်ပွင်ၵႂႃႇ လႆႈလီလီငၢမ်းငၢမ်း ၵူႈၵေႃႉၵူႈၵူၼ်းၼၼ်ႉ ၸဝ်ႈၶႃႈ ဢုပ်ႉပိူင်ႇပၼ်တၢင်းလီတၢင်းလီသေၵမ်းၶႃႈ။ ဢူး ပေႃႈထဝ်ႈလဝ်ႈၽြႃး ပေႃႈၽြႃးပဵၼ်ၸဝ်ႈ ပေႃႈၸဝ်ႈၵျေးၸူး ၸဝ်ႈယေႇသုၶရိၸ်ႈတီႈၶႃႈ ၼႂ်းတၢင်းဢၼ်ၶႃႈၶဝ် တေလဝ်ႈတေယွၼ်းၼၼ်ႉ ၸဝ်ႈၶႃႈ ႁူႉႁၼ် ၼႂ်းတၢင်းဢၼ်ၶႃႈၶဝ် တေလဝ်ႈတေယွၼ်းၼၼ်ႉယူႇ။ ၼႂ်းတၢင်းဢၼ်တေလဝ်ႈယွၼ်းၼၼ်ႉၵေႃႈ ႁႂ်ႈပႄႉၸုမ်ႇၼင်ႇၸဝ်ႈၶႃႈသေၵမ်း။ ဢူး ပေႃႈၽြႃးပဵၼ်ၸဝ်ႈတီႈၶႃႈ ၶႂ်ႈသူးတွင်းသူင်ႇမဵတ်ႉတႃႇ ၵႃႈၼိူဝ်ၵူၼ်းဢၼ် ၸပ်းဢၼႃႇယေႃးၵႃႇ ၵူႈၸိူဝ်ႉၵူႈမဵဝ်း ၵူႈလွင်ႈၵူႈတၢင်း ယူႇတီႈသီႇယုင်ႇႁူင်းယႃ ယူႇၵၢင်တႃႈၵၢင်တၢင်း ယူႇၵႃႈၼႂ်းႁေႃၼႂ်းႁိူၼ်းတူဝ်ၸဝ်ႈၵဝ်ႇ ယူႇၼႂ်းထိူၼ်ႇၼႂ်းၶိူဝ်း ပဵၼ်ယေႃးၵႃႇ ၸိူဝ်ႉၸိူဝ်ႉၵူႈမဵဝ်းမဵဝ်း ၶႃႈၶဝ်ဢမ်ႇႁူႉလႆႈၶႃႈ။ ၸဝ်ႈၶႃႈႁူႉႁၼ်ယူႇတီႈၶႃႈ။ ဢဝ်တၼ်းၶူဝ်းၸဝ်ႈၶႃႈ မီးၼႂ်းယုၵ်ႉၼႂ်းယႃႇ ဢၼ်တဵင်ႈဢၼ်တႃႈဢၼ်ၵိၼ်ၼၼ်ႉလႄႈ ႁႂ်ႈပႄႉၸုမ်ႇၼင်ႇဢလူဝ်ႇၸဝ်ႈၶႃႈလႄႈ ၼင်ႇႁိုဝ်ၸႂ်ဢၼ်ၸဵပ်းဢၼ်မၢႆ ၼင်ႇႁိုဝ်ၸႂ်ဢၼ်မၢႆဢၼ်ၶီ တေပဵၼ်တၢင်းဢၼ်ၵတ်းယဵၼ် ၶျႃႉၸႂ်ယဵၼ်ၸႂ်မႃးလႆႈၼၼ်ႉ ၸဝ်ႈၶႃႈဢုပ်ႉပိူင်ႇပၼ်တၢင်းလီသေၵမ်းၶႃႈ။ ဢူး ပေႃႈထဝ်ႈလဝ်ႈၽြႃး ပေႃႈၽြႃးပဵၼ်ၸဝ်ႈ ပေႃႈၸဝ်ႈၵျေးၸူး ၸဝ်ႈယေႇသုၶရိၸ်ႈတီႈၶႃႈ ယွင်ႈယေႃးတၢင်ႇၵျေးၸူး ၸဝ်ႈယေႇသုၶရိၸ်ႈသေယဝ်ႉတီႈၶႃႈ။ ၵႃႈၼႂ်းသႃႇၵုၼ်ႇ ဢၼ်လႆႈယုၵ်ႉလႆႈယၢၼ် လႆႈႁူႉလႆႈတူၺ်းၼၼ်ႉၵေႃႈ ၶႅၼ်းတေႃႈ ၸဝ်ႈၶႃႈ ပၼ်မဵတ်ႉတႃႇၵရုၼႃႇလႄႈ ပၼ်ၺၢၼ်ႇပိင်ႇၺႃႇ ၵႃႈၼိူဝ်ၶဝ် ၼင်ႇႁိုဝ်ၶဝ်တေမေႃ ႁၵ်ႉသႃလုမ်းလႃး ၵူၼ်းၸဵပ်းၵူၼ်းၶႆႈ လႆႈလီလီငၢမ်းငၢမ်း ၸဝ်ႈၶႃႈ ဢုပ်ႉပိူင်ႇပၼ်တၢင်းလီသေၵမ်းတီႈၶႃႈ။ ၵႃႈၼိူဝ်ၵူၼ်းဢၼ်လုမ်းလႃး ဢမ်ႇဝႃႈပေႃႈ ဢမ်ႇဝႃႈမႄႈ ဢမ်ႇဝႃႈလုၵ်ႈ ဢမ်ႇဝႃႈလၢၼ် ဢမ်ႇဝႃႈၽူဝ် ဢမ်ႇဝႃႈမေး ဢၼ်လႆႈလူလွမ်ၸွမ်းတူၺ်း ၵူၼ်းၸဵပ်းၵူၼ်းၶႆႈ ၵူႈၸိူဝ်ႉၸိူဝ်ႉၵူႈမဵဝ်းမဵဝ်းၼၼ်ႉ ၸဝ်ႈၶႃႈ ပၼ်တၢင်းလီသေၵမ်း ႁႂ်ႈၶဝ်မီးမဵတ်ႉတႃႇ ၵႃႈၼႂ်းၸဝ်ႈၶႃႈလႄႈ မေႃႁၵ်ႉဢီးလူလႄႈ လူလွမ်ၸွမ်းတူၺ်းလႆႈ ၵူႈၵေႃႉၵူႈၵူၼ်းၼၼ်ႉသေၵမ်းၶႃႈ။ ဢူး ပေႃႈထဝ်ႈလဝ်ႈၽြႃး ပေႃႈၽြႃးပဵၼ်ၸဝ်ႈတီႈၶႃႈ ယွင်ႈယေႃးတၢင်ႇၵျေးၸူးၸဝ်ႈ ဢမ်ႇသုတ်းဢမ်ႇသဵင်ႈယဝ်ႉတီႈၶႃႈ။ သူးတွင်းသူင်ႇမဵတ်ႉတႃႇ ၵႃႈၼိူဝ် ယတၼႃႇလုၵ်ႈလဵၵ်ႉလၢင်းၶႃႈၶဝ် ဢၼ်လႆႈသွၼ်ဢဝ် ဢတ်ႉတပိင်ႇၺႃႇ လေႃးၵ ၵႃႈၼႂ်းၵူႈၵေႃႉၵူႈၵူၼ်း ဢမ်ႇဝႃႈဝၢၼ်ႈလႂ်ဝဵင်းလဵၵ်ႉ ဢမ်ႇဝႃႈယူႇတီႈလႂ်တၢင်းလႂ်ၵေႃႈ ၸဝ်ႈၶႃႈ ပၼ်မၢတ်ႈၺၢၼ်ႇဢၼ်လီ ၵႃႈၼိူဝ်ၶဝ် ပဵၼ်ၶၢဝ်းယၢမ်းဢၼ်ၶဝ်လႆႈ တွပ်ႇလႆႈၽေ ၼႂ်းတၢင်းဢၼ်သွၼ်ဢဝ် ၵႃႈၼႂ်းတၢင်းပီလုမ်းလုမ်းၼၼ်ႉ ၸဝ်ႈၶႃႈ ပၼ်ၺၢၼ်ႇမၢတ်ႈၺၢၼ်ႇဢၼ်လီ ၵႃႈၼိူဝ်ၶဝ် ၼႂ်းတၢင်းၶဝ်တေလႆႈ ၸႅတ်ႈသေၼၼ်ႉၵေႃႈ ၼင်ႇႁိုဝ်ပုၼ်ႈၽွၼ်း ၶဝ်ဢၼ်လႆႈၶၢမ်ႇဢဝ် လႆႈသွၼ်ဢဝ်ၼၼ်ႉ ၼင်ႇႁိုဝ်ၶေႃႈတွပ်ႇလႆႈၶေႃႈထၢမ် ၼင်ႇႁိုဝ်တေမႅၼ်ႈၸွမ်းၵၼ်လႄႈ ၼင်ႇႁိုဝ်ၶဝ်တေတွပ်ႇလႆႈလီလီလႄႈ ငၢမ်းငၢမ်းလႄႈ ထိုင်သဝ်ပၼ်းတူင်း ႁင်းၽၢႆႇႁင်းမၼ်းလႆႈၼၼ်ႉ လႄႈ ဢဵင်ႇၶေႇ ဢႅၼ်ႇၶေႇ ၼႂ်းတၢင်းဢၼ်ၸႅတ်ႈသေၼၼ်ႉၵေႃႈ ၼင်ႇႁိုဝ်ၶဝ်တေဢွင်ႇမၢၼ်လႆႈ ၵူႈၵေႃႉၵူႈၵူၼ်းၼၼ်ႉ ၸဝ်ႈၶႃႈ မႃးသႃႇၸွႆႈထႅမ်ပၼ်သေၵမ်းတီႈၶႃႈ။ ဢူး ပေႃႈထဝ်ႈလဝ်ႈၽြႃး ပေႃႈၽြႃးပဵၼ်ၸဝ်ႈ ပေႃႈၸဝ်ႈၵျေးၸူး ၸဝ်ႈယေႇသုၶရိၸ်ႈတီႈၶႃႈ ၵႃႈၼႂ်းၶၢဝ်းတၢင်းၶိင်ႇသႃႇတႄႉ သူးတွင်းသူင်ႇမဵတ်ႉတႃႇ ၵႃႈၼိူဝ် ၵူၼ်းဝၢၼ်ႈၵူၼ်းၶူင်ႇ ဢၼ်ယူႇတီႈၸမ်တီႈၵႆ ဢၼ်ၶဝ်လႆႈဢွၵ်ႇဝၢၼ်ႈဢွၵ်ႇၶူင်ႇၵႂႃႇ ႁဵတ်းၵၢၼ်ႁဵတ်းငၢၼ်း ၵႃႈတီႈလႂ်တၢင်းလႂ်သေဢမ်ႇဝႃႈ ႁူႉႁၼ်ယူႇတီႈၶႃႈ။ ၸဝ်ႈၶႃႈ ဢုပ်ႉပိူင်ႇၵႃႈၼိူဝ်ၶဝ် ယူႇတီႈလႂ်တၢင်းလႂ်ၵေႃႈ ၸဝ်ႈၶႃႈ ပၼ်မၢတ်ႈၺၢၼ်ႇဢၼ်လီ ၼႂ်းတၢင်းဢၼ်ၶဝ်ႁဵတ်းၵၢၼ်ႁဵတ်းငၢၼ်း ၵူႈၸိူဝ်ႉၸိူဝ်ႉၵူႈမဵဝ်းမဵဝ်း ၸဝ်ႈၶႃႈ ဢွၼ်သူင်ႇသေၵမ်းတီႈၶႃႈ။ ၼင်ႇႁိုဝ်တေယႂ်ႇၵွင်ႈၼမ်ၶိုၼ်ႈမႃး ၼႂ်းသူးၵျေးၸူးၸဝ်ႈၶႃႈ။ ၸဝ်ႈၶႃႈ ပၼ်တၢင်းလီ ၵူႈၵေႃႉၵူႈၵူၼ်းလႄႈ ၵႅတ်ႇၶႄႁႄႉၵင်ႈ ၼႂ်းတၢင်းဢၼ်ၶႃႈၶဝ်ဢမ်ႇႁူႉလႆႈ ဢၼ်ၼႃႇၸမ်တူၺ်း ၵူႈၸိူဝ်ႉၵူႈမဵဝ်းၼၼ်ႉ ၸဝ်ႈၶႃႈ ဢုပ်ႉပိူင်ႇ ဢွၼ်သူင်ႇ ၵႅတ်ႇၶႄႁႄႉၵင်ႈသေၵမ်းၶႃႈ။ ဢူး ပေႃႈထဝ်ႈလဝ်ႈၽြႃး ပေႃႈၽြႃးပဵၼ်ၸဝ်ႈ ပေႃႈၸဝ်ႈၵျေးၸူး ၸဝ်ႈယေႇသုၶရိတ်ႈတီႈၶႃႈ။ ၵမ်းဢွၼ်ႇၼိုင်ႈၼၼ်ႉၸိုင် ၶႃႈၵႃႈတေလႆႈထွမ်ႇဢဝ် ၼုၵ်ႈပၢတ်ႈၵႂၢမ်းတြႃး ၵႃႈတီႈလုၵ်ႈၸၢႆးသၢဝ်ၶႃႈ ၼႂ်းတၢင်းဢၼ်မၼ်းတေလၢတ်ႈတေၸႃ ၼႂ်းတၢင်းဢၼ်မၼ်းတေလႆႈႁေႃးလႆႈလၢတ်ႈ ၼင်ႇႁိုဝ်တေဢမ်ႇပဵၼ် ဢလူဝ်ႇတူဝ်ၸဝ်ႈၵဝ်ႇ ပဵၼ်သူပ်းသဵင်သၢဝ်ၶႃႈ ၸႂ်ႉသွႆသုင်တိုဝ်းသေၵမ်း ၼင်ႇႁိုဝ်တေမၼ်ႈမႅၼ်ႈ ၼႂ်းၶေႃႈၵႂၢမ်းတြႃးသၢဝ်ၶႃႈလႆႈ ၼင်ႇႁိုဝ်တေပဵၼ်ဢဵၼ်ႁႅင်းၶႃႈၶဝ်လႆႈ သၢဝ်ၶႃႈဢုပ်ႉပိူင်ႇလႄႈ ဢွၼ်သူင်ႇသေၵမ်းတီႈၶႃႈ။ ၼႂ်းတၢင်းဢၼ်ၶႃႈၶဝ်တေလႆႈထွမ်ႇဢဝ် ငိၼ်းဢဝ်ၼၼ်ႉၵေႃႈ သၢဝ်ၶႃႈပၼ်တၢင်းလီလႄႈ ႁႂ်ႈမေႃထွမ်ႇဢဝ်လႄႈ ႁဵတ်းၸွမ်းလႆႈၵူႈၵေႃႉၵူႈၵူၼ်းလႄႈ ပဵၼ်ဢဵၼ်ႁႅင်းဝိၺိၺ်ႇၶႃႈၶဝ် ၵူႈၵေႃႉၵူႈၵူၼ်းၼၼ်ႉ သၢဝ်ၶႃႈဢုပ်ႉပိူင်ႇပၼ်တၢင်းလီသေၵမ်းတီႈၶႃႈ။ ၵႃႈၼႂ်းသဵင်ဢၼ်ႁေႃးလၢတ်ႈၼၼ်ႉ ပၼ်ၺၢၼ်ႇပိင်ႇၺႃႇ သမ်ႇမႃႇသတိလႄႈ ဢွၼ်သူင်ႇၵႃႈၼႂ်းသဵၼ်ႈတၢင်းမၼ်းၼၼ်ႉ ၼင်ႇႁိုဝ်တေပဵၼ်သူပ်းတိၼ်သၢဝ်ၶႃႈ ၸႂ်ႉသွႆသုင်တိုဝ်းသေၵမ်း ပၼ်ဢဵၼ်ႁႅင်းတၢင်းဢၼ်ၵတ်ႉဢၼ်ၶၢၼ်ၵၼ်တီႈသၢဝ်ၶႃႈ လူင်းမႃးဢဝ်ဝိၺိၺ်ႇမူတ်းၸၢင်ႇၸဝ်ႈ ၵိင်ႇဝွပ်ႈလႄႈ ၼႄတၢင်းပၼ်သေၵမ်းၶႃႈ။ ဢုပထႃႇလၽြႃး ပေႃႈၽြႃးပဵၼ်ၸဝ်ႈ ပေႃႈၸဝ်ႈၵျေးၸူး ၸဝ်ႈယေႇသုၶရိတ်ႈတီႈၶႃႈ သူးတွင်းသူင်ႇမဵတ်ႉတႃႇၵႃႈၼႂ်း သဵင်ႈၸိုင်ႈဝၢၼ်ႈမိူင်းၶႃႈၶဝ် ဢမ်ႇဝႃႈတီႈၸွၵ်းလၢႆ ၸီလၢႆ ပဵၼ်တၢင်းဢၼ်သုၵ်ႉသၵ်ႉ ဢုၼ်ႇဢဵၼ်မေႃးမႄးယူႇ ၼႂ်းတၢင်းဢၼ်ၶီႈၼဵၵ်းတဵၵ်းတဵင်ၵၼ်ၵေႃႈမီး ၼႂ်းတၢင်းဢၼ်ဢမ်ႇႁူႉလႄႈ ၼမ်ႉတူဝ်ႁဵတ်း ၼမ်ႉတူဝ်ၵႂႃႇလႄႈ လႆႈထူပ်းလႆႈၺႃးၼၼ်ႉၵေႃႈ သၢဝ်ၶႃႈ ဢုပ်ႉပိူင်ႇၼႄတၢင်းပၼ်လႄႈ ပၵ်းပႅတ်ႈႁႄႉပႅတ်ႈ ၼႂ်းတၢင်းဢၼ်ယႃႉယုၵ်ႉၸမ်တူၺ်း ၵႃႈၼႂ်းၶႃႈၶဝ် ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ ဢုပထႃႇလၽြႃး ပေႃႈၽြႃးပဵၼ်ၸဝ်ႈတီႈၶႃႈ ၶုၼ်ဢၼ်ၼႃႇသီႇ ဢၼ်လိူၵ်ႈၵဵပ်းဢဝ်ယွႆႈဢဝ်ၼၼ်ႉၵေႃႈ ၼင်ႇႁိုဝ်တေပဵၼ်ၶုၼ်ဢၼ်မီးမဵတ်ႉတႃႇၵရုၼႃႇ ၼႂ်းသၢဝ်ၶႃႈ မေႃႁၵ်ႉၶႃႈဝၢၼ်ႈၵူၼ်းမိူင်း မေႃၼႄတၢင်းပၼ်ဢၼ်လီၼၼ်ႉၵေႃႈ သၢဝ်ၶႃႈ ဢုပ်ႉပိူင်ႇလႄႈ ဢွၼ်သူင်ႇပၼ်တၢင်းလီ ၵႃႈၼႂ်းမၼ်း ၼင်ႇႁိုဝ်မၼ်းတေမီးၺၢၼ်ႇပိင်ႇၺႃႇလႄႈ ၼႄတၢင်းပၼ်သေၵမ်း။ ၵႃႈၼႂ်းၶႃႈၶဝ်ၼၼ်ႉ ဢမ်ႇႁူႉလၢႆ ဢမ်ႇလၢတ်ႈလၢႆ ၵူႈၸိူဝ်ႉၵူႈမဵဝ်းယူႇတီႈၶႃႈ။ မိူင်းမၢၼ်ႈၶႃႈၶဝ်ၼၼ်ႉ ပဵၼ်တၢင်းဢၼ်သုၵ်ႉသၵ်ႉ ဢုၼ်ႇဢဵၼ်မေႃးမႄးယူႇ ဢမ်ႇဝႃႈတီႈလႂ်တၢင်းလႂ်ၵေႃႈ သၢဝ်ၶႃႈ ဢုပ်ႉပိူင်ႇႁူႉႁၼ်သေၵမ်းတီႈၶႃႈ။ ၼႂ်းတီႈဢၼ်ဢမ်ႇပဵၼ်သိုၵ်းပဵၼ်သိူဝ်ၼၼ်ႉၵေႃႈ ပဵၼ်တၢင်းဢၼ်ၶီႈၼဵၵ်းတဵၵ်းတဵင်လႄႈ ငႄႉ တဵၵ်းငႅပ်ႈဢဝ် ဢမ်ႇႁူႉဢမ်ႇလၢႆ ၼႂ်းတၢင်းဢၼ်ၶႃႈၶဝ်တေၵႂႃႇတေမႃးၼၼ်ႉ ဢမ်ႇမီးတၢင်းဢၼ်လွတ်ႈၽေးလွတ်ႈလၼ်ႇ သေၸိူဝ်ႉသေမဵဝ်းၶႃႈ။ သၢဝ်ၶႃႈ ဢုပ်ႉပိူင်ႇလႄႈ ၼႄတၢင်းပၼ်သေၵမ်း။ ၼႂ်းတၢင်းဢၼ်ၶႃႈၶဝ်တေယၢင်ႈၵႂႃႇၼၼ်ႉၵေႃႈ သၢဝ်ၶႃႈ ဢဝ်ဢွၼ်ႁူဝ်ၵႃႈၼိူဝ်ၶႃႈၶဝ်လႄႈ ဢုပ်ႉပိူင်ႇႁူမ်ႇသူမ်ဝႆႉလႄႈ ဢဝ်သၢဝ်ပၼ်တူင်းသၢဝ်ၶႃႈ ၼႄတၢင်းပၼ်သေၵမ်းၶႃႈ။ ဢုပထႃႇလၽြႃး ပေႃႈၽြႃးပဵၼ်ၸဝ်ႈတီႈၶႃႈ တီႈဢၼ်ပဵၼ်သိုၵ်းပဵၼ်သိူဝ်ၵေႃႈ သၢဝ်ၶႃႈ ဢုပ်ႉပိူင်ႇလႄႈ ပၼ်တၢင်းလီသေၵမ်း ၼင်ႇႁိုဝ်တေလွတ်ႈတၢင်းဢၼ် မၢၵ်ႇၵွင်ႈမၢၵ်ႇၼၢတ်ႈ ဢၼ်တေယိုဝ်းတူၵ်းမႃးၼၼ်ႉ သၢဝ်ၶႃႈ ႁႄႉပၼ်လႄႈ ဢွၼ်သူင်ႇၵႃႈၼိူဝ်ၶႃႈၶဝ် ၼင်ႇႁိုဝ်တေပၵ်းပႅတ်ႈ ႁႄႉပႅတ်ႈလႆႈ ၼင်ႇႁိုဝ်တေလွတ်ႈၽေးလွတ်ႈလၢႆ ၼႂ်းတၢင်းဢၼ်ၸႃႇတၢၼ်ႇမၼတ်ႉ သူၼ်းၶဝ်ႈသူၼ်းဢွၵ်ႇ ၸူဝ်းၵႂႃႇၸူဝ်းပၢႆၼၼ်ႉ ၼင်ႇႁိုဝ်ၶႃႈၶဝ်တေယၢင်ႈၶဝ်ႈၵႂႃႇၼႂ်းသဵၼ်ႈတၢင်းဢၼ်လႅင်း သၢဝ်ၶႃႈ ဢမ်ႇလႆႈလုတ်ႈၵႂႃႇၼႂ်းသဵၼ်ႈတၢင်းပႆ တၢင်းဢၼ်ၽိတ်းဢၼ်လူမ်ႉဢၼ်ပၢင်းၵႂႃႇၼၼ်ႉ သၢဝ်ၶႃႈ ဢုပ်ႉပိူင်ႇပၼ်တၢင်းလီသေၵမ်းၶႃႈ။ ၵႃႈၼိူဝ်မိူင်းမၢၼ်ႈၶႃႈ သၢဝ်ၶႃႈၶဝ်ၼၼ်ႉ ယွၼ်းဢဝ်သၵမ်ႇၼႂ်းသၢဝ်ၶႃႈ ႁႂ်ႈပဵၼ်ပုၼ်ႈသၢဝ်ၶႃႈ ၸဝ်ႈႁဝ်းၶႃႈ ႁႂ်ႈပဵၼ်ပုၼ်ႈမိူင်းမၢၼ်ႈသေၵမ်းၶႃႈ။ ဢုပထႃႇလၽြႃး ပေႃႈၽြႃးပဵၼ်ၸဝ်ႈတီႈၶႃႈ သူးတွင်းသူင်ႇမဵတ်ႉတႃႇၵႃႈၼိူဝ်ၵူၼ်းဢၼ်ႁဵတ်းၵၢၼ်ႁဵတ်းငၢၼ်းသၢဝ်ၶႃႈ ဢမ်ႇဝႃႈဢေႇဝုင်ႇၵလီႇ ဢၼ်လႆႈဢွၵ်ႇတၢင်းဢွၵ်ႇတၢင်း ဢမ်ႇဝႃႈယူႇတီႈၼိူဝ်လူၺ်ႈၼိူဝ်လွႆ တီႈၸွၵ်းတီႈၸေႈသၢဝ်ၶႃႈ ဢွၼ်သူင်ႇသေၵမ်း ႁႂ်ႈၵေႃႉဢၼ်ႁေႃးလၢတ်ႈၶၢဝ်ႇသၢဝ်ၶႃႈၼၼ်ႉ ၼင်ႇႁိုဝ်တေပဵၼ်ၵေႃႉဢၼ်ႁတ်းႁၢၼ် ၵႅၼ်ႇၶႅင်ၼႂ်းသၢဝ်ၶႃႈ။ သၢဝ်ၶႃႈၼႄတၢင်းပၼ်သေၵမ်းတီႈၶႃႈ။ ၵေႃႉဢၼ်လႆႈထွမ်ႇလႆႈငိၼ်းၵေႃႈ ႁႂ်ႈပဵၼ်ႁူဢၼ်လီ ၸႂ်ဢၼ်လီလႄႈ ႁပ်ႉၶၢမ်ႇဢဝ်လႄႈ ပဵၼ်တူၼ်ႈဢၼ်မၢၵ်ႇမႃး ၼႂ်းသၢဝ်ၶႃႈၼၼ်ႉသေၵမ်းၶႃႈ။ ဢုပထႃႇလၽြႃး ပေႃႈၽြႃးပဵၼ်ၸဝ်ႈတီႈၶႃႈ ၵူၼ်းဢွၼ်ႇၶႃႈၶဝ်ၼၼ်ႉ ဢမ်ႇတတ်းၼိုင်လႆႈ သေၸိူဝ်ႉသေမဵဝ်း သၢဝ်ၶႃႈတတ်းၼိုင်လႆႈ ၵူႈသၢမ်ၵူႈပိူင် ၵူႈၸိူဝ်ႉၵူႈမဵဝ်းလႄႈ ၶႃႈယုမ်ႇဢဝ်လႄႈ သူးတွင်းလွင်ႈယွၼ်းၵႃႈတီႈသၢဝ်ၶႃႈယူႇ။ ဢူဝ်ႈ ပေႃႈၽြႃးပဵၼ်ၸဝ်ႈတီႈၶႃႈ ၵူၼ်းဢၼ်ႁဵတ်းၵၢၼ်ႁဵတ်းငၢၼ်းသၢဝ်ၶႃႈ ဢမ်ႇဝႃႈသြႃႇလူင် ဢမ်ႇဝႃႈသြႃႇဢွၼ်ႇ ဢမ်ႇဝႃႈသြႃႇလဵၵ်ႉ ဢမ်ႇဝႃႈၵၢၼ်ငၢၼ်းမဵဝ်းလႂ် ၵၢၼ်ငၢၼ်းဢၼ်လဵၵ်ႉဢၼ်ၼွႆႉၼၼ်ႉ ၼင်ႇႁိုဝ်ၶဝ်တေမေႃ ၸုင်ယိပ်းမိုဝ်းၵၼ်လႄႈ ပဵၼ်တၢင်းဢၼ်လႅင်းၵိူဝ်လႆႈ ၵူႈၵေႃႉၵူႈၵူၼ်းၼၼ်ႉ သၢဝ်ၶႃႈ ပၼ်တၢင်းႁၵ်ႉမဵတ်ႉတႃႇၵႃႈၼိူဝ်ၶဝ်လႄႈ ပၼ်ၵရုၼႃႇဢၼ် သၢဝ်ၶႃႈ ဢုပ်ႉပိူင်ႇလႆႈၼၼ်ႉ သၢဝ်ၶႃႈ ၼႄတၢင်းပၼ်သေၵမ်းတီႈၶႃႈ။ ဢုပထႃႇလၽြႃး ပေႃႈၽြႃးပဵၼ်ၸဝ်ႈတီႈၶႃႈ သူးတွင်းသူင်ႇမဵတ်ႉတႃႇ ၵူၼ်းဢၼ်သွၼ်ဢဝ် သမ်ႇမႃႇၵျၢမ်းလိၵ်ႈသၢဝ်ၶႃႈ ဢမ်ႇပေႃးႁိုင် ဢမ်ႇပေႃးၼၢၼ်း မၢင်ၵေႃႉမၢင်ၵူၼ်းၵေႃႈ တေႁပ်ႉဢဝ်ဢလႃႇယူႇတီႈၶႃႈ။ မၢင်ၵေႃႉမၢင်ၵူၼ်းၵေႃႈ တေလႆႈၸႃႉဢဝ် လႆႈသွၼ်ဢဝ်ယူႇတီႈၶႃႈ။ ၼင်ႇႁိုဝ်ၶဝ်တေမီးၸႂ်ႁတ်းႁၢၼ်လႄႈ ၸပ်းၸွႆးႁွမ်းပၢႆၵႃႈၼႂ်းသမ်ႇမႃႇတြႃးသၢဝ်ၶႃႈလႆႈ ၼႂ်းတၢင်းဢၼ်ၶဝ်လႆႈယဝ်ႉတူဝ်ၵႂႃႇၼၼ်ႉၵေႃႈ ၶႅၼ်းတေႃႈသၢဝ်ၶႃႈ ပၼ်လုင်ပလူင်ဢၼ်လီလႄႈ ႁဵတ်းၸွမ်းႁွမ်းပၢႆသဵၼ်ႈတၢင်းသၢဝ်ၶႃႈ ၸွမ်းဢဝ်ႁွႆးတိၼ်သၢဝ်ၶႃႈလႆႈ ၵူႈၸွၵ်းၵူႈၸေႈ ၵူႈ တီႈၵူႈလႅၼ်လၢႆၼၼ်ႉ သဝ်ၶဝ် ဢုပ်ႉပိူင်ႇပၼ် ဢဵၼ်ပၼ်ႁႅင်းပၼ် တၢင်းဢၼ်မၼ်ႈငႅၼ်ႇဢၼ်လီ ၵႃႈၼႂ်းၶဝ်လႄႈ ႁတ်းႁၢၼ်ၼႂ်းသဝ်ၶႃႈသေၵမ်း။ ၵူၼ်းဢၼ်တေၸႃႉဢဝ်သွၼ်ဢဝ်ၼၼ်ႉၵေႃႈ သဝ်ၶႃႈပၼ်မၼ်ႈငႅၼ်ႇသေၵမ်း။ လိၵ်ႈလၢႆးသဝ်ၶႃႈၼၼ်ႉ ၸင်ႇပဵၼ်ဢၼ်လိုၵ်ႉဢၼ်လမ်ႇၼႃႇတီႈၶႃႈ။ သွၼ်ဢဝ်ၶေႃႈၼိုင်ႈတူဝ်ၼိုင်ႈၵူၺ်းၼၼ်ႉၸိုင် တေလႆႈၸဵင်ႇၸႃးၶဝ်ႈၸႂ်ၼႂ်းတၢင်းဢၼ်လိုၵ်ႉဢၼ်လမ်ႇၼၼ်ႉ ပဵၼ်တၢင်းဢၼ်ယၢပ်ႇဢၼ်ယဵၼ်းၵႃႈၼႂ်းၶႃႈၶဝ်ယူႇတီႈၶႃႈ။ သဝ်ၶႃႈပၼ်ပိင်ႇၺႃႇၵႃႈၼႂ်းၶႃႈသဝ်သေၶႃႈ။ ၶႃႈၶဝ်ၵူႈၵေႃႉၵူႈၵူၼ်း ဢၼ်လႆႈသွၼ်ဢဝ် ႁဵၼ်းဢဝ်ၼၼ်ႉသေၵမ်းတီႈၶႃႈ။ ၵူၼ်းဢၼ်သွၼ်ဢဝ်ႁဵၼ်းဢဝ်ၼၼ်ႉၵေႃႈ ႁႂ်ႈမီးတၢင်းဢၼ်ယူႇလီၵိၼ်ဝၢၼ် မီးတၢင်းၸူမ်းတၢင်းသိူဝ်းၼႂ်းသူၸီႇသူသဝ်ၶႃႈ။ တေလႆႈၵႂႃႇသွၼ်ဢဝ်လၢႆးလီလီငၢမ်းငၢမ်း ၵူႈၵေႃႉၵူႈၵူၼ်းလႆႈၼၼ်ႉ သဝ်ၶႃႈပၼ်ဢဵၼ်ႁႅင်း ပၼ်တၢင်းဢၼ်ယူႇလီၵိၼ်ဝၢၼ် ပၼ်မၢတ်ႈငႅၼ်ႇဢၼ်တေမႃးၵႃႈတီႈသဝ်ၶႃႈလႆႈၼၼ်ႉ သဝ်ၶႃႈဢုပ်ႉပိူင်ႇၼႄတၢင်းပၼ်သေၵမ်းတီႈၶႃႈ။ ၼႂ်းတၢင်းဢၼ်ၶႃႈၶဝ်လဝ်ႈၶဝ်ယွၼ်းၼၼ်ႉ ပိၵ်ႉသမ်ႉဝႃႈပူၼ်ႉလိူဝ် ပွႆႇပၼ်လွတ်ႈဢပျတ်ႈသေၵမ်း။ ပိၵ်ႉသမ်ႉဝႃႈဢမ်ႇၸေးဢမ်ႇၸုမ်ႇ ၼႂ်းတၢင်းဢၼ်ၸေးၸုမ်ႇ ႁႂ်ႈတူၵ်းႁွတ်ႈတူၵ်းထိုင်ၵႃႈၼႂ်းၶႃႈၶဝ်လႄႈ ႁႂ်ႈမႅၼ်ႈၸွမ်းၼင်ႇဢၼ်ၼႂ်းတၢင်းဢၼ်ၶႃႈလဝ်ႈယွၼ်းၼၼ်ႉ ႁႂ်ႈမႅၼ်ႈၸွမ်းၼင်ႇဢလူဝ်ႇသဝ်ၶႃႈၵူၺ်းၵူၺ်း ႁႂ်ႈမႅၼ်ႈၸွမ်းၼင်ႇ ၼႂ်းတၢင်းဢၼ်ၶႃႈၶဝ်မုင်ႈမွင်းၼၼ်ႉသေၵမ်းတီႈၶႃႈ။ ယွၼ်းဢဝ်ၼႂ်းတၢင်းဢၼ်ၶႃႈလဝ်ႈယွၼ်းသေၵမ်း ၼႂ်းၼႃႇမမျၢတ်ႈပေႃႈၸဝ်ႈယေႇသုၶရိၸ်ႈလႄႈ မုင်ႈမွင်းၼႂ်းသူၸီႇသူသဝ်ၶႃႈယူႇ။ ဢႃႇမိၼ်ႇ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင်ပႃႈသႅင်ပုတ်ႉၶႃႈၼေႃႈ ဢၼ်ပဵၼ် ယွၼ်းသူးပၼ်ႁဝ်းၶႃႈ တဵမ်တဵမ်ထူၼ်ႈထူၼ်ႈၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေ ၼႂ်းပေႃးၸၢတ်ႈပၢၼ်ႁဝ်းၶႃႈ တေပဵၼ်မႃးၸိူင်ႉႁိုဝ် ႁဝ်းၶႃႈဢမ်ႇႁူႉသေတႃႉၼႆၵေႃႈ ဝၼ်းမိူဝ်ႈၼႆႉ ၽြႃးပဵၼ်ၸဝ်ႈႁၢင်ႈႁႅၼ်းပၼ်ႁႂ်ႈႁဝ်းၶႃႈ တႃႇတေၵႂႃႇၶႃႈၼေႃႈ။ ႁဝ်းၶႃႈ ၼႂ်းပေႃးၸၢတ်ႈပၢၼ်ႁဝ်းၶႃႈၼႆႉ မၼ်းၸဝ်ႈၼႆႉ ယိင်ႈယႂ်ႇၼႃႇၶႃႈ။ ၼႂ်းပေႃးၸၢတ်ႈပၢၼ်ႁဝ်းၶႃႈၼႆႉ ပေႃးဝႃႈမၼ်းၸဝ်ႈဢမ်ႇပႃးၸွမ်းႁဝ်းၶႃႈၼႆႉ ႁဝ်းၶႃႈတေၵႂႃႇၸိူင်ႉႁိုဝ် တေပဵၼ်မႃးၸိူင်ႉႁိုဝ် ႁဝ်းၶႃႈဢမ်ႇႁူႉသေတႃႉၼႆၵေႃႈ မၼ်းၸဝ်ႈတေၼႄပၼ်သဵၼ်ႈတၢင်းႁဝ်းၶႃႈၼႆၶႃႈၼေႃႈ။ လွင်ႈတၢင်းသဵင်ႈတင်းမူတ်း တၢင်ႇၵျေးၸူးယူႇၶႃႈၼေႃႈ။ တေႃႈလဵဝ် ၶႃႈၶႂ်ႈၽိတ်ႈမွၵ်ႇ သြႃႇၸၢႆးမူၼ်းၶႃႈၼေႃႈ။ တႃႇတေဢဝ်ၼမ်ႉၵႂၢမ်းတြႃးၽြႃးပဵၼ်ၸဝ်ႈသေလႄႈ ႁဝ်းမႃးလၢတ်ႈၼႄႁဝ်းၶႃႈၶႃႈၼေႃႈ။ ဝၼ်းမိူဝ်ႈၼႆႉ ၽြႃးပဵၼ်ၸဝ်ႈတေသင်ႇသွၼ်ပၼ်ႁဝ်းၶႃႈ၊ ၽြႃးပဵၼ်ၸဝ်ႈတေလၢတ်ႈတေႃႇႁဝ်းၶႃႈၸိူင်ႉႁိုဝ်ၼႆၵေႃႈ ႁဝ်းၶႃႈပႂ်ႉထွမ်ႇတူၺ်းၶႃႈၼေႃႈ။ ဢၶိင်ႇႁဝ်းၶႃႈ ၶႂ်ႈဢၢပ်ႈပၼ်တီႈသြႃႇၸၢႆးမူၼ်းယူႇၶႃႈ။ ဢေႃႈၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ဢၼ်မီးၵႃႈတီႈၼႂ်း ၸုမ်းႁဝ်း ဢိၵ်ႇလူၺ်ႈ ဢၼ်တူၺ်းဝႆႉၵႃႈတီႈၼိူဝ် ၾဵတ်ႉပုၵ်ႉၶႃႈၼႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီတၢင်းလီ ပီႈၼွင်ႉၶႃႈ တႃႇသေႇဢမ်ႇတႃႇသေႇၵမ်းၼႆ ဢွၼ်တၢင်းသုတ်းၶႃႈ မီးတၢင်းဢၼ်တူင်ႉတၵ်ႉၼူၵ်ႉသၢၵ်ႈ မီးၸိူင်ႉၼင်ႇၼႆၶႃႈဢေႃႈ။ သူးတွင်းၵမ်းၶႃႈ။ ၽြႃးပဵၼ်ၸဝ်ႈ မီးတၢင်းဢၼ်ယွင်ႈယေႃး တၢင်ႇၵျေးၸူးသဝ်းၶႃႈယူႇၶႃႈဢေႃႈ။ မိူၼ်ၸိူင်ႉၼင်ႇ သဝ်းၶႃႈပၼ်ၵတိႁဝ်းၶႃႈ၊ သဝ်းၶႃႈပၼ်ဝႆႉပိင်ႇၺၢပ်ႈႁဝ်းၶႃႈ၊ သဝ်းၶႃႈပၼ်ဝႆႉၵႂၢမ်းဢၼ်သဝ်းၶႃႈ သင်ႇသွၼ်သုင်းမႃးပၼ်ႁဝ်းၶႃႈၼၼ်ႉ ႁဝ်းၶႃႈၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈၽႄမႅင်ႇပၼ်ၵၼ် တေလႆႈပၼ်ဢဵၼ်ပၼ်ႁႅင်းၵၼ် ယႃႇပေႁႂ်ႈလူင်လိုမ်းတၢင်းဢၼ်သဝ်းၶႃႈပၼ်ဝႆႉၵတိၼၼ်ႉၶႃႈဢေႃႈ။ ၵမ်းမိူဝ်ႈလဵဝ်ၵေႃႈ တူဝ်ၶႃႈတေလႆႈႁေႃးဢွၵ်ႇမႃးလၢတ်ႈ ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ဢၼ်သဝ်းၶႃႈပၼ်ဝႆႉၵတိ ဢၼ်သဝ်းၶႃႈပၼ်ဝႆႉတႃႇဝုၼ်ႇႁဝ်းၶႃႈ ၽႂ်ၽႂ်မၼ်းမၼ်းၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈဢၼ်လႆႈငိၼ်းၵူႈၵေႃႉၵူၼ်း ဢၼ်မီးတီႈၼႂ်းၸုမ်း ဢၼ်မီးတီႈၼႂ်းၾဵတ်ႉပုၵ်ႉ ဢၼ်လႆႈငိၼ်းၵူႈၵေႃႉၵူၼ်းၼၼ်ႉ လႆႈတူင်ႉထိုင် ၼႂ်းမၢၵ်ႇႁူဝ်ၸႂ်သေလႄႈ ပဵၼ်ဢၼ်မႂ်ႇ သၵပ်ႈၼႂ်းၵၢၼ်ငၢၼ်းသဝ်းၶႃႈ ၶိုၼ်းၼၼ်ႉၼေႃႈ။ သဝ်းၶႃႈ မႃးၸွႆႈထႅမ်မၼ်းသေၵမ်း သုင်ႇတိုဝ်းသီႇသူပ်းၶႃႈသေၵမ်း ယႃႇပေႁႂ်ႈပဵၼ်ၵႂၢမ်းၶႃႈ ႁႂ်ႈပဵၼ်ၵႂၢမ်းသဝ်းၶႃႈ လွၼ်ႉလွၼ်ႉ ၵူႈၶေႃႈၵူႈဢူမ်ၼၼ်ႉၵေႃႈ သဝ်းၶႃႈ မႃးၸွႆႈထႅမ်မၼ်းသေၵမ်း ဢိင်ပိုင်ႈၼႃႇမႃး သဵင်ၽြႃးၸဝ်ႈယေႇသုလႄႈ သူးတွင်းသေလႄႈ ယွင်ႈယေႃးသဝ်းၶႃႈယူႇၶႃႈ။ ဢႃႇမဵၼ်ႇ။ ၶေႃႈၶႃႈ ၼေႃႈ မိူဝ်ႈပၢတ်ႈၼႆႉၵေႃႈ ၶႂ်ႈၶႃႈဝႃႈ ၵူႈပၢတ်ႈၶႃႈၼေႃႈ ပဵၼ်တၢင်းဢၼ် ၵၢၼ်သုၵ်ႉသၵ်ႉ ၵၢၼ်သုၵ်ႉသၵ်ႉၼႆဝႃႈ ၵၢၼ် မၼ်းပေႃးၶႂ်ႈဝၢင်းၶႃႈၼေႃႈ မၼ်းပေႃးၶႂ်ႈတၢၼ်း ၵမ်းၵႃႈတီႈၵႃႈတၢင်း ႁႅင်းႁႅင်းၼႆ ႁဝ်းၶႃႈၼႆႉပဵၼ် ၵူၼ်းဢၼ် ၶၢမ်ႇသုင်ႇတိုဝ်းတီႈၽြႃးပဵၼ်ၸဝ်ႈလႄႈၶႃႈဢေႃႈ။ ပၢတ်ႈၼႆႉၵေႃႈ တူဝ်ၶႃႈလႆႈၵႂႃႇၵႃႈတီႈမိူင်းယၢင်း တီႈဝၢၼ်ႈယေႃးတၢၼ်ႇၶႃႈ။ ယဝ်ႉၵေႃႈ ၶႃႈလႆႈ မိူဝ်ႈၶိင်ႇတီႈၼၼ်ႈၵေႃႈ ဢိၼ်ႇထႃႇၼႅတ်ႉဢမ်ႇပေႃးမီး။ မိူဝ်ႈပီႈၸၢႆးလူင် တႅမ်ႈပၼ်ၶႃႈ မႅတ်ႉသဵတ်ႉၼေႃႈ ပၢတ်ႈၼႆႉ သြႃႇၸၢႆးမူၼ်း ဢဝ်တႃႇဝုၼ်ႇ ဝၢၼ်ႈတွင်ႇလႆႈၶႃႈၼႆ မိူဝ်ႈၶိင်ႇၼၼ်ႉၵေႃႈ ၶႃႈၵေႃႈ မႄးႁႅင်းဝႆႉၶႃႈဢေႃႈ။ ပေႃးဝႃႈ ႁူဝ်ၶေႃႈလူင်မၼ်းၼႆႉ ၶႃႈၶႂ်ႈ တၢင်ႇၸိုဝ်ႈဝႃႈ ၵႂၢမ်းသင်ႇၸဝ်ႈယေႇသုၶႃႈ။ ၵႂၢမ်းသင်ႇၸဝ်ႈယေႇသု။ ပေႃႈႁဝ်း သဵင်ႈမႃး မႄႈႁဝ်း သဵင်ႈမႃး မၼ်းၵႆႉသင်ႇႁဝ်းၶႃႈ မၼ်းၵႆႉသွၼ်ႁဝ်းၶႃႈ မၼ်းၵႆႉသင်ႇႁဝ်းၶႃႈ မၼ်းၵႆႉသွၼ်ႁဝ်းၶႃႈ။ မိူဝ်ႈႁဝ်းၵေႃႈဢွၼ်ႇ သဵင်ႈမႃး မၼ်းသင်ႇသွၼ်ႁဝ်းၶႃႈ။ ထိုင်ယႂ်ႇမႃးၵေႃႈ မၼ်းဝႃႈသင်ႇသွၼ်ယူႇ။ ပေႃးဢၼ်မၼ်းတေလူႉတေသဵင်ႈ တေတၢႆၵႂႃႇၵေႃႈ မၼ်းၵေႃႈ တၢင်းဢၼ်သင်ႇသွၼ်မၼ်းၵေႃႈမီးၶႃႈ။ မၢင်ၽွင်ႈမၢင်ပွၵ်ႈ ႁဝ်းၶႃႈႁဵတ်းဝၼ်းဢၼ်ၶုၵ်းၸႂ်လႆႈပေႃႈႁဝ်းၶႃႈ ၶုၵ်းၸႂ်လႆႈမႄႈႁဝ်းၶႃႈ ဢဝ်မႄႈၽွႆႇၼၼ်ႉၵေႃႈ ႁဝ်းၶႃႈၵႆႉႁဵတ်းၶႃႈ။ ပေႃးႁဝ်းၶႃႈႁဵတ်းယဝ်ႉၼၼ်ႉၸိုင် ႁဝ်းၶႃႈယူႇ ၶုၵ်းၸႂ်လႆႈပေႃႈႁဝ်းၶႃႈ ၶုၵ်းၸႂ်လႆႈမႄႈႁဝ်းၶႃႈ ၵူၺ်းၶႃႈႁႃႉ။ ယဝ်ႉၵေႃႈ ႁဝ်းၶႃႈလူဝ်ႇၶုၵ်းၸႂ်လႆႈၵႂၢမ်းဢၼ်ပေႃႈႁဝ်းၶႃႈ မႄႈႁဝ်းၶႃႈသင်ႇႁဝ်းၶႃႈ။ ၸိူင်ႉၼၼ် ႁဝ်းၶႃႈၵႆႉလႆႈႁူႉလႆႈငိၼ်း လႆႈထွမ်ႇ ဢၼ်သြႃႇသမႃးၶဝ်ၵႆႉႁေႃးၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁူဝ်ၶေႃႈလူင်မၼ်း ဢၼ်ၶႃႈတၢင်ႇၸိုဝ်ႈဝႆႉဝႃႈ ၵႂၢမ်းသင်ႇၸဝ်ႈယေႇသုၶႃႈ။ ၵႂၢမ်းသင်ႇၸဝ်ႈယေႇသု ၵႂၢမ်းဢၼ်မၼ်းပၼ်ဝႆႉၵႃႈတီႈႁဝ်းၶႃႈ မၼ်းသင်ႇႁဝ်းၶႃႈ။ မီးတီႈၼႂ်း ၶရိတ်ႉပၼ်ႇၸဝ်ႈမႃႇထေး ၵၼ်ႇၼုင်ႈ 28 ၵၼ်ႇဢွၼ်ႇ 19 ထိုင် 21 ၼၼ်ႉ ႁဝ်းၶႃႈၵေႃႈ ၵႆႉလႆႈငိၼ်း ၵႆႉလႆႈထွမ်ႇၶႃႈဢေႃႈ။ လူၺ်ႈလွင်ႈၸဝ်ႈယေႇသု သင်ႇၵႂၢမ်းပၼ်ႁဝ်းၶႃႈ၊ လူၺ်ႈလွင်ႈၸဝ်ႈယေႇသု ၸႂ်ႉႁဝ်းၶႃႈၶႃႈဢေႃႈ။ ၶႂ်ႈၽတ်းၶႃႈ။ သူၵႂႃႇလႄႈ ႁႂ်ႈၵူၼ်းမဵဝ်းၵႃႈမီးတင်းသဵင်ႈတင်းလူင် ပဵၼ်တပႄးၵဝ်သေယဝ်ႉ ပၼ်ပတိပ်ႉၸမ်ႇ ၼႂ်းၼႃႇမၸိုဝ်ႈသဵင် ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇမူတ်းၸၢင်ႇၸဝ်ႈတႃႉ ၼႆၶႃႈဢေႃႈ။ မၼ်းၸႂ်ႉႁဝ်းၶႃႈ။ သူၵႂႃႇလႄႈ ႁႂ်ႈၵူၼ်းမဵဝ်းၵႃႈမီးတင်းသဵင်ႈတင်းလူင် ပဵၼ်တပႄးၵဝ် ၼႆၶႃႈ။ ၶေႃႈတီႈ 20 ၼၼ်ႉ မၼ်းသမ်ႉဝႃႈဝႆႉႁၢင်ႈထႅင်ႈ ဢၼ်ဝႃႈၼၼ်ႉ သင်ႇသွၼ်သုင်းမႃႉပၼ် ႁႂ်ႈၶဝ်လႆႈၵမ်လႆႈၵျၢင်ႉ ပိင်းၺၢပ်ႈဢၼ်ၵဝ်ပၼ်တီႈသူၼၼ်ႉတႃႉ။ ၵဝ်ၵေႃႈတၵ်းမီးယူႇလူၺ်ႈၵၼ်တင်းသူတေႃႇ ၵဝ်ၵေႃႈတၵ်းမီးယူႇလူၺ်ႈၵၼ်တင်းသူ တႃႇသေႇဢမ်ႇထၢတ်ႇ တေႃႇထိုင်ႁွတ်ႈၵမ်ႇၽႃႇၼႆႉ သုတ်းသဵင်ႈပုၼ်ႉဢေႃႈၼႆ ၽြႃးပဵၼ်ၸဝ်ႈ ၸဝ်ႈယေႇသုၼႆႉ ပၼ်ၵတိတီႈတပႄးမၼ်းၸဝ်ႈၼၼ်ႉၶႃႈဢေႃႈ။ သူၵႂႃႇဝႃႈ ႁႂ်ႈၵူၼ်းၵူႈမဵဝ်းတင်းသဵင်ႈတင်းလူင် ႁႂ်ႈပဵၼ်တပႄးမၼ်းၸဝ်ႈဢႃႈ။ ပီႈၼွင်ႉၶဝ် ပၼ်ပတိပ်ႉၸမ်ႇ ၼႂ်းၼႃႇမၸိုဝ်ႈသဵင် ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇဢၼ်မူတ်းၸၢင်ႇၸဝ်ႈ ဢၼ်ဝႃႈၼၼ်ႉ ဢၼ်ၼႆႉပဵၼ်ၶေႃႈၵႂၢမ်းသင်ႇ ၸဝ်ႈယေႇသုၶႃႈ။ မၼ်းၵေႃႈသမ်ႉလၢတ်ႈထႅင်ႈဝႃႈ သင်ႇသွၼ်သုင်းမႃႉပၼ် ဢၼ်ၵဝ်လၢတ်ႈ ဢၼ်ၵဝ်ႁေႃး ဢၼ်ၵဝ်လၢတ်ႈတီႈသူတင်းသဵင်ႈတင်းလူင်ၼၼ်ႉဝႃႈ သင်ႇသွၼ်သုင်းမႃႉပၼ်ၶဝ် တၢင်းဢၼ်ၶဝ်ၵမ်ၵျၢင်ႉ တၢင်းဢၼ်ၶဝ်ယူႇသဝ်း တၢင်းဢၼ်ၶဝ်ႁဵတ်းသၢင်ႈ တၢင်းၶဝ်ၵိၼ်ၶူပ်းၼႆႉ မၢၼ်ႇမႅၼ်ႈႁႃႉ ဢမ်ႇမၢၼ်ႇမႅၼ်ႈႁႃႉၼႆၼႆႉ ပဵၼ်ဢသင် ဢၼ်ဝႃႈၼၼ်ႉ ႁဝ်းၶႃႈၼႆႉၸိုင် ပဵၼ်ၸဝ်ႈယေႇသု ပၼ်တႃႇဝုၼ်ႇႁဝ်းၶႃႈၶႃႈ။ မိူဝ်ႈၶိင်ႇဢၼ်တပႄးမၼ်းၸဝ်ႈ 11 ပႃးၼၼ်ႉၵေႃႈ မၼ်းၵေႃႈဝႃႈဢၼ်ၼႆႉၶႃႈၼေႃႈ။ သူၵႂႃႇႁေႃးဢွင်ႇမႃးလၢတ်ႈႁႂ်ႈယဝ်ႉလႄႈ ႁႂ်ႈပဵၼ်တပႄးၵဝ်။ ယၢမ်းမိူဝ်ႈလဵဝ်ၵေႃႈ ႁဝ်းၶႃႈတူၺ်းၼေႃႈ ၵၢၼ်ငၢၼ်းဢၼ်ၽြႃးပဵၼ်ၸဝ်ႈပၼ်ႁဝ်းၶႃႈၼၼ်ႉ ပဵၼ်ၵၢၼ်ငၢၼ်းသင်ၶႃႈ။ ယဝ်ႉၵေႃႈ ႁဝ်းၶႃႈမႃးတီႈၼႂ်းမိူင်းလေႃးၵသေလႄႈ ႁဝ်းၶႃႈလႆႈပဵၼ်ၵူၼ်းဢၼ်ယုမ်ႇမၢတ်ႈ၊ ႁဝ်းၶႃႈလႆႈပဵၼ်ၵေႃႉဢၼ်ၽြႃးပဵၼ်ၸဝ်ႈႁွင်ႉဢဝ်ႁႂ်ႈပဵၼ်လုၵ်ႈယိင်း လုၵ်ႈၸၢႆးမၼ်း လုၵ်ႈလၢင်းမၼ်းၼၼ်ႉၸိုင် ဢၼ်ၼႆႉပဵၼ် မီးတၢင်းၸမ်တၢင်းပွင်တီႈၽြႃးၸဝ်ႈယေႇသုၶႃႈ။ ႁဝ်းၶႃႈမႃးၼႂ်းမိူင်းလေႃးၵသေလႄႈ မႃးယူႇမႃးၵိၼ် မႃးပျေႃႇၵႂႃႇသဵင်ႈၵႂႃႇၵူၺ်းၼၼ်ႉၸိုင် ပဵၼ်တၢင်းဢၼ်သုမ်းၶႃႈဢေႃႈ။ ၽြႃးပဵၼ်ၸဝ်ႈသူင်ႇႁဝ်းမႃးၵႃႈတီႈၼႂ်းမိူင်းလေႃးၵၼၼ်ႉ ပဵၼ်ဢၶျေႇၼေႇမဵဝ်းလႂ်သေဢမ်ႇဝႃႈ၊ ယူႇတီႈတႅမ်ႇဢမ်ႇဝႃႈ ယူႇတီႈသုင်ဢမ်ႇဝႃႈ ပဵၼ်ၵူၼ်းမဵဝ်းၸိူင်ႉၼင်ႇႁိုဝ်သေဢမ်ႇဝႃႈ ၽြႃးပဵၼ်ၸဝ်ႈ မၼ်းမီးမီႇသျိၼ်ႇတီႈၼိူဝ်ႁဝ်းၶႃႈ၊ မၼ်းမီးမီႇသျိၼ်ႇတီႈၼိူဝ်ႁဝ်းၶႃႈဢေႃႈ။ ႁဝ်းၶႃႈပဵၼ်ၵူၼ်းယုမ်ႇမၢတ်ႈၵေႃႉငဝ်းၼၼ်ႉထိုင် ႁဝ်းၶႃႈ မၢင်ၵေႃႉမၢင်ၵူၼ်းၵေႃႈ တီႈၵူၼ်းဝၢၼ်ႈႁဝ်းၶႃႈၵေႃႈမီးၶႃႈဢေႃႈ။ မၼ်းၶဝ်ဢမ်ႇၶိုၼ်ႈၵျွင်းၵေႃႈမီးၶႃႈ။ ပေႃးဝႃႈထိုင်ဝၼ်းၶရိတ်ႉသမၢတ်ႉ ပေႃးဝႃႈထိုင်ဝၼ်းၸဝ်ႈယေႇသု လုၵ်ႉၵႃႈတႃႇၶိုၼ်ႈလိပ်း ႁွတ်ႈထႅဝ်ၼိူဝ်ၵျွင်း ႁွတ်ႈထႅဝ်တီႈၼႂ်းၵျွင်းၵေႃႈမီးၶႃႈ။ ပေႃးဝႃႈၵိၼ်ပွႆးၸဝ်ႈ ႁွတ်ႈထႅဝ်တီႈၵျွင်းၵေႃႈမီးၶႃႈ။ ၵူၺ်းၵႃႈၼႃႇ ႁဝ်းၶႃႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇဢဝ်တႃႇဝုၼ်ႇပုၼ်ႈၽွၼ်းမီးသွင်မဵဝ်းၶႃႈ။ ၼိုင်ႈ ႁဝ်းၶႃႈလူဝ်ႇပွင်ၽေႃႇႁဵတ်းဝတ်ႉၵူဝ်းၵွႆႇၸွမ်း တီႈၵျွင်းပိၵ်ႉမၢၼ်ႇ ဢၼ်တီႈၵူၼ်းၸု ၵူၼ်းယုမ်ႇမၢတ်ႈ ၸုလုမ်းတုမ်ၵၼ်သေလႄႈ ႁဵတ်းဝတ်ႉၵူဝ်းၵွႆႇ သေဢမ်ႇၵႃး ၼမ်ႇပၢတ်ႈသွင် ႁဝ်းၶႃႈတေလႆႈပႃးတီႈၼႂ်းၵၢၼ်မီႇသျိၼ်ႇမၼ်းၶႃႈ။ ၵၢၼ်မီႇသျိၼ်ႇမၼ်းၶႃႈဢေႃႈ။ ၵၢၼ်သႃႇသၼႃႇမၼ်းၶႃႈဢေႃႈ။ ႁဵတ်းၼႆ ဢၼ်ႁဝ်းၶႃႈလႆႈတၢင်းၵႄႇၶျွတ်ႈႁဝ်းၼၼ်ႉၸိုင် ႁဝ်းၶႃႈလူဝ်ႇလၢတ်ႈၼႄ ၵႃႈတီႈ ပိူၼ်ႈတၢင်ႇၵေႃႉ။ ဢၼ်ပဵၼ်ပိူၼ်ႈတၢင်ႇၵေႃႉ ဢၼ်ဝႃႈၼၼ်ႉၵေႃႈ ဢၼ်မိူၼ်ၸိူင်ႉဝႃႈ မီးတၢင်းသူႁဝ်းၶႃႈၵေႃႈပဵၼ် မီႇသျိၼ်ႇဢၼ်ၼိုင်ႈၶႃႈဢေႃႈ။ ႁဝ်းၶႃႈတူၺ်း ႁဝ်းၶႃႈဢမ်ႇ မိူဝ်ႈဢၼ်ႁဝ်းၶႃႈဢမ်ႇၸၢင်ႈၵႂႃႇၵျွင်းၵေႃႈမီး၊ မိူဝ်ႈဢၼ်ႁဝ်းၶႃႈ ဢမ်ႇၸၢင်ႈ ၵႂႃႇပွင်ၽေႃႇ ၸွမ်းဢၼ်ၵူၼ်းႁဵတ်းဝတ်ႉၵူဝ်းၵွႆႇ တီႈဢၼ်ၼႂ်းၵျွင်းပိၵ်ႈမၢၼ်ႇၵေႃႈမီး။ ၵူၺ်းၵႃႈၼႃႇ ႁဝ်းၶႃႈယူႇၵႃႈလႂ်ၵေႃႈ ႁဝ်းၶႃႈ တေလူဝ်ႇတင်းမီး ယၢမ်ႈမီးဢၶႂၢင်ႉ ဢၼ်တေလႆႈၶဝ်ႈတီႈၼႂ်းသုမ်ႇသေလႄႈ ႁဵတ်းဝတ်ႉၵူဝ်းၵွႆႇၼၼ်ႉ ဢၼ်ၼႆႉၵေႃႈ ပဵၼ်လၢမ်းလွင်ႈဢယႂ်ႇဢၼ်ၼိုင်ႈၶႃႈ။ ႁဝ်းၶႃႈတူၺ်းလူၺ်ႈလွင်ႈ မီႇသျိၼ်ႇ ဢၼ်ဝႃႈၼၼ်ႉ ပဵၼ်သင်ၶႃႈ။ မီႇသျိၼ်ႇ ဢၼ်ဝႃႈၼၼ်ႉ တႃႇတေႁႂ်ႈၵူၼ်းၵူႈမဵဝ်း ဢၼ်ဝိၺိၺ်ႇၶဝ် ဢၼ်ၶဝ်ဢမ်ႇႁူႉၸၵ်းၽြႃးပဵၼ်ၸဝ်ႈၼၼ်ႉ ႁႂ်ႈဝိၺိၺ်ႇၶဝ်မႃးၸူႉလုမ်းတူဝ်ၵၼ်တီႈၽြႃးပဵၼ်ၸဝ်ႈၶိုၼ်းၶႃႈ။ ဢၼ်ၼႆႉ မီႇသျိၼ်ႇ မီႇသျိၼ်ႇ ဢၼ်ၽြႃးပဵၼ်ၸဝ်ႈၸႂ်ႉႁဝ်းၶႃႈမႃး ဢၼ်ဝႃႈၼၼ်ႉ ပဵၼ်ၵၢၼ်သႃႇသၼႃႇ ဢၼ်မီႇသျိၼ်ႇ ဢၼ်ၽြႃးပဵၼ်ၸဝ်ႈၸႂ်ႉႁဝ်းၶႃႈမႃးၼၼ်ႉ ပဵၼ်သင် ဢၼ်ဝႃႈၼၼ်ႉ တႃႇတေၵူၼ်းဢၼ်ႁၢႆၵႂႃႇ ဢၼ်ဝိၺိၺ်ႇဢၼ်ႁၢႆၵႂႃႇ ဢၼ်ဢမ်ႇႁူႉၸၵ်းၽြႃးပဵၼ်ၸဝ်ႈၼၼ်ႉ တႃႇတေႁူႉၶိုၼ်းတီႈဢၼ်ၽြႃးပဵၼ်ၸဝ်ႈၶိုၼ်း တႃႇတေမႃးၶိုၼ်းသေဢမ်ႇၵႃး တႃႇတေလႆႈႁွတ်ႈထႅဝ်မိူင်းၽြႃးပဵၼ်ၸဝ်ႈယဝ်ႉၵေႃႈ တႃႇတေလႆႈသူးတြႃးၶုၼ်ၼၼ်ႉ ဢၼ်ၼႆႉမီးပုၼ်ႈၽွၼ်း ဢၼ်ႁဝ်းၶႃႈလႆႈႁူႉ လႆႈယုမ်ႇၸဝ်ႈယေႇသုၼၼ်ႉၶႃႈဢေႃႈ။ မီႇသျိၼ်ႇ ဢၼ်ဝႃႈၼၼ်ႉ ယီႇယွႆႈၶျႅတ်ႉမၼ်း ယီႇမၼ်းၶျႅတ်ႉမၼ်းပဵၼ်ၼႆ ဢၼ်ၽြႃးပဵၼ်ၸဝ်ႈပၼ်ႁဝ်းၶႃႈတႃႇဝုၼ်ႇၼၼ်ႉ တႃႇတေယဝ်ႉတူဝ်ႈၶႃႈ။ ဢသၢၵ်ႈၵႄႇၵေႃႈသေဢမ်ႇဝႃႈ ဢသၢၵ်ႈၼုမ်ႇသေဢမ်ႇဝႃႈ ၸၢင်ႈလူႉၸၢင်ႈသဵင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢသၢၵ်ႈမိူဝ်ႈဢၼ်မီးဢသၢၵ်ႈယူႇၼၼ်ႉ ႁဝ်းၶႃႈၸၢင်ႈမီးဢၶႂၢင်ႉႁဵတ်းမီႇသျိၼ်ႇ ၵၢၼ်မၼ်း ငၢၼ်းမၼ်း မၼ်းသဝ်းဝႆႉၶႃႈဢေႃႈ။ ဢၼ်ၽြႃးပဵၼ်ၸဝ်ႈပၼ်ႁဝ်းၶႃႈ မီႇသျိၼ်ႇ ဢၼ်ဝႃႈၼၼ်ႉသေ မိူၼ်ၸိူင်ႉၼင်ႇႁၢင်ႈၼၼ်ႉၼႆႉ ပေႃးဝႃႈႁဝ်းၶႃႈတူၺ်းသြႃႇဝုၼ်ႇၼေႃႈ သြႃႇဝုၼ်ႇ ဢၼ်ဝႃႈၼၼ်ႉ မီႇသျိၼ်ႇမၼ်း မၼ်းပဵၼ်သင်ၼႆ မၼ်းတႃႇတေၵႄႇဢသၢၵ်ႈ မၼ်းတႃႇတေႁိမ်ဢသၢၵ်ႈ တီႈၼႂ်းဢၼ်ယေႃးၵႃႇၼႆႉလႄႈ မၼ်းတေၵုတႃႉ ႁႂ်ႈၵူၼ်းၼၢဝ်မၼ်း ႁႂ်ႈၵူၼ်းပဵၼ်မၼ်း ဢသၢၵ်ႈလိပ်းမႃးဢေႃႈ။ မၼ်းႁႂ်ႈမၼ်းၵႄႇဢသၢၵ်ႈၶိုၼ်းၶႃႈဢေႃႈ။ ပေႃးဝႃႈပဵၼ်သြႃႇဝုၼ်ႇၼၼ်ႉၼႃႇ ပေႃးဝႃႈပဵၼ်မီႇသျိၼ်ႇၼၼ်ႉ ပေႃးဝႃႈပဵၼ်တွၵ်ႇတႃႇ ပေႃးဝႃႈပဵၼ် ဢၼ်ၵူၼ်းႁဵတ်းၵၢၼ်ၽၢႆႇၸႃႇမႃႇယေးၼၼ်ႉ မၼ်းႁိမ်ဢဝ် မၼ်းၵႄႇသႄႇၶျွတ်ႈဢဝ်ၵူၼ်းပဵၼ်မၼ်းသေလႄႈ ၼင်ႇႁိုဝ်တေလႆႈယူႇလီၶျၢမ်းသႃႇၼၼ်ႉ ဢၼ်ၼႆႉပဵၼ်မီႇသျိၼ်ႇသြႃႇဝုၼ်ႇၶႃႈဢေႃႈ။ ႁဝ်းၶႃႈတူၺ်းၼေႃႈ မိူၼ်ၸိူဝ်းဝႃႈ မီႇသျိၼ်ႇၽၢႆႇသႃႇသၼႃႇႁဝ်းၶႃႈလူး မီႇသျိၼ်ႇသႃႇသၼႃႇႁဝ်းၶႃႈၼႆႉ ၵူၼ်းဢၼ်တႃႇတေလူႉတေသုမ်း တႃႇတေၶဝ်ႈတီႈၼႂ်းမိူင်းငရၢႆးၼႆႉ မၼ်းၶွၼ်ႇသဵၼ်ႈတၢင်းမၼ်းၼႆႉ မၼ်းၶဝ်ႈတီႈယၢင်ႈၵႂႃႇ ၼမ်ၼမ်ၼၼ်ႉ ႁဝ်းၶႃႈလူဝ်ႇၵႄႇၶဝ် ႁႂ်ႈမႃးႁွတ်ႈထႅဝ်ၵႃႈတီႈၼႂ်းမိုဝ်းဢူင်မိုဝ်းၽြႃးပဵၼ်ၸဝ်ႈၼၼ်ႉၶႃႈ။ သြႃႇဝုၼ်ႇၶဝ်ၼၼ်ႉ ၵႄႇသႄႇၶျွတ်ႈဢဝ် ႁႂ်ႈပူၼ်ႉလွတ်ႈ တၢင်းဢၼ်ၸဵပ်းဢၼ်သႅပ်ႇလႄႈ ႁႂ်ႈၶဝ်ယူႇလီၵိၼ်ဝၢၼ်။ မိူၼ်ၸိူင်ႉၼင်ႇႁဝ်းၶႃႈ မီႇသျိၼ်ႇၽၢႆႇ ႁဝ်းၶႃႈၵူၼ်းဢၼ်ႁူႉ ၵူၼ်းဢၼ်ပဵၼ်ၶရိတ်ႉယၢၼ်ႇႁဝ်းၶႃႈ ၵူၼ်းဢၼ်ႁူႉသမႃႇတြႃး ၵူၼ်းဢၼ်ႁူႉလူၺ်ႈလွင်ႈၸဝ်ႈယေႇသုၵႄႇႁဝ်းၶႃႈၼၼ်ႉ ႁဝ်းၶႃႈၵေႃႈပဵၼ်ၵေႃႉဢၼ်ႁဵတ်းမီႇသျိၼ်ႇ ၵေႃႉဢၼ်ၶဝ်ႈပႃးၵၢၼ်ငၢၼ်းသႃႇသၼႃႇ ၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်းၶႃႈ။ ၵူၼ်းဢၼ်ႁဵတ်းၵၢၼ်သႃႇသၼႃႇၼၼ်ႉၼႃႇ ဢၼ်ဝႃႈၼၼ်ႉၼႃႇ ၶႃႈမႃးၸိၼ်းၸႃးၶႃႈဢေႃႈ။ တမႃႉဢမုတေႃႇသင်ႇၼႆႉ ႁဝ်းၶႃႈၵူႈၵေႃႉၶႃႈၼႃႇ မိူဝ်ႈပၢတ်ႈပုၼ်ႉ ႁဝ်းၶႃႈမိူဝ်းဝၼ်းၵိူတ်ႇ ပေႃႈလဵင်ႉၵေႃႉၶႃႈ။ ၵမ်းၼႆႉ တီႈဝၢႆးၶႃႈၼႆႉ တီႈဝၢႆးၶႃႈၼႆႉ ၸဝ်ႈႁိူၼ်းမႃးပၼ်ႁူင်ပဝ်ႈၶႃႈ ႁူင်ပဝ်ႈ။ ၵမ်းၼႆႉ ၵေႃႉဢၼ်ၶႂ်ႈလႆႈႁူင်ပဝ်ႈၼၼ်ႉ ပိူၼ်ႈထၢမ်မၼ်း ပဵၼ်တမႃႉဢမုတေႃႇသင်ႇဢႃႈ ၸႂ်ႈဢမ်ႇၸႂ်ႈၵေႃႈ မၼ်းၵေႃႈဝႃႈ မၼ်းၵေႃႈႁူဝ် ႁူဝ်ၵႄႈၼႆၵေႃႈ မၼ်းဢဝ်ၵႂႃႇၶႃႈ။ ဢၼ်ၼႆႉ ၶႃႈၵေႃႈၸိၼ်းၸႃး တမႃႉဢမုတေႃႇသင်ႇၼႆႉ ပဵၼ်သင်။ ၵမ်းၼႆႉ ၶႃႈႁမ်ႉၵႂႃႇတီႈ ဝၢၼ်ႈယေႃႇတၢၼ်ႇၼႆႉသမ်ႉ ပိူၼ်ႈႁမ်ႉပၼ်လၵ်းသွင်ႇ ထူင်ၽႅၼ်းၶႃႈ။ ပိူၼ်ႈဝႃႈ တမႃႉဢမုတေႃႇသင်ႇၼႆႉ မႃးတီႈၸုၵ်းတၢင်းၼႃႈ ၼေႃႈ ၶဝ်တေပၼ်လၵ်းသွင်ႇ။ ၵူၼ်းဢၼ်ႁဵတ်းၵၢၼ်ဢမုတေႃႇၽြႃးပဵၼ်ၸဝ်ႈၼႆႉ ၵူၼ်းဢၼ်ၶိုၼ်ႈၵျွင်းၵျၢမ်းလိၵ်ႈၼႆႉ မႃးသေယဝ်ႉလႄႈ မႃးၸုၵ်းသေယဝ်ႉ မႃးဢဝ်လၵ်းသွင်ႇၶႃႈ။ ၵမ်းၼႆႉ ၶႃႈႁၼ်ပီႈၼွင်ႉ ပီႈၼၢင်းၵေႃႉမၼ်းမႃးၶႃႈ မၼ်းမႃး မၼ်းၵေႃႈႁဵတ်းၵၢၼ်တီႈၼႂ်းၵၢၼ်သႃႇသၼႃႇယူႇ မၼ်းမႃး။ ၵမ်းၼႆႉ ၶႃႈႁမ်ႉထၢမ်တၢင်ႇၵေႃႉၶႃႈ ထၢမ်တူၺ်း ပေႃးဝႃႈ ဢမုတေႃႇသင်ႇၼႆႉ တၵ်းမၢတ်ႈၸိူင်ႉႁိုဝ်ၶႃႈ။ ပေႃးဝႃႈ ၶိုၼ်ႈၵျွင်းၵျၢမ်းလိၵ်ႈၵူၺ်းႁႃႉ ၼေႃႈ ၶိုၼ်ႈၵျွင်းၵျၢမ်းလိၵ်ႈၵူၺ်းလႄႈ ယဝ်ႉမႃးလႄႈ ၸင်ႇႁႃတေပဵၼ်ဢမုတေႃႇသင်ႇၶႃႈႁႃႉ ၼႆၶႃႈႁမ်ႉၸိၼ်းၸႃး ဢၼ်ၶေႃႈၵႂၢမ်းၼႆႉ ၶဝ်ႈမႃးတီႈၼႂ်းႁူၶႃႈ ၶဝ်ႈမႃးတီႈၼႂ်းႁူၶႃႈ။ ဢမုတေႃႇသင်ႇ ဢၼ်ဝႃႈၼၼ်ႉၼၼ်ႉ ႁဝ်းၶႃႈၵူႈၵေႃႉၼႆႉ ဢၼ်ပဵၼ်လုၵ်ႈလၢင်းတပႄးမၼ်းၼႆႉ ပဵၼ်ဢမုတေႃႇသင်ႇၵူႈၵေႃႉၶႃႈ။ ၸိူင်ႉၼႆ ဢၼ်ၵူၼ်းၶိုၼ်ႈၵျွင်းၵျၢမ်းလိၵ်ႈၼၼ်ႉလူးၼႆဝႃႈ။ ၵမ်းၼႆႉ ၶႃႈႁမ်ႉၸိၼ်းၸႃး ၶႃႈႁမ်ႉႁႃတူၺ်းၶႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈၵႂႃႇႁဵတ်းႁႆႈႁဵတ်းၼႃးၼၼ်ႉ ၼေႃႈ။ ၵူၼ်းၵူႈၵေႃႉ ၸၢင်ႈႁဵတ်းႁႆႈႁဵတ်းၼႃးၶႃႈ။ မိူၼ်ၸိူင်ႉၼင်ႇ ဢၼ်ၶိုၼ်ႈၵျွင်းၵျၢမ်းလိၵ်ႈၼႆႉ မိူၼ်ၸိူင်ႉၼင်ႇ ႁဝ်းဢဝ်ဝူဝ်း ႁဝ်းဢဝ်ထႆမၼ်းၼႆႉ ၵႂႃႇထႆၼႃးၶႃႈ။ ၶိုၼ်ႈၵျွင်းၵျၢမ်းလိၵ်ႈၼႆႉ မိူၼ်ၸိူင်ႉဝႃႈ ၵႂႃႇသွၼ်ဢဝ် တႃႇတေထႆၼႃး ၶႅမ်ႉလႅပ်ႈၼၼ်ႉၶႃႈ။ မၢင်ၵေႃႉ မၢင်ၵေႃႉ တီႈဢၼ်ဢမ်ႇမီးဝူဝ်း ဢမ်ႇမီးၵႂၢႆး ဢမ်ႇမီးထႆငၢၼ်းႁႄလႄႈ ဢမ်ႇမီးထႆငၢၼ်းသေလႄႈ ပုၵ်ႇသွမ်ႈၼၼ်ႉ မၢင်ၵေႃႉ မၢင်ၵေႃႉ ဢဝ်ၶေႃႁႄလႄႈ ၶုတ်းသေလႄႈ ပုၵ်ႇသွမ်ႈၵေႃႈမီးၶႃႈဢေႃႈ။ ဢၢႆႈမၼ်းၼႆႉ မၼ်းလူဝ်ႇပုၵ်ႇသွမ်ႈဝႆႉၶႃႈ။ ၵၢၼ်သႃႇသၼႃႇႁဝ်းၶႃႈၵေႃႈဝႃႈ ႁဝ်းၶႃႈမီးၵႃႈလႂ်ၵေႃႈဝႃႈ ႁဝ်းၶႃႈဢမ်ႇၶိုၼ်ႈၵျွင်းၵျၢမ်းလိၵ်ႈသေတႃႉၵေႃႈဝႃႈ တၢင်းဢၼ်ႁဝ်းၶႃႈလူဝ်ႇပုၵ်ႇသွမ်ႈၼၼ်ႉ ႁဝ်းၶႃႈလူဝ်ႇၵီႈၵႃႈမႃး ႁဝ်းၶႃႈလူဝ်ႇဢွၵ်ႇငူဝ်ႉဢွၵ်ႇႁၢင်ႈ ဢၼ်မၢၼ်ႇဢၼ်ၸႅတ်ႈမႃးၵူၺ်းၶႃႈ။ ပေႃးႁဝ်းမိူဝ်းၶိုၼ်ႈၵျွင်းၵျၢမ်းလိၵ်ႈ ပဵၼ်ႁၢင်ႈဢၼ်ဝႃႈၼႆႉ တႃႇတေဢမ်ႇပိူင်ႈဢမ်ႇလွႆး တၢင်းဢၼ်မႃးယွၼ်းတေႃႇတူၼ်ႈတိၼ်ၶျိၼ်း ဢမ်ႇၸၢင်ႈၶဝ်ႈတီႈၼႂ်းတူဝ်ႁဝ်း ဢမ်ႇၸၢင်ႈၶဝ်ႈတီႈၼႂ်းသႃႇသၼႃႇႁဝ်းၶႃႈၼၼ်ႉ ႁဝ်းၶႃႈၵႂႃႇၶိုၼ်ႈၵျွင်းၵျၢမ်းလိၵ်ႈၼႆႉ ဢၼ်ၼႆႉၵေႃႈ ပဵၼ်ဢၼ်လီဢၼ်ၼိုင်ႈၶႃႈ။ ပေႃးဝႃႈ ဢၼ်ႁဝ်းဢမ်ႇၶိုၼ်ႈၵျွင်းၵျၢမ်းလိၵ်ႈလႄႈ ဢမ်ႇလႆႈႁေႃးတြႃးႁႃႉ ဢမ်ႇလႆႈၵႂႃႇႁဵတ်းသႃႇသၼႃႇႁႃႉ ဢမ်ႇၸႂ်ႈၶႃႈ။ ပုၼ်ႈၽွၼ်းႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉ ပဵၼ်ႁၢင်ႈဢၼ်ဝႃႈၼႆႉ ပဵၼ်လုၵ်ႈလၢင်းၸဝ်ႈၶဝ်ဢႃႈ။ ၸဝ်ႈယေႇသုလၢတ်ႈဝႃႈ ၵေႃႉဢၼ်ပဵၼ်တပႄးၵဝ် ၵေႃႉဢၼ်ၶိုၼ်ႈၵျွင်းၵျၢမ်းလိၵ်ႈ ၵႂႃႇလႄႈ ၵႂႃႇႁႂ်ႈပဵၼ်ၵူၼ်းမဵဝ်း တင်းသဵင်ႈတင်းလၢႆ ႁႂ်ႈပဵၼ်တပႄးၵဝ် ဢမ်ႇဝႃႈၼႃႇၶႃႈ။ သူၵႂႃႇၼႃႇ ၶႃႈဝႃႈၼႆ ႁႂ်ႈႁဝ်းၶႃႈၵူႈၵေႃႉၵူႈၵူၼ်းၶႃႈ ၵႂႃႇတီႈၵူၼ်းမဵဝ်းၵႃႈမီး တင်းသဵင်ႈတင်းလူင်သေလႄႈ ဢၼ်ႁဝ်းၶႃႈပဵၼ်တပႄးမၼ်းၸဝ်ႈ ဢၼ်ႁဝ်းၶႃႈလႆႈတၢင်းၵႄႇသွတ်ႇၸိူင်ႉၼင်ႇႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇလၢတ်ႈၵႃႈတီႈပိူၼ်ႈၼႆႉ ဢၼ်ၼႆႉပဵၼ် မီႇသျိၼ်ႇ ၽြႃးပဵၼ်ၸဝ်ႈၶႃႈ။ ၶႃႈၵေႃႈ ၵႆႉၵႆႉလၢတ်ႈတႃႇသေႇ တီႈၼႂ်း 1 တိမေႃးသေႇ ၵႃႈၼၼ်ႉလူင် 2 ၵႃႈၼၼ်ႉဢွၼ်ႇၼၼ်ႉၼႃႇ ၽြႃးပဵၼ်ၸဝ်ႈၼႆႉ ႁႂ်ႈၵူၼ်းၵူႈၵေႃႉၵူႈၵူၼ်း ၶႂ်ႈလႆႈတၢင်းၵႄႇၶျွတ်ႈၶႃႈ။ ပေႃးဝႃႈဢမ်ႇမီးၵူၼ်းၵႂႃႇႁေႃးဢွၵ်ႇမေႃလၢတ်ႈ မၢင်ၵေႃႉဢမ်ႇတေလႆႈငိၼ်း။ ပေႃးဝႃႈဢမ်ႇငိၼ်း ဢမ်ႇမီးတၢင်းဢၼ်ယုမ်ႇမၢတ်ႈ၊ ပေႃးဢမ်ႇမီးတၢင်းဢၼ်ယုမ်ႇမၢတ်ႈ ဢမ်ႇလႆႈႁွတ်ႈၽႅဝ်တီႈမိူင်းၽြႃးပဵၼ်ၸဝ်ႈ။ ႁဝ်းၶႃႈၵေႃႈလႆႈႁူႉယူႇ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၵူႈၵေႃႉၼၼ်ႉသင် တႃႇတေလႆႈတၢင်းၵႄႇၶျွတ်ႈၶိုၼ်းၼၼ်ႉ ႁဝ်းၶႃႈမီးပုၼ်ႈၽွၼ်း ၵူၼ်းဢၼ်ယုမ်ႇမၢတ်ႈၶႃႈ။ ပေႃးဝႃႈၵူၼ်းဢၼ်ယုမ်ႇမၢတ်ႈသမ်ႉ ဢမ်ႇႁူႉသမ်ႇမႃႇတြႃး ဢမ်ႇႁူႉလူၺ်ႈလွင်ႈဢၼ်ၸဝ်ႈယေႇသုႁဵတ်းပၼ်ႁဝ်းၶႃႈ မီးၼမ်ၶႃႈဢေႃႈ။ တီႈၼႂ်းၶရိတ်ႉယၢၼ်ႇႁဝ်းၶႃႈယဝ်ႉ ႁဵတ်းသင်လႄႈသူၶဝ်ပဵၼ်ၶရိတ်ႉယၢၼ်ႇၼႃႇ၊ ႁဵတ်းသင်သူၶဝ်ပဵၼ်ၸဝ်ႈ ယုမ်ႇၸဝ်ႈယေႇသုဢႃႈ။ မိူဝ်ႈပေႃႈႁဝ်းၶဝ်ယုမ်ႇၶရိတ်ႉယၢၼ်ႇ မႄႈႁဝ်းၶဝ်ယုမ်ႇၶရိတ်ႉယၢၼ်ႇ ဢေႃႇတူဝ်ႇမႄႇတိၵ်ႉ ႁဝ်းၶႃႈၵေႃႈပဵၼ်ၶရိတ်ႉယၢၼ်ႇၵႂႃႇၶႃႈဢေႃႈ။ ပေႃးပိူၼ်ႈထၢမ် ႁဵတ်းသင်လႄႈသူၶဝ်ပဵၼ်ၶရိတ်ႉယၢၼ်ႇ ႁဝ်းၶႃႈလူဝ်ႇမီးၵႂၢမ်းထၢမ်။ ႁဵတ်းသင်လႄႈသူထိုဝ်ၸဝ်ႈယေႇသု ႁဝ်းၶႃႈလူဝ်ႇမီးၵႂၢမ်းတွပ်ႇၶႃႈဢေႃႈ။ ပဵၼ်ဢၼ်ဝႃႈ ၸဝ်ႈယေႇသုဢၼ်ဝႃႈၼၼ်ႉၼၼ်ႉ မၼ်းပၼ်ၵတိႁဝ်းၶႃႈ။ မၼ်းဝႃႈ ယုမ်ႇမၢတ်ႈၵဝ်တႃႉ၊ ပေႃႈၵဝ်ၵေႃႈယုမ်ႇမၢတ်ႈတႃႉ၊ ၵဝ်ၵေႃႈယုမ်ႇတီႈၵဝ်တႃႉ။ ႁိူၼ်းပေႃႈၵဝ်ၼႆႉ မီးလုၵ်ႈၶၼ်ၼမ်ၼႃႇၼၼ်ႉ မိူဝ်ႈပေႃးႁဝ်းၶႃႈၵႂႃႇႁိူၼ်းမႃႇသၢၼ်ႇၼႃႇ ႁဝ်းၶႃႈၵႆႉလႆႈငိၼ်းသေသေၶႃႈၼေႃႈ။ ႁဝ်းၶႃႈမုင်ႈမွင်းၸဝ်ႈယေႇသု ဢၼ်ၸဝ်ႈယေႇသုႁဵတ်းပၼ်ႁဝ်း ဢၼ်ၸဝ်ႈယေႇသုပၼ်ၵတိႁဝ်းၶႃႈၼၼ်ႉ ႁဝ်းၶႃႈမုင်ႈမွင်းၸဝ်ႈယေႇသု ၶေႃႈၵႂၢမ်းၵတိၸဝ်ႈႁဝ်းၶႃႈဝႆႉၶႃႈဢေႃႈ။ ပေႃးဝႃႈၵူၼ်းဢမ်ႇမီးၵတိၼၼ်ႉၸိုင် ၽႂ်ၵေႃႈဢမ်ႇယုမ်ႇမၼ်းၶႃႈ၊ ၽႂ်ၵေႃႈဢမ်ႇၸွမ်းလင်ၶႃႈ။ မၼ်းလေႃးလႄးၼၼ်ႉၶႃႈဢေႃႈ။ ၽြႃးၸဝ်ႈယေႇသုၼၼ်ႉ မၼ်းပဵၼ်ၽြႃးဢၼ်မၢၼ်ႇဢၼ်ၸႂ်ႈ၊ ၽြႃးၼိူဝ်ၽြႃး ၶုၼ်ၼိူဝ်ၶုၼ်။ ၵႂၢမ်းဢၼ်မၼ်းပၼ်ၵတိၼၼ်ႉၸိုင် မၼ်းတေမၢၼ်ႇမႅၼ်ႈ တေမႅၼ်ႈၶႃႈဢေႃႈ။ ႁဝ်းၶႃႈပဵၼ်ၵူၼ်းဢၼ်ယုမ်ႇမၢတ်ႈၼၼ်ႉ ႁဝ်းၶႃႈတေလႆႈႁေႃႁိူၼ်းတီႈၼႂ်းမိူင်းၵၢင်ႁၢဝ် ဢၼ်ဝႃႈၼၼ်ႉ ၸဝ်ႈယေႇသုဝႃႈပၼ်ႁဝ်းၶႃႈလႄႈ ပၼ်ၵတိႁဝ်းၶႃႈလႄႈ ႁဝ်းၶႃႈယုမ်ႇၸဝ်ႈယေႇသုၶႃႈဢေႃႈ။ ပေႃးသူၶဝ်ႁႃႁင်းၵူၺ်းၼႃႇ၊ ပေႃးသူၶဝ်ႁႃၵုသူဝ်ႇတၢင်းလီၼႃႇ သူၶဝ်ၶႃႈတေလႆႈၵႃႈဢိူဝ်ႈၼၼ်ႉ ဢၼ်ဝႃႈၼၼ်ႉ ႁဝ်းၶႃႈ ၵူၼ်းတီႈႁွတ်ႈၽႅဝ်မိူင်းၽြႃးပဵၼ်ၸဝ်ႈ တေမီးလၢႆၵေႃႉၶႃႈ။ ၵူၼ်းယုမ်ႇမၢတ်ႈ ဢၼ်ႁဝ်းဝႃႈပဵၼ်ၶရိတ်ႉယၢၼ်ႇ ဢၼ်ဝႃႈၼၼ်ႉၼၼ်ႉ ႁဝ်းၶႃႈယုမ်ႇၸဝ်ႈယေႇသုၼၼ်ႉ ပဵၼ်ၸိူင်ႉၼင်ႇႁိုဝ်တေယုမ်ႇ၊ ၵွပ်ႈပိူဝ်ႈမၼ်းပၼ်တၢင်းလီႁဝ်းၶႃႈလႄႈယုမ်ႇႁႃႉ၊ ၵွပ်ႈပိူဝ်ႈႁဝ်းၶႃႈလႆႈတၢင်းလီမၼ်းၵူၺ်းလႄႈယုမ်ႇႁႃႉ၊ ႁဝ်းၶႃႈလူဝ်ႇႁူႉတႅတ်ႈတႅတ်ႈတႅတ်ႈၼႅတ်ႈၶႃႈဢေႃႈ။ မိူၼ်ၸိူင်ႉၼင်ႇၸဝ်ႈယေႃးၽႃးၼၼ်ႉ မၼ်းယုမ်ႇၸဝ်ႈၽြႃးဢၼ်ဝႃႈၼၼ်ႉ ၵွပ်ႈပိူဝ်ႈၶွင်ၶူဝ်းဢုတ်ႉသႃႇဢမ်ႇၸႂ်ႈ။ သႃႇတၢၼ်ႇမႃႇၼတ်ႉမႃးဝႃႈတီႈ မိူဝ်ႈမၼ်းလႅပ်ႈလႄႇယူႇၼၼ်ႉ မၼ်းၵႂႃႇ ၸဝ်ႈၽြႃးဝႃႈ မိူဝ်းၵႂႃႇတူၺ်းလႄႈ ၶႃႈၵဝ်ဢၼ်ပဵၼ်ယေႃးၽႃးၼၼ်ႉ တီႈတၢင်းဢၼ်မၼ်းယုမ်ႇမၢတ်ႈ တၢင်းဢၼ်မၼ်းပျေႉၸုမ်ႇၼႆႉ တီႈၼႂ်းမိူင်းလေႃးၵႃႉၼႆႉ မိူၼ်မၼ်းဢမ်ႇမီးသေၵေႃႉဝႃႈ။ သႃႇတၢၼ်ႇမၼ်းဝႃႈၸိူင်ႉ ၵွပ်ႈပိူဝ်ႈသၢဝ်းၶႃႈ ပၼ်တၢင်းလီမၼ်းၵူၺ်းၼႃႇ။ မၼ်းယုမ်ႇမၢတ်ႈသၢဝ်းၶႃႈ၊ မၼ်းဢိင်ပိုင်ႈသၢဝ်းၶႃႈ။ ၸဝ်ႈၽြႃးပၼ်ဢၶႂၢင်ႉမၼ်း ယႃႉၶွင်ၶူဝ်းမၼ်းၼႆႉ။ မိူဝ်ႈမၼ်းယႃႉၶွင်ၶူဝ်းမၼ်းၵေႃႈ ယေႃးၽၢတ်ႈၼၼ်ႉ ဝၼ်းလဵဝ်ၵူၺ်း ၶွင်ၶူဝ်းဢုတ်ႉသႃႇမၼ်းသဵင်ႈၵႂႃႇၵေႃႈ မၼ်းဢမ်ႇသၢၼ်ႇဢမ်ႇဝႆၶႃႈ။ မၼ်းဝႃႈၸိူင်ႉႁိုဝ်၊ မိူဝ်ႈၵဝ်မႃးၵေႃႈ ပႃးတူဝ်လႆမိုဝ်းပဝ်ႇမႃးၵူၺ်းဝႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈပၼ်ၼႆ ၽြႃးပဵၼ်ၸဝ်ႈဢဝ်ၵႂႃႇၵေႃႈ မၼ်းဢမ်ႇပဵၼ်သင်ၼႆ မၼ်းမီးၸႂ်ထႅင်ႈဢေႃႈ။ ပေႃးၶႃႈတူၺ်းၼႆ သႃႇတၢၼ်ႇမႃႇၼၢတ်ႈ ယွၼ်းဢၶႂၢင်ႉတီႈၽြႃးပဵၼ်ၸဝ်ႈလႄႈ ၸၢမ်းၵေႃႈယႃႉယုၵ်ႉတီႈယေႃးၽၢတ်ႈ ယေႃးၽၢတ်ႈၼၼ်ႉ ပၢႆလင်သုတ်းမႃး မၼ်း သႃႇတၢၼ်ႇမႃႇၼၢတ်ႈ လႆႈသုမ်းၵႂႃႇ။ တၢင်းဢၼ်ယုမ်ႇမၢတ်ႈယေႃးၽၢတ်ႈၼၼ်ႉ ၵွပ်ႈပိူဝ်ႈလူၺ်ႈလွင်ႈငိုၼ်းတွင်းဢမ်ႇၸႂ်ႈ၊ ၵွပ်ႈပိူဝ်ႈလူၺ်ႈလွင်ႈၶွင်ၶူဝ်းဢုတ်ႉသႃႇဢမ်ႇလႆႈ၊ ၵွပ်ႈပိူဝ်ႈလူၺ်ႈလွင်ႈၽြႃးပဵၼ်ၸဝ်ႈပၼ်တၢင်းလီမၼ်းၵူၺ်းဢမ်ႇၸႂ်ႈ။ မၼ်းယုမ်ႇၽြႃးပဵၼ်ၸဝ်ႈၼၼ်ႉၸိုင် လူၺ်ႈလွင်ႈတီႈၼႂ်းမၢၵ်ႇႁူဝ်ၸႂ်မၼ်း တၢင်းဢၼ်မုင်ႈမွင်းၼၼ်ႉၼႃႇ ၽြႃးပဵၼ်ၸဝ်ႈမီးလူၺ်ႈၵၼ်တင်းမၼ်းၼႃႇ၊ ၽြႃးပဵၼ်ၸဝ်ႈ ပၼ်ႁူဝ်ထူဝ်းၼႃႈမၼ်းယူႇ၊ ၽြႃးပဵၼ်ၸဝ်ႈမီးၸွမ်းမၼ်းယူႇၼႆ မၼ်းယုမ်ႇၼၼ်ႉၶႃႈ။ မိူၼ်ၸိူင်ႉၼင်ႇႁဝ်းၶႃႈပဵၼ်ၵူၼ်းဢၼ်ယုမ်ႇမၢတ်ႈ ၸဝ်ႈယေႇသုၼၼ်ႉၵေႃႈ ႁဝ်းၶႃႈလူဝ်ႇယုမ်ႇမၢတ်ႈဢိင်ပိုင်ႈတီႈၸဝ်ႈယေႇသု။ ပဵၼ်သင် မၼ်းပၼ်ၵတိႁဝ်းၶႃႈ။ ၵဝ်တေမႄးလုၵ်ႈၶၢၼ်းပၼ်တီႈသူ။ ဢၼ်ၼႆႉ ဢၼ်ႁဝ်းၶႃႈယုမ်ႇယမ်မၼ်းၼႃႇၶႃႈ။ ဢၼ်ႁဝ်းၶႃႈယုမ်ႇယမ်မၼ်း ဢၼ်ႁဝ်းၶႃႈဢိင်ပိုင်ႈမၼ်း ဢၼ်ၶရိတ်ႉယၢၼ်ႇႁဝ်းၶႃႈ ဢၼ်မုင်ႈမွင်းၼႆႉ မုင်ႈမွင်းဢၼ်မိူင်းၽြႃးပဵၼ်ၸဝ်ႈ မိူင်းသႅင်မိူင်းၶမ်း ဢၼ်ၽြႃးပဵၼ်ၸဝ်ႈမႄးႁဝ်းပၼ်ႁဝ်းၶႃႈၼၼ်ႉၼေႃႈ။ ႁဝ်းၶႃႈဢမ်ႇလူဝ်ႇၵႂႃႇႁႃၶႃႈ။ ပေႃးႁဝ်းၶႃႈယုမ်ႇမၢတ်ႈၸဝ်ႈယေႇသု ႁဝ်းၶႃႈတေလႆႈမိူင်းသႅင်မိူင်းၶမ်းမၼ်းၶႃႈဢေႃႈ။ တီႈႁေႃႁိူၼ်းဢၼ်မၼ်းမႄးပၼ်ႁဝ်းၶႃႈဢေႃႈ။ ယဝ်ႉၵေႃႈ မၼ်းပၼ်ၵတိထႅင်ႈ သူၵႂႃႇလႄႈ။ မၼ်းပၼ်ၶေႃႈၵႂၢမ်းသင်ႇႁဝ်းၶႃႈထႅင်ႈ သူၵႂႃႇလႄႈ။ ႁႂ်ႈၵူၼ်းမဵဝ်းတင်းသဵင်ႈတင်းလူင် ဢၼ်ဝႃႈၼၼ်ႉၼၼ်ႉ ႁဝ်းၶႃႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈၵေႃႈ ႁႂ်ႈႁိုဝ်ၵူၼ်းဢၼ်မီးၵတိၼႂ်းမိူင်းလေႃးၵၵေႃႈ ပဵၼ်ၵူၼ်းမၼ်းသဝ်းၶႃႈဢေႃႈ။ ႁႂ်ႈႁူႉၸၵ်းၸဝ်ႈၵဝ်ႇသေလႄႈ ႁႂ်ႈမႃးၸူး ႁႂ်ႈမႃးၸွမ်းတီႈၸဝ်ႈၽြႃးၵၼ်ၼႃႇ။ ၽြႃးမီးဢလူဝ်ႇၶႃႈလႄႈ မၼ်းၸင်ႇသုင်းတိုဝ်းတီႈႁဝ်းၶႃႈၶႃႈ။ ပီႈၼွင်ႉၶဝ်ၶႃႈ ၵႂႃႇဢၼ်ဝႃႈၼၼ်ႉ ဢၼ်ဝႃႈၼၼ်ႉ ႁဝ်းၶႃႈၼင်ႈယူႇဢမ်ႇလႆႈ။ ၶႂ်ႈၵႂႃႇဢေႃႈ ၽြႃးပဵၼ်ၸဝ်ႈ သူင်ႇပၼ်ၶဝ်ႈၶႃႈ ဢၼ်ၼႆႉဢိတ်းၶႃႈ သူင်ႇပၼ်ဢၼ်ၼၼ်ႉလႄႈ ၵႂႃႇဢၼ်ဝႃႈၼၼ်ႉၼႃႇ ၽြႃးပဵၼ်ၸဝ်ႈ မိူဝ်ႈပၼ်ႁဝ်းၶႃႈ ၽႂ်ပၢႆးယူႇလီ မိူဝ်ႈဢၼ်ႁဝ်းၶႃႈ မီးယူႇတၢင်းဢၼ် ယူႇလီၵိၼ်ဝၢၼ်ယူႇၼၼ်ႉ ၽြႃးပဵၼ်ၸဝ်ႈ ပေႃးၶႃႈငိၼ်းၵႂၢမ်းၽြႃးပဵၼ်ၸဝ်ႈၼၼ်ႉ ႁဝ်းၶႃႈလူဝ်ႇၵႂႃႇ။ ႁဝ်းၶႃႈတေပုမ်ႇမွၼ်ႇ ႁဝ်းၶႃႈတေမိူဝ်ႈၵေႃႇၸႃႉၼၼ်ႉၼႃႇ ၶဝ်ဢမ်ႇၸႂ်ႈဝႃႈ မီးလူတ်ႉ မီးၵႃး မီးႁိူဝ်းမိၼ် ၶဝ်ယၢင်ႈတိၼ်ပႆတၢင်းသေလႄႈ ၵႂႃႇ တၢၼ်ႇၽြႃးပဵၼ်ၸဝ်ႈ သုင်းသွင်ႇၶဝ်ၼၼ်ႉၶႃႈ သုင်းတိုဝ်းၶဝ်ၼၼ်ႉဢေႃႈ။ ၶဝ်သုင်းတိုဝ်းၵႂႃႇ ၶဝ်ၶၢမ်ႇသုင်းတိုဝ်းသေလႄႈ ၶဝ်ၵႂႃႇ ၶဝ်ဢမ်ႇၸႂ်ႈဝႃႈ ၼင်ႈပႂ်ႉယူႇပႂ်ႉၶႃႈ။ မိူဝ်ႈၶိင်ႇဢၼ်လူဝ်ႇပႂ်ႉၵေႃႈမီးၶႃႈ၊ မိူဝ်ႈၶိင်ႇဢၼ်လူဝ်ႇၵႂႃႇၵေႃႈမီးၶႃႈ။ ၸဝ်ႈယေႇသုလၢတ်ႈၵေႃႈလၢတ်ႈဝႃႈ ပေႃးသူၶဝ်ဢမ်ႇလႆႈဝိၺိၺ်ႇမူတ်းၸၢင်ႇၸဝ်ႈၸိူဝ်းၼႆႉ သူၶဝ်ယႃႇပေၵႂႃႇတိူဝ်ႉ။ သူၶဝ်ပႂ်ႉဝႆႉ တီႈၼႂ်းလုၵ်ႈၶၢၼ်း သူၶဝ်ပႂ်ႉဝႆႉ ပႂ်ႉဝႆႉၸိူင်ႉၼၼ်ၶႄႈၶႃႈ ဢမ်ႇၸႂ်ႈ ပႂ်ႉသူးတွင်းသေလႄႈ ပႂ်ႉဝႆႉ။ ၵူၼ်းၼမ်ၼႃႇ လႆႈငိၼ်းသဵင်ၵႂၢမ်းဢၼ်ၸဝ်ႈယေႇသုလၢတ်ႈသေတႃႉၵေႃႈ မီးၵူၼ်း 120 ၵူၺ်း ၵႂႃႇယူႇတီႈဢၼ်ႁိူၼ်းတၢင်းၼိူဝ် ႁိူၼ်းၸၼ်ႉတၢင်းၼိူဝ်သေလႄႈ သူးတွင်းႁႂ်ႈလႆႈပႂ်ႉဝိၺိၺ်ႇမူတ်းၸၢင်ႇၸဝ်ႈၽြႃးပဵၼ်ၸဝ်ႈ။ မိူဝ်ႈဢၼ်ဝိၺိၺ်ႇမူတ်းၸၢင်ႇၸဝ်ႈၽြႃးပဵၼ်ၸဝ်ႈ တိူဝ်ႉတီႈၶဝ်ယဝ်ႉၼၼ်ႉၸိုင် ၶဝ်ၵႂႃႇႁေႃးဢွၵ်ႇမႃးလၢတ်ႈၼၼ်ႉ ႁဝ်းၶႃႈလႆႈႁူႉလႆႈႁၼ် တၢင်းဢၼ်ၽြႃးပဵၼ်ၸဝ်ႈ ပႃးၸွမ်းလူၺ်ႈၵၼ်တင်းၶဝ်ၼၼ်ႉ မီးတၢင်းဢၼ်လၢၵ်ႇလၢႆးၼႃႇ ၵူၼ်းၼမ်ၼႃႇ လႆႈပျွင်းလႆႈမႃး ႁဝ်းၶႃႈလႆႈႁူႉလႆႈႁၼ်ၶႃႈ။ ယႃႇပေဝႃႈပႂ်ႉ သူးတွင်းႁႂ်ႈလႆႈပႂ်ႉဝႆႉလႄႈ ၽြႃးပဵၼ်ၸဝ်ႈ ၼႄသဵၼ်ႈတၢင်းပၼ်ႁဝ်းၶႃႈသေၵမ်းၼႆ သူးတွင်းသေလႄႈ ႁဝ်းၶႃႈပေႃးဢမ်ႇမိူဝ်းၼၼ်ႉ ပဵၼ်လွၵ်ႇလွၵ်ႇလၢႆလၢႆဝႆႉၶႃႈ။ ႁဝ်းၶႃႈမီးတီႈႁိူၼ်းသေၵေႃႉ သေတႃႉၵေႃႈ တၢင်းႁိမ်းႁိူၼ်းႁဝ်း တၢင်းႁိမ်းႁဝ်းၶႃႈ လိူဝ်သေပိူၼ်ႈလႄႈ မီးၽႂ်ၶႃႈ၊ မီးလုၵ်ႈလၢင်းႁဝ်းၶႃႈဢေႃႈ။ ႁဝ်းၶႃႈလူဝ်ႇသင်ႇသွၼ်တႄႇမိူဝ်ႈၵေႃႉၼွႆႉ၊ ႁဝ်းၶႃႈလူဝ်ႇသင်ႇသွၼ်ၼႂ်းၸွမ်းသမႃႇတြႃး။ ပေႃးႁဝ်းၶႃႈယႂ်ႇမႃး ပေႃးၶႃႈမီးတီႈၼႂ်းၼႃႈၵၢၼ်တႃငၢၼ်း ႁဝ်းၶႃႈလူဝ်ႇၼႄပုင်ႇသၢၵ်ႈသေႇဢၼ်လီ လၢတ်ႈၵႂၢမ်းဢၼ်လီ ၼႄပိူၼ်ႈ တီႈၼႂ်းၵၢၼ်ႁဝ်းၶႃႈသေဢမ်ႇဝႃႈ တီႈၼႂ်းဢၼ်ႁဝ်းၶႃႈၶိုၼ်ႈၵျွင်းသေဢမ်ႇဝႃႈ ႁဝ်းၶႃႈလူဝ်ႇၼႄသၢၵ်ႈသေႇဢၼ်လီၼၼ်ႉၸိုင် ဢၼ်ၼႆႉၵေႃႈပဵၼ်ၵၢၼ်ငၢၼ်း မီႇသျိၼ်ႇ ၵၢၼ်ငၢၼ်းဢၼ်ၽြႃးပဵၼ်ၸဝ်ႈၸႂ်ႉႁဝ်းၶႃႈၼၼ်ႉၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၶႃႈၵႂႃႇတီႈမိူင်းယၢင်း ဝၢၼ်ႈယေႃႇတၢၼ်ႇၼၼ်ႉ ၶဝ်ၽတ်းဢၢၼ်ႇတမၢႆးၶဝ်ၶႃႈ၊ ၶဝ်ၽတ်းဢၢၼ်ႇၸိူဝ်းၸဝ်ႈတမၢႆးၶဝ်။ ပူၼ်ႉမႃး 30 ပီၼႆႉ ၶဝ်ၼႆႉ ယူႇတီႈဝၢၼ်ႈၼိုင်ႈၼေႃႈ၊ ၶဝ်ၼႆႉ ယူႇတီႈဝၢၼ်ႈၼိုင်ႈ ၶႂ်ႈၵႆၸွမ်းၶုၼ်တၢင်း လႄႈ ဢၼ်ဢိူင်ႇ ဢၼ်ဢႃႇၼႃႇပၢႆႇၶဝ် ဢိူင်ႇမိူင်းၶဝ် ၸႂ်ႉၶဝ်ၶႆႈမႃးၵႃႈတီႈၼႂ်းဝၢၼ်ႈ ဢၼ်ၶဝ်ယူႇတီႈလဵဝ်ၼႆႉ 19 ပီၼႆႉ။ မိူဝ်ႈဢၼ်ၶဝ်ဢမ်ႇပႆႇၶႆႈၸိူဝ်းၼၼ်ႉ ၶဝ်လႆႈႁူႉၸၵ်းၸဝ်ႈယေႇသုမႃးၼႆႉ 30 ပီမႃးၼၼ်ႉ ၶဝ်မီးၼႂ်းဢၼ်ယွင်ႈယေႃး တၢင်ႇၵျေးၸူးၽြႃးပဵၼ်ၸဝ်ႈ ၶဝ်ႁဵတ်းယွင်ႈယေႃး ပွႆးယွင်ႈယေႃး 30 ပီၶႃႈဢေႃႈ။ မိူဝ်ႈဢၼ်ၶဝ်လၢတ်ႈလူၺ်ႈလွင်ႈတမၢႆးၶဝ် ပဵၼ်ၽႂ်မႃးလၢတ်ႈၽၢၼ်ဢေႇဝၢင်ႇၵေႇလိၶဝ်ၼၼ်ႉၼႃႇ ၶႃႈမီးတၢင်းဢၼ်တၢင်ႇၵျေးၸူး ၽြႃးပဵၼ်ၸဝ်ႈ ၶႃႈလႆႈႁၼ်ၶႃႈ။ ဢၼ်ပဵၼ်ဝႃႈ ဢၼ်သြႃႇယေႃးႁၢၼ်ႇ ဢၼ်ပဵၼ်ပႃႇမႆႇၶဝ်ၼၼ်ႉၶႃႈ။ ၶဝ်သွင်ၵေႃႉၽူဝ်မေးၼႆႉ ၶဝ်ၵႂႃႇပၼ်ယႃပိူၼ်ႈၶႃႈဝႃႈ၊ ၶဝ်ၵႂႃႇယုၵ်ႉယႃပိူၼ်ႈဝႃႈ။ ဢၼ်ၶဝ်မေႃ ဢၼ်ၶဝ်ပဵၼ် ဢၼ်ၶဝ်မေႃ ဢၼ်ၶဝ်ယုၵ်ႉယႃပိူၼ်ႈၼၼ်ႉ သေဢမ်ႇၵႃး ၶဝ်ပႃး ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈလႄႈ ၶဝ်ၵႂႃႇပၼ်ပိူၼ်ႈၶႃႈ၊ ၶဝ်ၵႂႃႇပၼ်ၵူၼ်းပီႈၼွင်ႉၽေးၼၼ်ႉၼႃႇ ဝၢၼ်ႈၼၼ်ႉၶႃႈ။ မိူဝ်ႈၵီႈၼၼ်ႉ ဝၢၼ်ႈၼၼ်ႉၼႆႉ ပဵၼ်ၼၢတ်ႈသႃႇၶႃႈ။ မိူဝ်ႈဢၼ်ၶဝ်လႆႈငိၼ်း ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ၵမ်းၼိုင်ႈ ပွၵ်ႈၼိုင်ႈ ဢမ်ႇၶဝ်ႈတီႈၼႂ်းၸႂ်တႄႉတႄႉ ၶႂ်ႈ ၽႅဝ်ၼမ်ႇပၢတ်ႈသွင် ၼမ်ႇပၢတ်ႈသၢမ် ၵေႃႉဢၼ်ၵႂႃႇၵေႃႈ မိူဝ်ႈၺႃးၶဝ် ၶိင်ႇလႂ်သေဢမ်ႇဝႃႈ လၢတ်ႈလူၺ်ႈလွင်ႈၸဝ်ႈယေႇသုၼၼ်ႉလီ ႁွင်ႉၸဝ်ႈယေႇသုတူၺ်းလႄႈ ၼေႃႈ တၢင်းၸဵပ်းတၢင်းသႅပ်ႇသူ ပေႃးဝႃႈမီး ပေႃးဝႃႈပဵၼ် ႁွင်ႉတူၺ်းလႄႈ ၸဝ်ႈယေႇသုလႄႈ ၸဝ်ႈယေႇသုမေႃယုၵ်ႉယႃပၼ်သူ။ ပေႃးဝႃႈမီးတၢင်းမႆႈတၢင်းၶီ ပေႃးဝႃႈမီးတၢင်းၸဵပ်းတၢင်းသႅပ်ႇ ပေႃးဝႃႈမီးတၢင်းဢၼ် ၸုတ်ႈယွမ်းဢၼ်လႂ်သေဢမ်ႇဝႃႈ ႁွင်ႉတူၺ်းၸဝ်ႈယေႇသုလႄႈ ၸဝ်ႈယေႇသုလႄႈ ပဵၼ်တၢင်းၸဝ်ႈဢၼ်ၵႄႇၶႄၶျွတ်ႈသူ။ ၶေႃႈၵႂၢမ်းဢၼ်လဵၵ်ႉဢၼ်ၼွႆႉ ဢၼ်ၼႆႉၼႆႉၸိုင် ၶဝ်ႈတီႈၼႂ်းႁူၶဝ်တိၵ်းတိၵ်းလႄႈ ၶဝ်ပဵၼ်တၢင်းဢၼ်ယုမ်ႇမၢတ်ႈမႃး။ ၶဝ်ဢဝ်ၵုၼ်ႇဢဝ်မုၼ် ဢၼ်ၵေႃႉဢၼ်ႁေႃးဢွၵ်ႇမူၼ်းလၢတ်ႈပၼ်ၶဝ် ဢၼ်တၢင်းဢၼ်သြႃႇယေႃးႁၢၼ်ႇၼႆႉ ဢႃးလူဝ်းၶႃႈ မီးတၢင်းဢၼ်ၸူမ်းသိူဝ်းသေဢမ်ႇၵႃး ၶဝ်သမ်ႉပၼ်ဢၼ်ၵူၼ်းႁဵတ်းၵၢၼ်ဢမူႉတေႃႇၽြႃးပဵၼ်ၸဝ်ႈ ထူင်ၽႅၼ်းၶဝ်ၼၼ်ႉၶႃႈၼေႃႈ။ ႁဝ်းၶႃႈသိုဝ်ႉၵေႃႈလႆႈဢႃႈ ၵူၺ်းၵႃႈၼႃႇ တၢင်းဢၼ်ၶဝ်ပၼ်လၵ်းသွင်ႇႁဝ်းၶႃႈ တၢင်းဢၼ်ၶဝ်ယုၵ်ႉယွင်ႈႁဝ်းၶႃႈၼၼ်ႉ ဢဝ်ႁၢင်ႈလႅၵ်ႈဢမ်ႇလႆႈၶႃႈ။ ၶႂ်ႈမီးတၢင်းၸူမ်းသိူဝ်း ၵွပ်ႈဢၼ်ၸိူဝ်းၸဝ်ႈဢၼ်ၽႅၼ်း ဢၼ်ယေႃးတၢၼ်ႇၼၼ်ႉ ၵွပ်ႈပိူဝ်ႈၶေႃႈၵႂၢမ်းၽြႃးပဵၼ်ၸဝ်ႈမႃးတီႈ သြႃႇယေႃးႁၢၼ်ႇလႄႈ သြႃႇယေႃးႁၢၼ်ႇၵေႃႈ မိူၼ်ၸိူဝ်းဝႃႈ မၼ်းၵေႃႈဢမ်ႇၸႂ်ႈသြႃႇ မၼ်းၵေႃႈဢမ်ႇၸႂ်ႈလူင်းၵျွင်းၵျၢမ်းလိၵ်ႈမႃးၶႃႈ။ ၵူၺ်းၵႃႈၼႃႇ ဢၼ်မၼ်းလႆႈသွၼ်လႆႈႁဵၼ်းဢဝ် ၼေႃႈ 40 ဝၼ်း ဢၼ်မၼ်းလႆႈသွၼ်ဢဝ်ႁဵၼ်းဢဝ် 3 လိူၼ် 6 လိူၼ် ဢၼ်မၼ်းလႆႈၽေႇ ဢၼ်သမ်ႇမႃႇၵျၢမ်းလိၵ်ႈ OBC ၼႆႉ ဢၼ်မၼ်းႁူႉ ဢၼ်မၼ်းလႆႈထွမ်ႇ ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ တီႈၼႂ်းၵျွင်းၼၼ်ႉၸိုင် မၼ်းၵႂႃႇဝႃႈၼႆ ၵူၼ်းပီႈၼွင်ႉၽႅၼ်းၼႆႉ ပီႈၼွင်ႉၽႅၼ်းၶဝ် ပဵၼ်ၸိူဝ်းၸဝ်ႈမႃးၼႆ မၼ်းၼႆႉပဵၼ်ၵေႃႉဢၼ်သႂ်ႇမဵတ်ႉၽၢၼ်းၼႆၶႃႈ။ ၵေႃႉဢၼ်လုမ်းလႃးၵေႃႈ တေမီးမႃးထႅင်ႈ။ ႁဵတ်းသင်ၼႆ ႁဝ်းၶႃႈၼႆႉ ဢမ်ႇပေႉဢမ်ႇသူမ်ႈ ၼေႃႈ။ ၵွပ်ႈပိူဝ်ႈၼၼ်လႄႈ သူင်ႇမႃးသြႃႇမႃႉၵေႃႉၼိုင်ႈႁေလႄႈ မၼ်းၸင်ႇမႃးဢုပ်ႉထိင်းဢႃႈ မႃးဢွၼ်ႁူဝ်ထူဝ်းၼႃႈဝိၺိၺ်ႇၵႂႃႇ မႃးသင်ႇသွၼ်သုင်းမႃးပၼ်ၶဝ်။ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ႁဝ်းၶႃႈမီးၵႃႈလႂ်သေမႃး ဢၼ်တႃႇတေ ပိူၼ်ႈတေလႆႈငိၼ်းၵႂႃႇ ဢီးဝုင်ႇၵေႇလိ ဢၼ်မဵတ်ႉၽၢၼ်းဢၼ်ဝႃႈၼၼ်ႉ ပဵၼ်ဢယႂ်ႇၼႃႇ ပဵၼ်လမ်ႇလွင်ႈၼႃႇၶႃႈ။ ပေႃးမီးသြႃႇၵေႃႉၶႃႈဢႃႈ သြႃႇၵေႃႉၼိုင်ႈ မၼ်းပဵၼ်ယၢင်းၶႃႈၼေႃႈ၊ မၼ်းသိုဝ်ႉၵိၼ်ပူႉ ၸဝ်ႈပူႉ ၵူႈဝၼ်းၶႃႈဢႃႈ။ ပေႃးပဵၼ်ယၢင်းဢၼ်ဝႃႈၼႆႉ ပူႉတိုင်းပႃးဢၼ်ယၢင်းၼႆႉ မၼ်းတႅၵ်ႈၵၼ်လႆႈ။ မိူၼ်ၸိူဝ်းၵူၼ်းႁဵတ်းၵၢၼ်ဢမူႉတေႃႇၽြႃးပဵၼ်ၸဝ်ႈယဝ်ႉ သြႃႇၵေႃႈယဝ်ႉဢႃႈ ၶဝ်တိုၵ်ႉၵိၼ်ပူႉၶႃႈ။ ပေႃးပဵၼ်ယၢင်းၼႆႉၼႃႇ ပေႃးပဵၼ်ၵူၼ်းၵႃႈယိၼ်းၼႆႉ ၶႃႈႁၼ်ၼႆႉၼႃႇ။ ၵမ်းၼႆႉ မၼ်းမိူဝ်းသိုဝ်ႉၵိၼ်ပူႉၵူႈဝၼ်း ၵူႈဝၼ်းဢႃႈ။ မီးတႃႇပွၵ်ႈၼၼ်ႉၼႆႉ ၸဝ်ႈပူႉၼႆႉ ဝႃႈမၼ်းဝႃႈ သြႃႇၼႃႇ မႂ်းၼႆႉ တၵူဝ်ႇၵွင်းသၼ်ႇၼႃႇၼႆဝႃႈ၊ မႂ်းၼႆႉပဵၼ်တမႃႉဢမူႉတေႃႇသွင်ၵေႃႉၼႃႇ၊ မႂ်းၼႆႉတၵူဝ်ႇၵွင်းသၼ်ႇၼႃႇ။ ၵမ်းၼႆႉ သြႃႇၼၼ်ႉဝႃႈ ပဵၼ်သင်လႄႈ ၵဝ်တၵူဝ်ႇၵွင်းသၼ်ႇၼႃႇ၊ ၵဝ်တၵူဝ်ႇၵွင်းသၼ်ႇ ပဵၼ်သင်၊ မၼ်းထၢမ်ဢၼ်ၸဝ်ႈပူႉၼၼ်ႉဝႃႈ မႂ်းၼႆႉဝႃႈ မႂ်းပဵၼ်ၵူၼ်းႁေႃး ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ၊ မႂ်းပဵၼ်ၵူၼ်းႁေႃးၸဝ်ႈယေႇသုသေတႃႉၵေႃႈ မႂ်းယင်းမႂ်းမႃးႁေႃးပၼ်ၵဝ်ၼႆဝႃႈ။ ပိူၼ်ႈမႃးပၼ်ဝေႇသႃႇၵဝ်ၼႆဝႃႈ၊ မီးၵူၼ်းဢွၼ်ႇၵေႃႉမႃးပၼ်ဝေႇသႃႇၵဝ်၊ ပိူၼ်ႈႁေႃးဢွၵ်ႇ ပိူၼ်ႈႁေႃးၸွမ်းတၢင်းလႄႈ မိူဝ်ႈမီးၵူၼ်းၵေႃႉမႃးပၼ်ဝေႇသႃႇၵဝ်လႄႈ ၵဝ်ၽတ်းဝေႇသႃႇလႄႈ ၵဝ်ႁူႉလူၺ်ႈလွင်ႈၸဝ်ႈယေႇသုမႃးႁိုဝ်ၼႆ ၸဝ်ႈလီဢၼ်ၼႆႉၼႆ ႁဵတ်းသင်မႂ်းဢမ်ႇဝႃႈၼႆ ၵဝ်ဝႃႈ။ မႂ်းမႃးသိုဝ်ႉ တီႈၼႂ်းၵိၼ်ပူႉၵဝ်ၼႆႉ မီး 4-5 ပီယဝ်ႉ ႁဵတ်းသင်မႂ်းဢမ်ႇဝႃႈ ၵဝ်သီႇၶေႃႈဝႃႈ။ ဢၼ်ၼႆႉၼႆႉ ဝေႇသႃႇ ပွတ်းဢွၼ်ႇပိတ်းဢွၼ်ႇၵေႃႈ ၸၢင်ႈႁႂ်ႈၵူၼ်းၵေႃႉၼၼ်ႉ ပျွင်းလႄးၵႂႃႇၶႃႈ။ ၶႃႈၵေႃႈလၢတ်ႈ သေႇသေႇ မိူဝ်ႈၶႃႈၶိုၼ်ႈၵျွင်းၼၼ်ႉ မီးဢေးဢွၼ်ႇၵေႃႉၼိုင်ႈၶႃႈဢေႃႈ။ ဢေးဢွၼ်ႇၼၼ်ႉ မိူဝ်ႈမၼ်းၶိုၼ်ႈ သၼ်းတေးသၶူး မၼ်းသွၼ်ဢဝ်ၵႂၢမ်းၼေႃႈ မၼ်းသွၼ်ၵႂၢမ်း သၼ်းတေးသၶူး မိူၼ်ၸိူင်ႉဝႃႈ ၽြႃးပဵၼ်ၸဝ်ႈ ၽၼ်းသၢင်ႈႁဵတ်းပဵၼ်ၵၢင်ႁၢဝ် တၢင်းလဵၼ်ႈမိူင်း မၼ်းသွၼ်မိူၼ်ၸိူင်ႉၵႂၢမ်းမၢၼ်ႈၶႃႈၼေႃႈ။ တႄႇဝႃႈ ဢၼ်ၼၼ်ႉ သၼ်းတေးသၶူး ၵႂၢမ်းသၼ်းတေးသၶူး မၼ်းလႆႈၵူႈဢၼ်။ တီႈဢၼ်သၼ်းတေးသၶူးၶဝ်သွၼ် သမ်ႇမႃႇၵျၢမ်းလိၵ်ႈ မၼ်းလႆႈၵူႈ မၼ်းၵေႃႈလႆႈဢလွတ်ႈၽၢႆႇၼမ်ၶႃႈ။ မိူဝ်ႈၶိင်ႇမၼ်းလႆႈ 8 ပီၸိူင်ႉၼၼ်ၼႃႇ မၼ်းၵႂႃႇလႄႇ ၶိင်ႇမၼ်းပိူၼ်ႈပိၵ်ႉၵျွင်းလႄႈ ပေႃႈမၼ်း ထိုင်မႄႈမၼ်း ၸူဝ်းမၼ်းႁေလႄႈ ၵႂႃႇလႄႇ ပီႈၼွင်ႉၶဝ် တီႈဝၢၼ်ႈဝၢၼ်ႈၼိုင်ႈၶႃႈဢေႃႈ။ တီႈဝၢၼ်ႈဝၢၼ်ႈၼၼ်ႉၼႃႇ မၼ်းဢမ်ႇၸႂ်ႈၵူၼ်းယုမ်ႇမၢတ်ႈၶႃႈ။ တီႈဝၢၼ်ႈဢၼ်ဢီႇပႃႇမၼ်းယူႇၼႆႉ တီႈမိူင်းၼႆႉၼႆႉ တီႈဝဵင်းဢၼ်ဢီႇပႃႇမၼ်းယူႇၼႆႉ မီးၵျွင်းၶရိတ်ႉယၢၼ်ႇယူႇ။ ဝဵင်းၵၼ် တီႈဝၢၼ်ႈဢၼ်ဢီႇပႃႇယူႇၼႆႉ မၼ်းဢမ်ႇၸႂ်ႈမီးၶရိတ်ႉယၢၼ်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းၼႆႉ ယူႇႁိူၼ်းၼႆႉ မၼ်းၶၢၼ်ႉၼႆႉ မၼ်းႁွင်ႉတႆးၵေႃႉမၼ်း ဢၼ်ႁိမ်းႁိူၼ်းမၼ်း သၢမ်သီႇၵေႃႉသေလႄႈ မၼ်းႁဵတ်းသင် ဢၼ်ဝႃႈၼၼ်ႉ မၼ်းသွၼ်ၵႂၢမ်းပၼ်ၶႃႈ။ ဢူႈယဵၼ်ဢလႄႈ ၼႂ်းတီႈပိၼ်ႇၸီႇ ၸိူင်ႉၼႆၼၼ်ႉၼႃႇ မၼ်း ဢၼ်မၼ်း သၼ်းတေးသၶူး ဢၼ်သွၼ်ၵႂၢမ်းပၼ်မၼ်းၼႆႉ မၼ်းလႆႈၼႃႇ မၼ်းသွၼ်ပၼ်တႆးၵေႃႉမၼ်းၶိုၼ်းၶႃႈ။ ယဝ်ႉၵေႃႈ မၼ်းသွၼ်ပၼ် သမ်ႇမႃႇၵျၢမ်းလိၵ်ႈ ဢၼ်မၼ်းလႆႈ ဢၼ်တီႈသၼ်းတေးသၶူး သွၼ်ပၼ်မၼ်းၼၼ်ႉ ဢၼ်ငၢႆႈလိူဝ်ပိူၼ်ႈၼႆႉ မိူဝ်ႈၵေႃႇၸဝ်ႈႁူဝ်ပိူၼ်ႈၼႃႇ ၽြႃးပဵၼ်ၸဝ်ႈ ၽၼ်းသၢင်ႈႁဵတ်းပဵၼ်ၵၢင်ႁၢဝ် တၢင်းလဵၼ်ႈမိူင်းဢေႃႈ မၼ်းၵေႃႈသွၼ်ပၼ်တပႄး မၼ်းၵေႃႈသွၼ်ပၼ်တႆးၵေႃႉမၼ်း ဢၼ်ႁိမ်းႁိူၼ်းၼၼ်ႉၼႃႇ သွၼ်မႃး 2-3 ဝၼ်းမႃးၼႆႉ တႆးၵေႃႉမၼ်းၼႆႉ ၼၢမ်မႃးၶႃႈ။ ႁဵတ်းသင်ဢၼ်ဝႃႈၼၼ်ႉၼႆႉ ပေႃးဝႃႈလုၵ်ႈဢွၼ်ႇဢၼ်ဝႃႈၼၼ်ႉၼႆႉ ပေႃးတေလႆႈႁွင်ႉၽဵင်းၼႆဝႃႈ ၶဝ်ၵေႃႈမီးတၢင်းဢၼ် ပႃးၸႂ်သေလႄႈ မႃးတီႈမၼ်းသေလႄႈ မႃးႁဵတ်းၵေႃႉႁဵတ်းသေမၼ်း ႁွင်ႉၽဵင်းၸွမ်းၵၼ်ၶႃႈ။ မႄႈဢၼ်မီးလုၵ်ႈဢွၼ်ႇလဵၵ်ႉၼၼ်ႉၵေႃႈ ၶဝ်ၵေႃႈ ၶႂ်ႈႁႂ်ႈလုၵ်ႈၶဝ်ယူႇၼိမ်ၼိမ်ၸိူင်ႉၼႆသေလႄႈ ၶဝ်ၵေႃႈဢဝ်လုၵ်ႈၶဝ်ႁေလႄႈ မႃးပၼ်တီႈဢေးၼၼ်ႉ ႁႂ်ႈမၼ်း ႁႂ်ႈထိင်းၵေႃႈထိင်း ႁႂ်ႈသွၼ်ၵႂၢမ်းပၼ်ၼၼ်ႉၼႃႇ။ ဢေးၼၼ်ႉ လႆႈ 8-9 ပီၸိူင်ႉၼၼ်ၶႃႈ။ ၵမ်းၼႆႉ တႆးၵေႃႉၶဝ်ၵေႃႈ မိူၼ်ၸိူင်ႉဝႃႈ တူၺ်းလုၵ်ႈဢွၼ်ႇၵေႃႈ တူၺ်းႁေ ႁွင်ႉၵႂၢမ်းႁေလႄႈ သွၼ်ၸၢမ်းလိၵ်ႈႁေလႄႈ တၢင်းဢၼ်မၼ်းမေႃၼၼ်ႉ မၼ်းလၢတ်ႈၵၼ်ၼႃႇ။ ပၢႆးလင်မႃးၼႆႉ ၵူၼ်းၼၢမ် ၵူၼ်းမႃးၼႆႉ ၼၢမ်မႃးၼႆႉ မီးႁိမ်း 20-30 မႃးၼႆႉ ပေႃႈမႄႈဢေးၼၼ်ႉၼႆႉ လႆႈၵႂႃႇႁွင်ႉ တီႈၼႂ်းၸိူဝ်းၸဝ်ႈ ဢၼ်တီႈၼႂ်းဝဵင်း ဢၼ်ၼႃႇ သၼ်းတေးသၶူး သြႃႇမႃးၶဝ်လႄႈ မႃးႁဵတ်း မႃးသွၼ်ပၼ် သမ်ႇမႃႇၵျၢမ်းလိၵ်ႈ ႁဝ်းၶႃႈလႆႈႁူႉလႆႈႁၼ်ၼၼ်ႉၶႃႈ။ မၼ်းလႆႈမႃးၶၢမ်ႇသၢၵ်ႈသေႇ မိူဝ်ႈမၼ်းၵေႃႈဢွၼ်ႇၼႆႉ ၽြႃးပဵၼ်ၸဝ်ႈလႆႈသုင်းတိုဝ်းမၼ်း တႄႇမိူဝ်ႈၵေႃႈဢွၼ်ႇဢွၼ်ႇၼႆႉ မၼ်းလၢတ်ႈၸိူင်ႉၼၼ်ၶႃႈဢေႃႈ။ ၵွပ်ႈပိူဝ်ႈဢေးဢွၼ်ႇၼၼ်ႉၵေႃႉၼိုင်ႈၼႆႉ တီႈၼႂ်းဝၢၼ်ႈၼၼ်ႉ ပဵၼ်သႃႇသၼႃႇၵႂၢင်ႈမႃး ပဵၼ်တပႄးတေႃႇသူႉမႃးၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈပဵၼ်ၵေႃႉဢၼ် ပဵၼ်လုၵ်ႈလၢင်းတပႄးၸဝ်ႈၽြႃးပဵၼ်ၸဝ်ႈၼႆႉ ပဵၼ်ၵေႃႉဢၼ်ဢမူႉတေႃႇသၢင်ႇၵူႈၵေႃႉၶႃႈ။ ဢမ်ႇၸႂ်ႈဝႃႈ ၵေႃႉလဵၵ်ႉၵေႃႉၼွႆႉၵေႃႉယႂ်ႇၶႃႈ။ ႁဝ်းၶႃႈ မိူဝ်ႈႁဝ်းၶႃႈ ၵေႃႉလဵၵ်ႉၵေႃႈ ႁဝ်းၶႃႈသွၼ်သမ်ႇမႃႇၵျၢမ်းလိၵ်ႈ၊ မိူဝ်ႈႁဝ်းၶႃႈယႂ်ႇမႃးၵေႃႈ ႁဝ်းၶႃႈၵေႃႈလူဝ်ႇ ၶဝ်ႈတီႈၼႂ်းၵျွင်း တေလႆႈသွၼ်ဢဝ်သမ်ႇမႃႇၵျၢမ်းလိၵ်ႈ။ ပေႃးဝႃႈၽြႃးပဵၼ်ၸဝ်ႈ လိူၵ်ႈၵဵပ်းဢဝ်ႁဝ်းၶႃႈမႃးၼႆႉ ပေႃးႁဝ်းၶႃႈမိူဝ်းၵျွင်းၵျၢမ်းလိၵ်ႈသေလႄႈ မိူဝ်းသွၼ်တႄႉတႄႉၼၼ်ႉၼၼ်ႉ ယိင်ႈၶႅၼ်းၵႄႈၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈ ၵူႈၶႃႈၵေႃႈ မီးတၢင်းဢၼ်ဢဝ်ၵုၼ်ႇဢဝ်မုၼ် ဢၼ်သြႃႇသမႃးၶဝ် ဢၼ်ၶဝ်ၵႂႃႇႁေႃးဢေႇဝၼ်ႇၵေႇလိၼၼ်ႉၶႃႈ။ ၼိုင်ႈ သူၵႂႃႇလႄႈ ႁေႃးဢွၵ်ႇမႃးလႄႈ။ သွင် ႁႂ်ႈၵူၼ်းၵူႈမဵဝ်း တင်းသဵင်ႈတင်းလူင်ၶဝ်ဢႃႈ ဢမ်ႇၸႂ်ႈဝႃႈ ပဵၼ်ၵူၼ်းႁဝ်းမိူင်း ၵူၼ်းၶိူဝ်းႁဝ်းဢၼ်လဵဝ်၊ ဢမ်ႇၸႂ်ႈဝႃႈ တႃႇပီႈၼွင်ႉတႆးႁဝ်းဢၼ်လဵဝ်။ ပီႈၼွင်ႉႁဝ်းၶႃႈ ႁဝ်းၶႃႈတူၺ်းၼေႃႈ သြႃႇယၢင်းၶဝ်ၼၼ်ႉ ၶဝ်မႃးပွင်ၵၢၼ်သႃႇသၼႃႇ ပီႈၼွင်ႉတႆးႁဝ်းၶႃႈ၊ ပီႈၼွင်ႉတႆးႁဝ်းၶႃႈ ၸင်ႇလႆႈငိၼ်းထွမ်ႇၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈလႄႈ လႆႈပျွင်းလႄးမႃး။ ပုမ်ႇမွၼ်ႇႁဝ်းၶႃႈၵေႃႈ တၢင်းဢၼ်ၶဝ်မေႃ မၢင်ၵေႃႉမၢင်ၵူၼ်းၵေႃႈ လႆႈသွၼ်သမ်ႇမႃႇၵျၢမ်းလိၵ်ႈ 3 လိူၼ် 5 လိူၼ်သေလႄႈ ပဵၼ်သြႃႇတေႃႇသေ မႃးဢုပ်ႉထိင်းဝၢၼ်ႈႁဝ်းၶႃႈ၊ ဢုပ်ႉထိင်းတီႈၼႄႇႁဝ်းၶႃႈ၊ ဢွၼ်ႁူဝ်ထူဝ်းၼႃႈ တီႈၼႂ်းၵၢၼ်သႃႇသၼႃႇႁဝ်းၶႃႈၵေႃႈ မီးၶႃႈဢေႃႈ။ ထိုင်ယၢမ်းမိူဝ်ႈလဵဝ်မႃးၼႆႉ ၵွပ်ႈပိူဝ်ႈ ဝၢၼ်ႈမိူင်းၵေႃႈ ၶိုပ်ႈၵၢပ်ႈၶိုပ်ႈၵၢၼ်မႃးလႄႈ ႁဝ်းၶႃႈထုၵ်ႇလီႁဵၼ်းဢဝ်ထႅင်ႈၶႃႈ။ ႁဝ်းၶႃႈယူႇတီႈၼႂ်းႁိူၼ်းၵေႃႈယဝ်ႉဢႃႈ ႁဝ်းၶႃႈလူဝ်ႇထွမ်ႇၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ၊ ႁဝ်းၶႃႈလူဝ်ႇႁႃတီႈၼႂ်း ၾဵတ်ႉသ်ပုၵ်ႉ ဢွၼ်ႇလၢႆး ယူႇတုပ်ႉ တိၵ်ႉတွၵ်ႉ ၸိူင်ႉၼႆၵေႃႈ ဢၼ်ပိူၼ်ႈႁေႃးတြႃးၼႆႉ မၢၼ်ႇႁႃႉ ဢမ်ႇမၢၼ်ႇႁႃႉၼႆႉ ႁဝ်းၶႃႈမီးဢၶႂၢင်ႉတၢင်းဢၼ်ႁဝ်းၶႃႈလူဝ်ႇႁႃၶႃႈဢေႃႈ။ မိူၼ်ၸိူဝ်ႉ ၸဝ်ႈယေႇသုဝႃႈ ႁေႃးဢွၵ်ႇမွၵ်ႇလၢတ်ႈ ယုတႃႉပီႇ မိူင်းသမႃႇရိ ႁႂ်ႈသုတ်းၸူဝ်ႈၵမ်ႇၽႃႇ ဢၼ်ဝႃႈၼၼ်ႉ။ ပေႃးႁဝ်းၶႃႈ ၵူၼ်းယုမ်ႇမၢတ်ႈ ပေႃးႁဝ်းၶႃႈဢမ်ႇႁူႉ မီႇသျိၼ်ႇ ၽြႃးပဵၼ်ၸဝ်ႈၼၼ်ႉၸိုင် ႁဝ်းၶႃႈဢမ်ႇၸၢင်ႈႁဵတ်းၶႃႈ။ ႁႂ်ႈပဵၼ်ၵူၼ်းၵူႈၵေႃႉ ႁႂ်ႈပဵၼ်တပႄးမၼ်းၸဝ်ႈၼႆ မၼ်းမီးဢလူဝ်ႇၸိူင်ႉၼၼ်ၶႃႈဢေႃႈ။ ၵမ်းၼႆႉ ႁဝ်းသမ်ႉတေႁဵတ်းၸိူင်ႉၼင်ႇႁိုဝ်ၶႃႈ။ ႁဝ်းၶႃႈသမ်ႉတေၸႃႉႁဵတ်းဢေႇဝၼ်ႇၵေႇလီႇၸိူင်ႉၼင်ႇႁိုဝ်။ မိူဝ်ႈၸဝ်ႉၵေႃႈ ႁဝ်းၶႃႈလၢတ်ႈယဝ်ႉ မိူၼ်ၸိူဝ်း ပႃႇသၢင်ႇပုတ်ႉႁဝ်းၶႃႈၼႆႉၵေႃႈ မၼ်းဢမ်ႇၸၢင်ႈ မၼ်းၵႂႃႇယၢပ်ႇမႃးယၢပ်ႇၼႆႉ မၼ်းယူႇတီႈၼႂ်းသႅင်ႇသေယဝ်ႉ မၼ်းၶၢႆၶူဝ်း။ မိူဝ်ႈဢၼ်မၼ်းၶၢႆၶူဝ်းၼႆႉၵေႃႈ ၽြႃးပဵၼ်ၸဝ်ႈပၼ်တၢင်းလီသူးၼႃႈ ဢဝ်မႅတ်ႉတႃႇသေယဝ်ႉလႄႈ ၸၢင်ႈတႄႇၶႃႈဢေႃႈ။ မိူၼ်ၸိူဝ်း ၼၢင်းဝႅၼ်ႁဝ်းၼႆႉၵေႃႈ မၼ်းယူႇတီႈႁေႃႁိူၼ်းၼၼ်ႉၵေႃႈ မၼ်းတၢင်းဢၼ်မၼ်းႁဵတ်း တၢင်းႁဵတ်းတၢင်းသၢင်ႈႁဝ်းၶႃႈ ဢၼ်ယႂ်ႇၼႃႇ တၢင်းႁဵတ်းတၢင်းသၢင်ႈႁဝ်းၶႃႈ ႁဵတ်းဢၼ်လႂ်သေမႃး ႁႂ်ႈပႃးမႅတ်ႉတႃႇၽြႃးပဵၼ်ၸဝ်ႈႁဵတ်းၼၼ်ႉသေ ဢၼ်ၼႆႉ ဢေႃႈ ၵူၼ်းယုမ်ႇမၢတ်ႈသူ ၶရိတ်ႉယၢၼ်ႇသူၼၼ်ႉ မီးတၢင်းႁၵ်ႉမႅတ်ႉတႃႇဢေႈ ႁႂ်ႈပိူၼ်ႈပေႃးလႆႈႁူႉ ႁႂ်ႈတၢင်းႁၵ်ႉၽြႃးပဵၼ်ၸဝ်ႈၼႆႉ ၸိမ်းထိုင်တီႈၼႂ်းဢူၵ်းၼႂ်းၸႂ်ၶဝ်ၶႃႈ။ ပေႃးႁဝ်းမီးဢၶႂၢင်ႉဢယေးၼႆၵေႃႈ ႁဝ်းၶႃႈသူးတွင်းပၼ်ၶဝ်၊ ပေႃးႁဝ်းၶႃႈမီးဢၶႂၢင်ႉဢယေးၼႆၵေႃႈ ႁဝ်းၶႃႈၶၢမ်ႇသၢၵ်ႈသေႇပၼ်ၶဝ် ဢၼ်ၽြႃးပဵၼ်ၸဝ်ႈလီမျၢတ်ႈၼႃႇၼၼ်ႉၼႃႇ ဢၼ်ၼၼ်ႉၼႆႉပဵၼ်ႁဝ်းၶႃႈ တႃႇလႄႈ ၼႄလၢႆးဢၼ်ႁဝ်းၶႃႈႁဵတ်းသႃႇသၼႃႇၶႃႈ။ ၼႄလၢႆးဢၼ်ႁဝ်းၶႃႈတႃႇႁဵတ်းသႃႇသၼႃႇ ႁဝ်းၶႃႈလူဝ်ႇႁဵတ်းသႃႇသၼႃႇဢၼ်ဝႃႈၼၼ်ႉ ႁဝ်းၶႃႈၵေႃႈလူဝ်ႇမီးသမႃႇတြႃးတီႈၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈၼႃႇ ႁဝ်းၶႃႈၸင်ႇႁဵတ်းလႆႈၶႃႈဢေႃႈ။ လိုၼ်းသုတ်းမႃး ၸဝ်ႈယေႇသုပၼ်ၵတိထႅင်ႈၶႃႈဢေႃႈ။ ၵဝ်ၵေႃႈ တၵ်းမီးယူႇလူၺ်ႈၵၼ် တင်းတႃႇသူဢမ်ႇထၢတ်ႇ တေႃႇထိုင်ႁွတ်ႈၵမ်ႇၽႃႇၼႆႉ သုတ်းသဵင်ႈပုၼ်ႉဢေႃႈၼႆ ၸဝ်ႈယေႇသုပၼ်ၵတိဝႆႉ မီးထႅင်ႈၶႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈၵေႃႉလဵဝ် ႁဝ်းၶႃႈတေႁဵတ်း ႁဝ်းၶႃႈႁဵတ်းဢၼ်လႂ်သေမႃး ဢမ်ႇၸႂ်ႈဝႃႈ ႁဝ်းၶႃႈမီးႁဵတ်းၵေႃႉလဵဝ်။ ႁဝ်းၶႃႈလၢတ်ႈတေႃႇ မိူၼ်ၸိူင်ႉ ပေႃးဝႃႈပႃးတၢင်းႁၵ်ႉသေလႄႈ ႁဝ်းၶႃႈလၢတ်ႈတေႃႇပိူၼ်ႈ ႁဝ်းၶႃႈသူးတွင်းပၼ်တီႈၵႃႈတီႈပိူၼ်ႈၼၼ်ႉၵေႃႈ ဢမ်ႇၸႂ်ႈဝႃႈ ႁဝ်းၶႃႈၵေႃႉလဵဝ်။ ၽြႃးပဵၼ်ၸဝ်ႈမီးယူႇလူၺ်ႈၵၼ်တင်းႁဝ်းၶႃႈ တေႃႇထိုင်ႁွတ်ႈၵမ်ႇၽႃႇပေႃးသုတ်းသဵင်ႈၼၼ်ႉၼႆ။ ပေႃးႁဝ်းၶႃႈမီးတီႈၼႂ်းၼႃႈၵၢၼ်သႃႇသၼႃႇမၼ်း ၽြႃးပဵၼ်ၸဝ်ႈတိုၵ်ႉမီးတီႈႁဝ်းၶႃႈ တႃႇသေဢမ်ႇထၢတ်ႇၶႃႈ။ ယႃႇပေဝႃႈ ပေႃးဝႃႈ မွင်ၵေႃႉသြႃႇ မွင်ၵေႃႉၼၼ်ႉ ပေႃးၶဝ်ႁဵတ်းဢၼ်လႂ်ပဵၼ်ဢၼ်ၼၼ်ႉ ပေႃးၶဝ်လၢတ်ႈဢၼ်လႂ်လႄႈပဵၼ်ဢၼ်ၼၼ်ႉမၼ်းၸိုင် ၶဝ်ၵႆႉဢႃးၵူဝ်းတူဝ်ၶဝ်သေလႄႈ ၶဝ်လိုမ်းၽြႃးပဵၼ်ၸဝ်ႈၵႂႃႇ လၢတ်ႈပူၼ်ႉလၢတ်ႈလိူဝ်ၵႂႃႇ ၸိူင်ႉၼၼ်မီးၶႃႈဢေႃႈ။ ၽြႃးပဵၼ်ၸဝ်ႈၼႆႉ မီးလူၺ်ႈၵၼ်တင်းႁဝ်းၶႃႈယူႇ။ ပေႃးႁဝ်းၶႃႈတေၶၢမ်ႇသၢၵ်ႈသေႇ ပေႃးႁဝ်းၶႃႈတေသူးတွင်းသေမႃး ဢၼ်ၼႆႉ လူၺ်ႈလွင်ႈၽုင်းတၼ်းၶူဝ်း ၽြႃးပဵၼ်ၸဝ်ႈတေထၢင်ႇသႃးဝႆႉၼႆၼၼ်ႉၸိုင် ၽြႃးပဵၼ်ၸဝ်ႈတေၸႂ်ႉသီသူပ်းႁဝ်းၶႃႈယူႇၶႃႈဢေႃႈ။ ႁဝ်းၶႃႈတူၺ်း တီႈဢၼ် ႁေႇသႃႇယႃႉ ၵၼၼ်းလူင် 6 ၵၼၼ်းဢွၼ်ႇ 8 ၼႆႉၶႃႈၼေႃႈ။ ႁေႇသႃႇယႃႉ ၵၼၼ်းလူင် 6 ၵၼၼ်းဢွၼ်ႇ 8 ၼႆႉ ၸဝ်ႈၽြႃးမၼ်းထၢမ်ၶႃႈဢေႃႈ။ ၽႂ် ၵဝ်တၵ်းလႆႈပွႆႇၸႂ်ႉၽူႈလႂ်ဝႃႈ၊ ၽူႈလႂ်တၵ်းၵႂႃႇပုၼ်ႈႁဝ်း ဝႃႈၼင်ႇၼႆယဝ်ႉၼႃႇ။ ႁေႇသႃႇယႃႉ ဢိသႃႇယႃႉလၢတ်ႈဝႃႈ ၶႃႈၸဝ်ႈမီးယူႇတီႈၶႃႈဢေႃႈ၊ ပွႆႇၸႂ်ႉၶႃႈၸဝ်ႈၵႂႃႇသေၵမ်းၶႃႈၼႆ။ ဢိသႃႇယႃႉၼႆႉ မၼ်းလၢတ်ႈၵႃႈတီႈ ၽြႃးပဵၼ်ၸဝ်ႈၶႃႈ။ ပီႈၼွင်ႉၶဝ်ၶႃႈ ႁဝ်းၶႃႈမီးၵႃႈလႂ်သေမႃး ဢၼ်ၼႆႉပဵၼ်သႃႇသၼႃႇၵွင်းႁဝ်းၶႃႈယဝ်ႉ။ ပေႃးဝႃႈႁဝ်းၶႃႈၽႅဝ်တီႈၽြႃးပဵၼ်ၸဝ်ႈမႃးၼႆႉ ၽြႃးပဵၼ်ၸဝ်ႈ တေဢဝ်သရၽူႇႁေလႄႈ ပၼ်ႁဝ်းၶႃႈၼၼ်ႉၼႃႇ ႁဝ်းၶႃႈတေမီးတၢင်းဢၼ်ၸူမ်းသိူဝ်းၶိုဝ်း။ မိူဝ်ႈၶႃႈၵႂႃႇတီႈဢၼ်ဝၢၼ်ႈယေႃးတၢၼ်ႇၼႆႉ ၶဝ်ပၼ်ထူင်ၶႃႈ ၶဝ်ႁွႆႈတီႈႁူၵ်း တီႈၶေႃးၶႃႈၼႆႉ ၶႃႈမီးတၢင်းဢၼ်ၸူမ်းသိူဝ်းၸိူင်ႉၼင်ႇ ဢေႃႈ ၶႃႈလႆႈႁၼ် မၼ်းၸင်ႇဝႃႈ တီႈၼႂ်းမိူင်းလေႃးၵႃႉႁဝ်းၶႃႈၼႆႉ ပိူၼ်ႈဢတိဢမတ်ႉယူႇ ပိူၼ်ႈဢဝ်ၵုၼ်ႇဢဝ်မုၼ်ႁဝ်း ပိူၼ်ႈဢဝ်ထူင်မႃးႁွႆႈပၼ်ၶေႃးႁဝ်းဝႆႉ ႁဝ်းတင်းမီးၸူမ်းသိူဝ်း တၢင်းဢၼ်ၸူမ်းသိူဝ်းၼၼ်ႉ ပေႃးၽႅဝ်တီႈၽၢႆႇၼႃႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈပၼ်သရၽူႇႁဝ်းၶႃႈၼႆႉ ႁဝ်းၶႃႈတေမီးတၢင်းၸူမ်းသိူဝ်းၼင်ႇႁိုဝ်ၼႆ ၶႃႈလႆႈၶၢၼ်ႉသႃႇ ၶႃႈလႆႈႁူႉတၢင်းႁၵ်ႉၽြႃးပဵၼ်ၸဝ်ႈ ဢၼ်မႄးပၼ်ႁဝ်းၶႃႈၼၼ်ႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ဢၼ်မီးၵႃႈတီႈၼႆႈ ဢီႇရႄႇ ဢၼ်လႆႈထွမ်ႇတီႈၼႂ်းၾဵတ်ႉသ်ပုၵ်ႉ ၵူႈၵေႃႉၵူႈၵူၼ်း ၵႂၢမ်းသင်ႇပေႃႈမႄႈႁဝ်းၶႃႈ မၢင်ပွၵ်ႈမၢင်ပွၵ်ႈ ႁဝ်းၶႃႈၸၢင်ႈလူင်လိုမ်း၊ မၢင်ပွၵ်ႈပွၵ်ႈဝႃႈ ႁဝ်းၶႃႈၶုၵ်းၸႂ်လႆႈပေႃႈႁဝ်းၶႃႈ ၶုၵ်းၸႂ်လႆႈမႄႈႁဝ်းၶႃႈယဝ်ႉလႄႈ ၶုၵ်းၸႂ်လႆႈၵႂၢမ်းသင်ႇပေႃႈမႄႈႁဝ်းၶႃႈၼၼ်ႉ မိူၼ်ၸိူင်ႉၼင်ႇၸဝ်ႈယေႇသုၼၼ်ႉၵေႃႈ ႁဝ်းၶႃႈလူဝ်ႇၶုၵ်းၸႂ်လႆႈၵႂၢမ်းသင်ႇမၼ်းၶႃႈ။ ပေႃးဝႃႈလိူဝ်ၼိုင်ႈယိင်ႈပွၵ်ႈၼၼ်ႉၼႃႇ ပေႃးႁဝ်းၶႃႈၵႂႃႇၵိၼ်ပွႆးၸဝ်ႈၼၼ်ႉ သြႃႇတမႃးၶဝ်ၵႆႉလၢတ်ႈဝႃႈ ၶုၵ်းၸႂ်လႆႈ ၸဝ်ႈယေႇသုလၢတ်ႈဝႃႈ ၶုၵ်းၸႂ်လႆႈၵဝ်သေလႄႈ ႁဵတ်းပွင်ဢမူႉၼၼ်ႉတႃႉ မိူၼ်ၼင်ႇဢၼ်ႁဝ်းၶႃႈၵိၼ်ပႂ်ႉၸဝ်ႈၼၼ်ႉ။ မိူၼ်ၸိူင်ႉၼင်ႇ ႁဝ်းၶႃႈၶုၵ်းၸႂ်လႆႈၸဝ်ႈယေႇသုၼၼ်ႉ ႁဝ်းၶႃႈၶုၵ်းၸႂ်လႆႈၵႂၢမ်းသင်ႇမၼ်းၸဝ်ႈသေၵမ်း။ ၵႂၢမ်းသင်ႇၽြႃးပဵၼ်ၸဝ်ႈယေႇသုၼၼ်ႉ မီးၼမ်ၶႃႈဢေႃႈ။ ၵႂၢမ်းသင်ႇၸဝ်ႈယေႇသုၼၼ်ႉ မီးၼမ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ၵႂၢမ်းသင်ႇဢၼ်ၸဝ်ႈယေႇသု ဢၼ်ပဵၼ် ဢၼ်မႁႃႇသီႇသၸႅတ်ႈ ဢၼ်ဝႃႈ Great Commission ၼၼ်ႉ ႁဝ်းၶႃႈ ၶဝ်ၵူႈၵူၼ်းၵူႈၵေႃႉ ၶဝ်ႈပႃးဝၢင်းပႃးသေၵမ်း။ ၶႃႈၶႂ်ႈၽတ်းဢၼ်သမ်ႇမႃႇၵျၢမ်းလိၵ်ႈသေလႄႈ ၶွတ်ႇယွတ်ႈၵႂႃႇၶႃႈဢေႃႈ။ ၶရိတ်ႉယၢၼ်ႇၸဝ်ႈ မႃႇထေး ၵၼ်ၼၼ်ႉၼူင် 28 ၵၼ်ၼၼ်ႉ ဢွၼ်ႇ 19 ထိုင် 21 ၶႃႈ။ သူၵႂႃႇလႄႈ ႁႂ်ႈၵူၼ်းမဵဝ်းၵႃႈမီး တင်းသဵင်ႈတင်းလူင် ပဵၼ်တပႄးၵဝ်သေယဝ်ႉ ပၼ်ပတိပ်ႉၸမ်ႇ ၼႂ်းၼႃႇမၸိုဝ်ႈသဵင် ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇဢၼ်မူတ်းၸၢင်ႇၸဝ်ႈတႃႉ။ သင်ႇသွၼ်သုင်းမႃႉပၼ် ႁႂ်ႈၶဝ်လႆႈၵမ်လႆႈၵျၢင်ႉ ပိင်းၺၢပ်ႈၵႃႈဢၼ်ၵဝ်ပၼ်တီႈသူၼၼ်ႉတႃႉ။ ၵဝ်ၵေႃႈတၵ်းမီးယူႇလူၺ်ႈၵၼ်တင်းသူ တႃႇသေႇဢမ်ႇထၢတ်ႇ တေႃႇထိုင်ႁွတ်ႈၵမ်ႇၽႃႇၼႆႉ သုတ်းသဵင်ႈပုၼ်ႉၼၼ်ႉဢေႃႈ ဝႃႈၼင်ႇၼႆဢေႃႈ ၼႆၶႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီ ပီႈၼွင်ႉၶႃႈ တႃႇသေႇဢမ်ႇထၢတ်ႇသေၵမ်း။ ဢႃႇမိၼ်ႇၶႃႈ။ ဢႃႇမိၼ်ႇၶႃႈ။ လႆႈဢဵၼ်လႆႈႁႅင်းတႄႉတႄႉၶႃႈ။ ၸေးၸူးယႂ်ႇ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီသေၵမ်းၶႃႈ။ ဢေႃႈၶႃႈ ၵျေးၸူးယႂ်ႇၶႃႈၼေႃႈ။ သႃႇၸၢႆးမွၼ်းႁဝ်းၶႃႈ ဝၼ်းမိူဝ်ႈၼႆႉ ဢဝ်ၵႂၢမ်းတြႃးၽြႃးပဵၼ်ၸဝ်ႈၶႃႈၼေႃႈ။ ႁူဝ်ၶေႃႈမၼ်းဝႃႈတႄႉ သြႃႇၸၢႆးမွၼ်းၼေႃႈ ႁူဝ်ၶေႃႈမၼ်းဝႃႈတႄႉ ၵႂၢမ်းသင်ႇသွၼ်ၼႆၶႃႈၼေႃႈ။ ပေႃးဝႃႈ ဢၼ်ၵဝ်ၶႃႈလႆႈလူတူၺ်းသေလႄႈ တူၺ်းပုင်ႇၸမ်ႇၼႆႉလႄႈ မၼ်းလိုဝ်ႈသေၵႂၢမ်းသင်ႇသွၼ်ၶႃႈၼေႃႈ၊ မၼ်းလိုဝ်ႈႁႂ်ႈၼၼ်ႉၶႃႈ။ ႁဝ်းၶႃႈ ပွၵ်ႈမႃးဝူၼ်ႉဝႃႈ ၵႂၢမ်းသင်ႇသွၼ်ဝႃႈၼၼ်ႉ ၵႂၢမ်းပေႃႈႁဝ်းမႄႈႁဝ်းသင်ႇသွၼ်ၼႆ မၼ်းၸင်ႇသြႃႇၸၢႆးမွၼ်းဝႃႈ မိူဝ်ႈၵႆႈၶႃႈၼေႃႈ သင်ႇသွၼ်ဝႆႉၸိူင်ႉႁိုဝ်ၸိူင်ႉႁိုဝ်ၼႆ ႁဝ်းၵေႃႈမီး ၵႂၢမ်းဢၼ်ၽြႃးပဵၼ်ၸဝ်ႈသင်ႇသွၼ်ၼၼ်ႉ မၼ်းၸႂ်ႈဝႃႈ သင်ႇသွၼ်ယူႇယူႇၶႃႈ။ ၵမ်းလိုၼ်းသုတ်း မၼ်းတႅမ်ႈဝႆႉဝႃႈ တႃႉၼႆၶႃႈၼေႃႈ၊ ၵႂႃႇတႃႉ မႃးတႃႉ ဢၼ်ဝႃႈၼၼ်ႉ ပေႃးဝႃႈ ဢဝ်ၵႂၢမ်းတေႃႈလဵဝ်ဝႃႈၼႆၸိုင် မၼ်းၸင်ႇ ပွင်ႇဢမိင်ႉ ၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ ၽြႃးပဵၼ်ၸဝ်ႈမီးဢမိင်ႉတီႈႁဝ်းၶႃႈ။ ပေႃးဝႃႈ ဢမိင်ႉဢၼ်ဝႃႈၼၼ်ႉ ဢမ်ႇႁဵတ်းဢမ်ႇလႆႈၶႃႈ၊ တွင်ႈလႆႈႁဵတ်းဢေႃႈ၊ မၼ်းပဵၼ်ၸိူင်ႉၼၼ်ၶႃႈဢေႃႈၼေႃႈ။ ဢမ်ႇၸႂ်ႈဝႃႈ ၸႂ်ႉလၢႆလၢႆၵေႃႈ ဢမ်ႇၸႂ်ႈ၊ မၼ်းပွင်ႇဢမိင်ႉဝႆႉ။ ၵူၼ်းယုမ်ႇမၢတ်ႈႁဝ်းၶႃႈ လူဝ်ႇလႆႈႁဵတ်းၸိူင်ႉၼၼ်ၸိူင်ႉၼႆ မၼ်းလၢတ်ႈဝႆႉ လၢတ်ႈဝႆႉ တႅတ်ႈတႅတ်ႈၼႅတ်ႈၼႅတ်ႈ မၼ်းတႅတ်ႈလၢတ်ႈဝႆႉ ပုၼ်ႈတႃႇႁဝ်းၶႃႈ တေလႆႈႁဵတ်းၵူႈၵေႃႉၵူႈၵူၼ်း မၼ်းဝႃႈၸိူင်ႉၼၼ်ၶႃႈ။ ၸႂ်ႈၶႃႈ၊ ၶႃႈၵေႃႈလႆႈႁၼ်ၸိူင်ႉႁိုဝ်ၶႃႈလႃႇၼႆ ဢၼ်တၢင်းယုမ်ႇမၢတ်ႈၶႃႈၼေႃႈ၊ တၢင်းယုမ်ႇမၢတ်ႈ မၼ်းလုၵ်ႉတီႈလႂ်မႃးၶႃႈ၊ လုၵ်ႉတီႈႁဝ်းၶႃႈလႆႈထွမ်ႇလႆႈငိၼ်းၶႃႈဢေႃႈ။ ဢွၼ်တၢင်းသုတ်း ပထမၶျေႇလၢၼ်ႉ ပထမ ဢၼ်တီႈတႅမ်ႇတႅမ်ႇၶႃႈၼေႃႈ၊ ႁဝ်းၶႂ်ႈဝႃႈၵေႃႈ တီႈတႅမ်ႇတႅမ်ႇ တီႈဢေႇသုတ်းမၼ်းၶႃႈ ႁဝ်းၶႃႈလႆႈထွမ်ႇ ငိၼ်းၶႃႈ။ လုၵ်ႉတီႈၼၼ်ႈႁေ ပေႃးလႆႈထွမ်ႇလႆႈငိၼ်း ပေႃးႁိုင်မႃး ယဝ်ႉၵေႃႈ ၸွင်ႇၵႆႉပဵၼ်မႃးၶႃႈ တၢင်းယုမ်ႇမၢတ်ႈဝႃႈၼႆ။ ႁဝ်းၶႃႈ ဢမ်ႇလႆႈထွမ်ႇလႆႈငိၼ်းၼႆ တၢင်းယုမ်ႇမၢတ်ႈၼႆႉ တေလုၵ်ႉၵႃႈလႂ်မႃးၶႃႈၼေႃႈ။ တူၺ်းဢၼ်ၼၼ်ႉၶႃႈလႄႈ မၼ်းၸင်ႇဝႃႈ ဝူၺ်ႇသႃႇဢွၼ်ႇ ဢၼ်လဵဝ်ၵူၺ်းၵေႃႈ ၸင်ႇပိၼ်ႇပၢႆႇလႅၵ်ႈလၢႆႈမႃး ပေႃးဝႃႈၸၢတ်ႈပၢၼ်ဝႃႈၼၼ်ၵေႃႈ တူၺ်းတီႈၼၼ်ႈၶႃႈလႄႈ လႆႈထွမ်ႇလႆႈငိၼ်းလႆႈႁၼ်ၶႃႈၼေႃႈ၊ လႆႈတူၺ်းသေ လႆႈလေႇလႃႇမႃး။ ဢၼ်လွင်ႈၸိူဝ်းၼႆႉၵေႃႈ ႁဝ်းၶႃႈ ဢၼ်ႁဝ်းၶႃႈႁဵတ်းၶႃႈ မၼ်းပဵၼ်လဵၵ်ႉလဵၵ်ႉၼွႆႉၼွႆႉ လဵၵ်ႉလဵၵ်ႉဢွၼ်ႇသေတႃႉ ၵူၺ်းၼႆၵေႃႈ ပေႃးဝႃႈ တီႈၼႃႈတႃၽြႃးပဵၼ်ၸဝ်ႈတႄႉ မၼ်းပဵၼ်ဢၼ်ယႂ်ႇၶႃႈၼေႃႈ။ ႁဝ်းၶႃႈ တၼ်းၼိုင်ႈလႆႈၸိူင်ႉႁိုဝ် ႁဵတ်းလႆႈၸိူင်ႉႁိုဝ်ၼႆၵေႃႈ ႁဝ်းၶႃႈလူဝ်ႇလႆႈႁဵတ်းသၢင်ႈၵႂႃႇၶႃႈ။ ယွၼ်ႉပိူဝ်ႈသင်ၶႃႈၼၼ်ႉ ၵၢၼ်ငၢၼ်းၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ မၼ်းၸႂ်ႈဝႃႈႁဝ်းၶႃႈ လူင်းၵျၢမ်းလိၵ်ႈမႃးႁေလႄႈ ပဵၼ်သြႃႇတူဝ်လူင် သြႃႇတူဝ်သေလႄႈ ၵႂႃႇႁဵတ်းၸိူင်ႉၼၼ် မၼ်းၸႂ်ႈဢၼ်ၼၼ်ႉမီးလူးၶႃႈ။ မၼ်းပဵၼ်ၵူႈၸိူဝ်ႉၵူႈမဵဝ်းၶႃႈဢေႃႈ ၼေႃႈ။ ယူႇတၢင်းလင်မၼ်းသေ ယွၼ်းသူးပၼ်ၼႆၵေႃႈ မၼ်းၵေႃႈပဵၼ်ၵၢၼ်ငၢၼ်းၽြႃးပဵၼ်ၸဝ်ႈ ၵူၺ်းၼင်ႇၵဝ်ႇၶႃႈၼေႃႈ။ ဝၼ်းမိူဝ်ႈၼႆႉ ၵျေးၸူးယႂ်ႇၼႃႇၶႃႈ သြႃႇၸၢႆးမူၼ်းႁဝ်းၶႃႈ ဢၼ်ဢဝ်ၵႂၢမ်းတြႃးၽြႃးပဵၼ်ၸဝ်ႈသေ ဢၼ်ၵႂၢမ်းၽြႃးပဵၼ်ၸဝ်ႈ ပူင်ဢမိင်ႉသေ မႃးမွၵ်ႇလၢတ်ႈၼႄႁဝ်းၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈမီးပုၼ်ႈၽွၼ်းၵူႈၵေႃႉၵူၼ်းၶႃႈ။ ႁဝ်းၶႃႈယႃႇပေလူင်ပေလိုမ်းႁင်းၽႂ်မၼ်းၶႃႈၼေႃႈ။ ႁဝ်းၶႃႈလူဝ်ႇလႆႈၶတ်းၸႂ် ပုၼ်ႈတႃႇၵၢၼ်ငၢၼ်းၽြႃးပဵၼ်ၸဝ်ႈၼႆၶႃႈၼေႃႈ။ တေႃႈလဵဝ်ၼႆႉ ပေႃးဝႃႈပီႈၼွင်ႉႁဝ်းၶႃႈ တေမီးၵႂၢမ်း တေၶႂ်ႈလၢတ်ႈၼၼ်ႉၵေႃႈ ၶၢမ်ႇသၢၵ်ႈသေႇႁႃႉ တေႁွင်ႉၵႂၢမ်းၶႃႈ ပေႃးမီးၼႆၵေႃႈ ၶႂ်ႈပၼ်ၶၢဝ်းယၢမ်းယူႇၶႃႈၼေႃႈ။ ပေႃးဝႃႈဢမ်ႇမီးၼႆၵေႃႈ ၶႃႈၵေႃႈၶႂ်ႈ လၢတ်ႈၼႄလွၵ်းမဵဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်သင်ၶႃႈလႃႇၼႆ တီႈႁဝ်းၶႃႈၶႃႈၼႆႉ တီႈၶႃႈယူႇၶႃႈၼႃႇ ဝၢၼ်ႈမိူင်းႁဝ်းၶႃႈၶႃႈၼႆႉ မၼ်းပဵၼ်ဢီႈသင်ၶႃႈလႃႇ ဝၼ်းမိူဝ်ႈၼႆႉ မၼ်းလႃႈလီႈပဵၼ်ၸိူင်ႉၼႆၶႃႈ။ ဝၼ်းမိူဝ်ႈၼႆႉ မၼ်းၾႆးၵွႆၵႂႃႇၶႃႈ တႄႇမိူဝ်ႈၵၢင်ၼႂ် တႄႇၵၢင်ၼႂ် 8 မူင်းၶႃႈၼႃႇ 8 မူင်းၵေႃႈ မိူင်းလႅင်းမႃး ပႆႇပေႃးႁိုင် ၾႆးၵွႆၵႂႃႇၶႃႈ။ တေႃႇထိုင်မိူဝ်ႈလႂ်ၶႃႈလႃႇ တေႃႇထိုင်ၵၢင်ဝၼ်း 1 မူင်းပၢႆပၢႆ ၸင်ႇၵွႆႈၶိုၼ်းမႃးၶိုၼ်းၶႃႈ။ ပေႃးႁဝ်းၶႃႈၶိုၼ်းၼပ်ႉဢၢၼ်ႇတူၺ်း ၼၢႆႇမၼ်းၼႆႉ ၶႂ်ႈၵႂႃႇမွၵ်ႈ 5 ၼၢႆႇၶႃႈၼႆၼေႃႈ။ ပေႃးႁဝ်းၶိုၼ်းမႃးဝူၼ်ႉတူၺ်းၼႆႉ ဢမ်ႇလႃႈလီႈပဵၼ်ၶႃႈ။ ၶဝ်ၶိုၼ်းမႃးႁႃတူၺ်းၼႂ်းဢိၼ်ႇထႃႇၼႅတ်ႉ ယွၼ်ႉသင်လႄႈမၼ်းၵွႆ ယွၼ်ႉသင်လႄႈၾႆးၵွႆၼႆ ၶိုၼ်းမႃးတူၺ်းၼႆၸိုင် ဢၼ်ပဵၼ်ၸၢၵ်ႈဢၼ်ၶဝ်တင်ႈဝႆႉၼၼ်ႉ မၼ်းဢမ်ႇႁဵတ်းၵၢၼ်ၼႆၶႃႈဝႃႈၼေႃႈ။ ယွၼ်ႉၼၼ်လႄႈ မၼ်းပဵၼ်ၵႂႃႇၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈၶိုၼ်းမႃးတူၺ်းၼႂ်းပေႃးဝႃႈ ၸၢတ်ႈပၢၼ်ႁဝ်းၶႃႈၼႆႉ လဵဝ်ၼႆႉၵေႃႈ မၼ်းၵေႃႈ ၶႂ်ႈဝႃႈၸိူင်ႉၼႆၶႃႈ။ ႁဝ်းၶႃႈ တီႈၼႆႈၼႆႉ ပေႃးဝႃႈဢမ်ႇမီးၾႆး မၼ်းပဵၼ်သင်ၶႃႈ။ ၶဝ်ၵေႃႈၶိုၼ်းလိုမ်းလၢတ်ႈဢၼ်ၼႆႉ။ ပေႃးဝႃႈဢမ်ႇမီးၾႆးၼႆ ပဵၼ်ဢီႈသင်ၶႃႈ။ ၵႃႈႁိူၼ်းႁဝ်း ဢၼ်ႁဝ်းၶႃႈယူႇၼၼ်ႉ ၾႆးဢၼ်ပဵၼ်တႃႇတေႁႂ်ႈႁဝ်းၶႃႈဢုၼ်ႇသေလႄႈ ႁႂ်ႈမၼ်းႁဵတ်းပဵၼ်ၾႆးၼၼ်ႉၼႃႇ ဢၼ်ၼၼ်ႉဢမ်ႇႁဵတ်းၵၢၼ်ၶႃႈၼေႃႈ။ ပေႃးဝႃႈဢၼ်ၼၼ်ႉဢမ်ႇႁဵတ်းၵၢၼ်ၼႆ မၼ်းတေပဵၼ်သင်ၶႃႈ။ တေၵတ်းၼႃႇၶႃႈ။ ၼႂ်းႁိူၼ်းလႄႈၼွၵ်ႈႁိူၼ်းၼႆႉ ပေႃးဝႃႈၾႆးဢမ်ႇမီးၼႆ မၼ်းပဵၼ်သင် တေမိူၼ် တေပဵၼ်ဢၼ်လဵဝ်ၵၼ်ၵႂႃႇသေ တၢင်းၼွၵ်ႈၵတ်းၸိူင်ႉႁိုဝ် တၢင်းၼႂ်းႁိူၼ်းႁဝ်းၵေႃႈ တေၵတ်းၸိူင်ႉၼၼ်ၶႃႈ။ ယူႇလႆႈၶႃႈၼေႃႈ။ တေပဵၼ်မႃးၸိူင်ႉႁိုဝ် မၼ်းယွၼ်ႉပိူဝ်ႈဝႃႈ မၼ်းမိူၼ်တီႈမိူင်းတႆး မၼ်းမိူၼ်တီႈမိူင်းမၢၼ်ႈၼႆၶႃႈ။ တီႈႁဝ်းၶႃႈယူႇၼႆႉ မၼ်းပဵၼ်မိူင်းဢၼ်ၵတ်းၶႃႈၼေႃႈ။ မၼ်းပဵၼ် မၢႆးၼတ်ႉ တေႃႈလဵဝ်ၼႆႉ မၼ်း ပေႃးၵႃႈႁိုဝ်သေတၼ်းၵေႃႈ -5 -6 ၵေႃႈ မၼ်းၵေႃႈမီးယူႇၶႃႈၼေႃႈ။ မၼ်းၵတ်းထၢၼ်ႈၼၼ်ႉၶႃႈဢေႃႈ။ ၼႂ်းတွင်း 4-5 ၸူဝ်ႈမူင်းၼႆႉ မၼ်းၵေႃႈၵတ်းမႃးၸိူင်ႉၼၼ်ၶႃႈ။ ၼႂ်းပေႃးၸၢတ်ႈပၢၼ်ႁဝ်းၶႃႈၼႆႉ ပေႃးၶိုၼ်းမႃးဝူၼ်ႉတူၺ်းၼႆ ဢၼ်ပဵၼ်ၾႆးၾႃႉ ဢၼ်ႁဝ်းၶႃႈၸႂ်ႉတေႃႈလဵဝ်ၼႆႉၶႃႈၼေႃႈ။ ၶဝ် သိပ်ႉပၼ်ႇပိၺ်ႇၺႃႇသျိၼ်ႇၶဝ် ထူပ်းႁၼ်မိူဝ်ႈပီလႂ်ၶႃႈလႃႇ ပီပွင်းမၼ်း တႃႇမီး 200 ပၢႆၵူၺ်းၶႃႈၼေႃႈ။ ၶဝ်ၶိုၼ်းမႃးႁႃတူၺ်းၼႂ်းဢိၼ်ႇထႃႇၼႅတ်ႉ ၶဝ်ထူပ်းႁၼ်လွင်ႈ ဢီႇလႅၵ်ႉထရိၵ်ႉသီႇတီႇၼႆႉၼေႃႈ လွင်ႈၾႆးၾႃႉၼႆႉ ပီသၵ်ႉၵရဵတ်ႈ ပီသၵ်ႉၵရဵတ်ႈ 1800 ၼႆၶႃႈ။ ဝၢႆးသေ 1800 ၶဝ်ၸင်ႇၵွႆႈႁၼ်မႃးၼေႃႈ။ ဢၼ်ပဵၼ်လွင်ႈႁဝ်းၶႃႈၸႂ်ႉ ထႅၵ်ႉၼူဝ်ႇလူဝ်ႇၵျီႇ တူဝ်ၵူႈၸိူဝ်ႉၵူႈမဵဝ်းၼႆႉၵေႃႈ ငဝ်ႈၶၢမ်ႇမၼ်းပဵၼ်ၾႆးၾႃႉၼႆၶႃႈ။ ပေႃးဢမ်ႇမီးၾႆးၾႃႉၼႆ ႁဝ်းၶႃႈဢမ်ႇႁဵတ်းသင်ၵေႃႈဢမ်ႇလႆႈၶႃႈၼေႃႈ။ ပဵၼ်ၼႆ တႃႇတေသၢင်ႈၾူင်းၵေႃႈ ပေႃးဢမ်ႇမီးၾႆးၾႃႉၵေႃႈဢမ်ႇလႆႈၶႃႈၼေႃႈ။ တႃႇတေႁုင်ၶဝ်ႈၵေႃႈ လူဝ်ႇၾႆးၾႃႉၶႃႈ လူဝ်ႇလႆႈ လူဝ်ႇၸႂ်ႉၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ပေႃးဝႃႈဢမ်ႇမီးၾႆးၾႃႉၼႆ ၵၢင်ၶိုၼ်းၼႆႉ ၵႂႃႇတီႈလႂ်မႃးတီႈလႂ်ၵေႃႈ ယင်းတေယၢပ်ႇၶႃႈၼေႃႈ။ ယၢမ်းၶိုၼ်းႁဝ်းၵေႃႈ ပေႃးဝႃႈမၼ်းဢမ်ႇလႅင်းၼႆၵေႃႈ ႁဝ်းၶႃႈၵေႃႈ မၼ်းၵေႃႈဢမ်ႇၸႂ်ႈႁၢင်ႈၶႃႈၼေႃႈ။ ၾႆးၾႃႉၼႆႉ မၼ်းၵေႃႈဢယေးယႂ်ႇၶႃႈ ၼႂ်းပေႃးၸၢတ်ႈပၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉ မိူၼ်ၵၼ်ၶႃႈၼေႃႈ။ ၼႂ်းပေႃးၸၢတ်ႈပၢၼ်ႁဝ်းၶႃႈၼႆႉ ၽြႃးပဵၼ်ၸဝ်ႈၵေႃႈ ပဵၼ်ၸိူင်ႉၼၼ်ၶႃႈ။ တီႈႁဝ်းၶႃႈယူႇတေႃႈလဵဝ်ၼႆႉ ပေႃးဝႃႈဢမ်ႇမီးၾႆးၾႃႉ ႁဝ်းၶႃႈဢမ်ႇယူႇလႆႈၶႃႈၼေႃႈ။ ၼႂ်းပေႃးၸၢတ်ႈပၢၼ်ႁဝ်းၵေႃႈ ပဵၼ်ၸိူင်ႉၼၼ်ၶႃႈ။ ပေႃးဝႃႈဢမ်ႇမီးၽြႃးပဵၼ်ၸဝ်ႈ ပေႃးဝႃႈဢမ်ႇမီးၵႂၢမ်းတြႃးၽြႃးပဵၼ်ၸဝ်ႈ ၼႂ်းပေႃးၸၢတ်ႈပၢၼ်ႁဝ်းၶႃႈၼႆႉ ႁဝ်းၶႃႈတေလႆႈသၢၵ်ႈလိပ်း ႁဝ်းၶႃႈတေလႆႈယူႇႁိုင်ၵႂႃႇၶႃႈ။ မၼ်းၵေႃႈဢမ်ႇယူႇ မၼ်းၵေႃႈ ပဵၼ်ၸိူင်ႉႁိုဝ်ၶႃႈ မၼ်းဢမ်ႇလႆႈၶႃႈ။ ႁဝ်းၶႃႈလူဝ်ႇလႆႈမီးၵႂၢမ်းတြႃးၽြႃးပဵၼ်ၸဝ်ႈ ႁဝ်းၶႃႈလူဝ်ႇလႆႈထွမ်ႇ လူဝ်ႇလႆႈငိၼ်း ၵူႈမိူဝ်ႈၵူႈဝၼ်း ၵူႈၶၢဝ်းယၢမ်းၼႆႉ ၶဝ်ၵေႃႈ ဢၼ်လႆႈထူပ်းလႆႈႁၼ် မိူဝ်ႈဝၼ်းမိူဝ်ႈၼႆႉ ၶႂ်ႈမႃးၶၢမ်ႇသၢၵ်ႈသေႇဢိတ်းၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၵေႃႈ ပေႃးၶိုၼ်းမႃးဝူၼ်ႉတူၺ်းၼႆႉၵေႃႈ မၼ်းၵေႃႈ ဝူၼ်ႉတူၺ်းလွင်ႈၵႂၢင်ႈ မၼ်းၵေႃႈတေႁၼ်လွင်ႈၵႂၢင်ႈမႃး ဢၼ်ပဵၼ်ၸိူင်ႉၼႆၶႃႈၼေႃႈ။ လွင်ႈတၢင်းသေတင်းမူတ်းၵေႃႈ ယွင်ႈယေႃးၵုင်ႇမုၼ်ၽြႃးပဵၼ်ၸဝ်ႈၶႃႈၼေႃႈ။ ဝၼ်းမိူဝ်ႈၼႆႉ ၵျေးၸူး တၢင်ႇၵျေးၸူးထိုင် ပႃႇသၢင်ႇပုတ်ႉႁဝ်းၶႃႈၼေႃႈ၊ ဢၼ်ပဵၼ်ယွၼ်းသူးပၼ်ႁဝ်းၶႃႈ ပုၼ်ႈတႃႇဝၢၼ်ႈမိူင်းႁဝ်းၶႃႈ ၵူႈၸိူဝ်ႉၵူႈမဵဝ်းၼႆႉၵေႃႈ ၵျေးၸူးယႂ်ႇၼႃႇၶႃႈ။ သြႃႇၸၢႆးမူၼ်းႁဝ်းၶႃႈၵေႃႈ မွၵ်ႇလၢတ်ႈၼႄၵႂၢမ်းတြႃးၽြႃးပဵၼ်ၸဝ်ႈ တဵမ်တဵမ်ထူၼ်ႈထူၼ်ႈၶႃႈၼေႃႈ။ ဢမ်ႇသိုပ်ႇမျၢတ်ႈသေဢိတ်းၶႃႈၼေႃႈ။ တင်းသဵင်ႈတင်းမူတ်းၼႆႉၵေႃႈ ပီႈၼွင်ႉၶႃႈ ဢၼ်လႆႈထွမ်ႇလႆႈငိၼ်း ၵူႈၸိူဝ်ႉၵူႈမဵဝ်းၼႆႉၵေႃႈ ပေႃးလႆႈထွမ်ႇလႆႈငိၼ်းၼႆ ယႃႇပေသိမ်းဝႆႉၼႂ်းၸႂ်ၵူၺ်းၶႃႈၼေႃႈ။ ႁဝ်းၶႃႈလူဝ်ႇလႆႈႁဵတ်းၸိူင်ႉႁိုဝ်ၶႃႈ ႁဝ်းၶႃႈလူဝ်ႇလႆႈၸပ်းၸွမ်းႁွမ်းပႆ ဢၼ်ၽြႃးပဵၼ်ၸဝ်ႈသင်ႇသွၼ်ႁဝ်းၶႃႈ ဢၼ်ပၼ်ဢဝ်ဝႆႉ ပၼ်ဝႆႉဢမိင်ႉၸိူဝ်းၼၼ်ႉၼႆၶႃႈၼေႃႈ။ ဢၼ်တႃႇတေပိုၼ်ၽၢဝ်ႇတႄႉ ပႃႇတီႇမၢၼ်ႈၼႆႉၸိုင် ၶဝ်လႆႈသိုပ်ႇ ၵပ်းသိုပ်ႇဝႆႉ သြႃႇၸၢႆးလႅင်းၶႃႈၼေႃႈ၊ ၸၢႆးလႅင်း ဢၼ်ယူႇတီႈ ၸၢႆးလႅင်းမႁႃဝၼ်း ၵႃႈတီႈမိူင်းထႆးၶႃႈၼေႃႈ။ သြႃႇၵေႃႈ လႆႈၶွၼ်ႇၾိူမ်ႇဝႆႉသေ လႄႈ ပေႃးဝႃႈ ပႃႇတီႇမၢၼ်ႈၼႆႉၸိုင် သြႃႇၸၢႆးလႅင်းႁဝ်းၶႃႈ တေမႃး ဢထႄႇဢဝ်ၵႂၢမ်းတြႃးၽြႃးပဵၼ်ၸဝ်ႈသေ မႃးႁွၵ်ႈမွၵ်ႇလၢတ်ႈၼႄႁဝ်းၶႃႈယူႇၼႆၶႃႈၼေႃႈ။ ႁဝ်းၶႃႈ ယွၼ်ႉပိူဝ်ႈ ပၢင်ၵုမ်ႁဝ်းၶႃႈ ၸမ်တေသုတ်းသဵင်ႈယဝ်ႉၶႃႈလႄႈၼေႃႈ။ ၵမ်းလိုၼ်းသုတ်းၼႆႉ ၶႂ်ႈႁႂ်ႈ သြႃႇၸၢႆးမူၼ်းၶႃႈၼေႃႈ မိူဝ်ႈပၢင်ၵုမ်ပႆႇတေၼႃႇ ႁဝ်းၶႃႈလိူၵ်ႈဝႆႉၵႂၢမ်းပုၵ်ႈၼိုင်ႈၶႃႈၼေႃႈ။ တႃႇတေမႃးဢဝ်ၵႂၢမ်းဢၼ်ၼႆႉသေ မႃးႁွင်ႉသေလႄႈ ႁႂ်ႈယုၵ်ႉသိမ်းပၢင်ၵုမ်ၼႆၶႃႈၼေႃႈ။ ပေႃးဝႃႈၵႂၢမ်းဢၼ်ၼႆႉ သုတ်းသဵင်ႈၵႂႃႇယဝ်ႉၼႆၸိုင် ႁဝ်းၶႃႈဢွၼ်ၵၼ် ႁေႃးလူတူၺ်း ဢၼ်ဝႃႈ ဢၼ်ၸဝ်ႈ ၵႂၢမ်းသူးတွင်းၸဝ်ႈယေႇသုၶရိတ်ႉ သင်ႇသွၼ်ႁဝ်းၶႃႈသေၼၼ်ႉၶႃႈၼေႃႈ။ ၵမ်းလိုၼ်းသုတ်းမႃးၼႆၸိုင် ပေႃးယဝ်ႉၼၼ်ႉၸိုင် ၶႂ်ႈႁႂ်ႈသြႃႇၸၢႆးမူၼ်းႁဝ်းၶႃႈ ယွၼ်းသူးလႄႈ ႁဝ်းၶႃႈ ပိၵ်ႉ ယုၵ်ႉသိမ်းပၢင်ၵုမ်ႁဝ်းၵႂႃႇယူႇၼႆၶႃႈၼေႃႈ။ ၵႂၢမ်းဢၼ်ၼႆႉၼႆၵေႃႈ ၶႃႈတေသၶရိၼ်ႇသျႄးသေ ၶႅၼ်းတေႃႈသြႃႇၸၢႆးမူၼ်း ႁွင်ႉပၼ်ၼႆၶႃႈ။ ယွၼ်ႉသင်ၼႆၶႃႈ ၵႂၢမ်းၼႆႉၶႃႈၵေႃႈ ယွၼ်ႉပိူဝ်ႈဝႃႈ ဢမ်ႇမေႃႁွင်ႉၼႆၶႃႈၼေႃႈ။ ႁႂ်ႈၵၢၼ်ၸဝ်ႈၶိုၼ်ႈလိပ်းမႃး တီႈၵူၼ်းမူတ်းၸၢင်ႇၸဝ်ႈႁဝ်း လူၺ်ႈတၢင်းတၢၼ်းၶူဝ်ၸဝ်ႈပေႃႈလၢတ်ႈ ႁႂ်ႈၵူၼ်းၵူႈၵေႃႉထွမ်ႇဢဝ် ႁႂ်ႈၵၢၼ်ၸဝ်ႈၶိုၼ်ႈလိပ်းမႃး ၽၢႆႇၼႃႈၸဝ်ႈမိူဝ်းၶုပ်ႉၶဝ်ႈ ဢူဝ်း ၵျေးၸူးၸဝ်ႈ ၶႅၼ်းတေႃႈၸႂ်မႃး ပၼ်တၢင်းလီသေၵမ်းၸဝ်ႈ ႁႂ်ႈၵၢၼ်ၸဝ်ႈၶိုၼ်ႈလိပ်းမႃး ယုၵ်ႉယွင်ႈၼႃႇမႃးၸဝ်ႈတႃႇ တီႈၼႂ်းၸႂ်ၵူၼ်းၵူႈၵေႃႉ ႁႂ်ႈမီးမဵတ်ႉတႃႇၸဝ်ႈသေၵမ်းၶႃႈ။ ႁႂ်ႈၵၢၼ်ၸဝ်ႈၶိုၼ်ႈလိပ်းမႃး ၽၢႆႇၼႃႈၸဝ်ႈမိူဝ်းၶုပ်ႉၶဝ်ႈ ႁဝ်းၵျေးၸူးၶိုၼ်း ၶႅၼ်းတေႃႈၸႂ်မႃး ပၼ်တၢင်းလီသေၵမ်းၸဝ်ႈ ႁႂ်ႈၵၢၼ်ၸဝ်ႈၶိုၼ်ႈလိပ်းမႃး မိူဝ်းႁေႃးလၢတ်ႈပၼ်တၢင်းလီ မိူဝ်းလၢႆးငႄႈၼူဝ်ႇၵႃႇပၢတ်ႈၸဝ်ႈ တၢင်းဢၼ်ယုမ်ႇမၢတ်ႈႁႂ်ႈမီး ႁႂ်ႈၵၢၼ်ၸဝ်ႈၶိုၼ်ႈလိပ်းမႃး ၽၢႆႇၼႃႈၸဝ်ႈမိူဝ်းၶုပ်ႉၶဝ်ႈ ဢူဝ်း ၸဝ်ႈၵျေးၸူး ၶႅၼ်းတေႃႈၸႂ်မႃး ပၼ်တၢင်းလီသေၵမ်းၸဝ်ႈ ႁႂ်ႈၵၢၼ်ၸဝ်ႈၶိုၼ်ႈလိပ်းမႃး ဝိၺိၺ်ႇၸဝ်ႈႁဝ်းသွၼ်လွင်ႈ ပေႃးႁဵတ်းႁႂ်ႈမုၼ်ၽုင်ၸဝ်ႈ ထၢင်ႇသႃႇၸဝ်ႈ တၵ်းလႆႈတၢင်းလီဢေႃႈ။ ႁႂ်ႈၵၢၼ်ၸဝ်ႈၶိုၼ်ႈလိပ်းမႃး ၽၢႆႇၼႃႈၸဝ်ႈမိူဝ်းၶုပ်ႉၶဝ်ႈ ဢူဝ်း ၸဝ်ႈၵျေးၸူး ၶႅၼ်းတေႃႈၸႂ်မႃး ပၼ်တၢင်းလီသေၵမ်းၸဝ်ႈ။ ပေႃႈႁဝ်းၶႃႈ ဢၼ်မီးယူႇၵႃႈၼႂ်းမိူင်းၵၢင်ႁၢဝ်ပုၼ်ႉ ႁႂ်ႈၼႃႇမၸိုဝ်ႈသဵင်ၸဝ်ႈ မီးတၢင်းဢၼ်ရူဝ်ႇသေၵူႈယၢမ်းသေၵမ်းလႄႈတီႈၶႃႈ။ ႁႂ်ႈမိူင်းၸဝ်ႈတႄႇပဵၼ်သေၵမ်းလႄႈတီႈၶႃႈ။ သၼႃႇဢၼ်လူဝ်ႇၸဝ်ႈ ပျေႉၸုမ်ႇဝႆႉၵႃႈၼႂ်းမိူင်းၵၢင်ႁၢဝ်ပုၼ်ႉၼၼ်ႉ ၵႃႈၼႂ်းလိၼ်မိူင်းၼႆႉၵေႃႈ ႁႂ်ႈပျေႉၸုမ်ႇသေၵမ်းလႄႈတီႈၶႃႈ။ ၶႅၼ်းတေႃႈပၼ်ၼႃႈၵိၼ် ဢၼ်ပေႃးၵုမ်ႇၼႂ်းၸႂ်ၼၼ်ႉ တီႈႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်းတီႈၶႃႈ။ ၸိူဝ်းၼၼ်ႉ ႁဝ်းၶႃႈ ပွႆႇလႄႈဢပျတ်ႈ မိူၼ်ၼင်ႇၵေႃႉဢၼ်ၽိတ်းႁဝ်းၶႃႈၼၼ်ႉ ၶႅၼ်းတေႃႈ ပွႆႇလႄႈဢပျတ်ႈႁဝ်းၶႃႈသေၵမ်းတီႈၶႃႈ။ ယၢမ်းဢမ်ႇႁၢႆလႆႈၵႂႃႇၸွမ်းတၢင်းဢၼ်ၸူးဢၼ်ပၢႆၼၼ်ႉလႄႈ ၶႅၼ်းတေႃႈ ၵႄႇသႄႇၶျွတ်ႈဢဝ် ၼႂ်းလွင်ႈတၢင်းဢၼ်ဢမ်ႇလီဢမ်ႇငၢမ်းသေၵမ်းတီႈၶႃႈ။ ႁႂ်ႈဢႃႇၼႃႇၸၵ်ႉ ပုၼ်ႈၼၼ်ႉၶူဝ်းလႄႈ မုၼ်သရေႇ မီးတီႈၸဝ်ႈႁဝ်း တႃႇသေႇဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ႇ။ ပေႃးႁႃပဵၼ်ယဝ်ႉတီႈၶႃႈ မီးတၢင်းယွင်ႈယေႃး ၵျေးၸူးၸဝ်ႈၶႃႈယူႇၶႃႈဢေႃႈ။ ႁဝ်းၶႃႈ ပီႈၼွင်ႉၵမ်ႈၽွင်ႈ လႆႈမႃးၸူးလုမ်းတုမ်ၵၼ် ၵႃႈၼႂ်း WSCN လႆႈမႃးယွင်ႈယေႃးၸဝ်ႈၶႃႈ လႆႈမႃးသူးတွင်းဢေႇႁႃတီႈၸဝ်ႈၶႃႈ။ လႆႈမႃးထွမ်ႇၼူၵ်ႉၵပၢတ်ႈတေႃႇၽြႃးပဵၼ်ၸဝ်ႈယူႇၶႃႈဢေႃႈ။ တႃႇဢၼ်ႁဝ်းၶႃႈ ႁဵတ်းပၢင် ႁဵတ်းဝတ်ႉသဝ်းၶႃႈ ယဝ်ႉတူဝ်ႈၵႂႃႇၶႃႈ။ ဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈ လႆႈသူးတွင်းတီႈသဝ်းၶႃႈၵေႃႈ ႁႂ်ႈၼိၼ်းထွမ်ႇသေလႄႈ ႁႂ်ႈတဵမ်ထူၼ်ႈတီႈၼႂ်းတၢင်းဢၼ်ႁဝ်းၶႃႈသူးတွင်းသေၵမ်း။ လိူဝ်သေပိူၼ်ႈ ႁဝ်းၶႃႈ လႆႈထွမ်ႇၼူၵ်ႉၵပၢတ်ႈတေႃႇၽြႃးပဵၼ်ၸဝ်ႈၶႃႈဢေႃႈ။ ၵႂၢမ်းသင်ႇၸဝ်ႈႁဝ်း တၢင်းဢၼ်သဝ်းၶႃႈ ႁႂ်ႈႁဝ်းၶႃႈႁဵတ်းၼၼ်ႉၸိုင် ၵူၼ်းၵူႈၵေႃႉ ဢၼ်ပဵၼ်လုၵ်ႈလၢင်းတပႄးသဝ်းၶႃႈၼၼ်ႉ တႃႇတေလႆႈႁူႉလူၺ်ႈလွင်ႈၵႂၢမ်းသင်ႇၸဝ်ႈႁဝ်းၶႃႈသေလႄႈ တၢင်းဢၼ်သဝ်းၶႃႈၸႂ်ႉသွႆၼၼ်ႉ ၵူၼ်းၵူႈၵေႃႉ တႃႇတေလႆႈၶဝ်ႈပႃးဝၢင်းပႃး တီႈၼႂ်းၼႃႈၵၢၼ်သဝ်းၶႃႈၶိုၼ်းၼၼ်ႉၵေႃႈ သဝ်းၶႃႈလၢတ်ႈၼႄႁဝ်းၶႃႈယူႇယဝ်ႉလႄႈ တၢင်ႇၵျေးၸူးသဝ်းၶႃႈယူႇၶႃႈဢေႃႈ။ ၵေႃႈလႆႈငိၼ်းၵႂႃႇၵူႈၵေႃႉၵူၼ်းဝႃႈလႆႈ ႁႂ်ႈလႆႈဢဵၼ်ႁႅင်းဢၼ်မႂ်ႇသေလႄႈ ဢသၢၵ်ႈလိပ်းၵႂႃႇ ႁႂ်ႈပဵၼ်ဢၼ်လႅင်း ႁႂ်ႈပဵၼ်သၢၵ်ႈသေႇဢၼ်လီၵႃႈတီႈပိူၼ်ႈလႆႈၼၼ်ႉၵေႃႈ သဝ်းၶႃႈၶိုၼ်းလူင်းၸွႆႈလူင်းထႅမ်ပၼ်သေၵမ်း။ ၵျေးၸူးသဝ်းယၢင်ႇၼၼ်လီၶႃႈ။ ၵေႃႉဢၼ်ၶဝ်ႈမႃး ၵူႈၵေႃႉၵူၼ်း ၵူႈႁေႃၵူႈႁိူၼ်း တၢင်းလီမင်ႇၵလႃႇသဝ်းၶႃႈ ၶႅၼ်းတေႃႈယွတ်ႇတူၵ်းၵႃႈၼိူဝ်ႁေႃႁိူၼ်း တၢင်းဢၼ်ၶဝ်မုင်ႈမွင်းၼၼ်ႉသေၵမ်းလီၶႃႈ။ ၵေႃႉဢၼ်လူဝ်ႇယူႇလီၵိၼ်ဝၢၼ်ၼၼ်ႉၵေႃႈ သဝ်းၶႃႈပၼ်တၢင်းယူႇလီၵိၼ်ဝၢၼ်သေၵမ်း။ ၵေႃႉဢၼ်လူဝ်ႇဢၼ်လႂ်သေမႃး သဝ်းၶႃႈထပ်ႈထႅင်ႈသေလႄႈ ပၼ်တၢင်းလီသေၵမ်း။ ၵေႃႉဢၼ်တူၺ်းဝႆႉၵႃႈတီႈၼႂ်း ၾဵတ်ႉသ်ပုၵ်ႉ လၢႆႉၼၼ်ႉၵေႃႈ ပၼ်ဢၶိင်ႇၶဝ် ႁႂ်ႈၶဝ်ၶဝ်ႈမႃး ၸူးတုမ်တုမ်ၵၼ်ၸွမ်းႁဝ်းၶႃႈသေလႄႈ ႁဵတ်းဝတ်ႉၵူႈၵွႆႈလႄႈၼၼ်ႉၵေႃႈ သဝ်းၶႃႈပၼ်ဢၶိင်ႇသေၵမ်းၶႃႈ။ ၵျေးၸူးသဝ်းယၢင်ႇၼၼ်လီၶႃႈ။ ႁဝ်းၶႃႈပဵၼ်ပီႈၼွင်ႉတႆး တၢင်ႇႁိုဝ်တေလႆႈပဵၼ်ဢွမ်လွမ်ၽွမ်ႉၵၼ် ၶဝ်ႈပႃးဝၢင်းပႃး တီႈၼႂ်းၵၢၼ်သႃႇသၼႃႇသဝ်းၶႃႈၵေႃႈ သဝ်းၶႃႈမႃးၸွႆႈထႅမ်မႃးသေၵမ်းလီၶႃႈ။ ယႃႇပေႁႂ်ႈလႆႈမီးတၢင်းဢၼ်သတ်ႉတမၼတ်ႉ ၶဝ်ႈပႃးၶဝ်ႈသေလႄႈ ၶီႈၵေႉသႄႉသွမ်း တၢင်းဢၼ်ၽိတ်းပိူင်ၼၼ်ႉၵေႃႈ ႁႂ်ႈဢဝ်ၼႃႇမၸိုဝ်ႈသဵင် ဢဝ်လိူတ်ႈမႅတ်ႈသဝ်းၶႃႈ သုၵ်ႉပွတ်းႁႂ်ႈၵႆၵၼ်ၼႃႇႁဝ်းၶႃႈသေၵမ်း။ ဢဝ်ဢသၢၵ်ႈတၢင်းႁဝ်းၶႃႈ ဢီႈလူၺ်ႈပၢင်ႁဝ်းၶႃႈ ဢၼ်ႁဵတ်းဝတ်ႉၼၼ်ႉ ဢီႈလူၺ်ႈဢၼ်ဢသၢၵ်ႈတၢင်းႁဝ်းၶႃႈ ၵူႈၵူၼ်း သၵၢပ်ႈၶိုၼ်းၵႃႈၼႂ်းဢူင်ႈမိုဝ်းၸဝ်ႈၵဝ်ႇ ၸဝ်ႈယေႇသုၶရိၸ်ႈ သူႇလႄႈပႃးလူၺ်ႈလႄႈ လႆႈယွၼ်းသူးတွင်းယူႇၶႃႈဢေႃႈ။ ဢႃႇမဵၼ်ႇ။ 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 ဢႃႇမဵၼ်ႇၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇၶႃႈ။ ဢႃႇမဵၼ်ႇၶႃႈ။